ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းၵမ်းလိုၼ်းသုတ်း ဝၼ်းထူၼ်ႈ 10 ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ပိၵ်ႉဢပႄႇသီႇၽုမ်ႇမိ မၼ်းမိူၼ်ၼင်ႇလိူၼ်ၶိုၼ်ႈၼၼ်ႉၼႃႇ။ မၼ်းတေၶိုၼ်ႈႁႃထိုင်လိူၼ်မူၼ်းၼၼ်ႉ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ၵၢၼ်ဢၵုသူဝ်ႇတင်းၼမ် တီႈဢၼ်ပူၼ်ႉမႃးၼၼ်ႉၼႆႉၵေႃႈ မၼ်းမိူၼ်လိူၼ်လွင်ႈၼၼ်ႉ လွင်ႈတေႃႇထိုင်ပေႃးလပ်းၵႂႃႇ။ ဢၼ်ႁဝ်းမႃးႁဵတ်းၵၢၼ် ပိူၼ်ႈႁွင်ႉဝႃႈ ပေႃးၵႂၢမ်းထႆးၼႆႉ ၸရိူၼ်းၼၼ်ႉၼႃႇ၊ ပေႃးၵႂၢမ်းႁဝ်းၼႆႉ ႁွင်ႉဝႃႈ ၵၢၼ်ၶိုၼ်ႈယႂ်ႇ ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ၊ ၵၢၼ်ဢၼ်ၵႂႃႇတၢင်းၼႃႈ ဢမ်ႇႁူၼ်ပွၵ်ႈၶိုၼ်းတၢင်းလင် ၼၼ်ႉႁွင်ႉဝႃႈ ၵၢၼ်ၶိုၼ်ႈယႂ်ႇမႂ်ႇသုင်။ ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼႃႇ။ ပေႃးပဵၼ်မဵဝ်းလိူၼ်ၼႆၵေႃႈ ၸမ်မူၼ်းမႃးလွႆးလွႆး။ တႄႇဝႃႈ မူၼ်းၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ လွင်ႈတၢင်းဢၵုသူဝ်ႇ ၼႂ်းၶၢဝ်းတၢင်း တီႈဢၼ်ႁဝ်းလႆႈဢွၼ်ၵၼ်မႃးၵျၢင်ႉတိုဝ်းၵမ်တြႃးၼၼ်ႉ ၼႂ်း 10 ၶိုၼ်း 11 ဝၼ်းၼႆႉ လႆႈဝႃႈႁဝ်းၽႃႇဝၢင်းပႅတ်ႈ လွင်ႈတၢင်းၵၢၼ်တုၸရိူၵ်ႈ ၵၢၼ်ဝူၼ်ႉဢမ်ႇလီ ၵၢၼ်လၢတ်ႈဢမ်ႇလီ ၵၢၼ်ႁဵတ်းဢမ်ႇလီၼၼ်ႉ ပေႃးႁဝ်းၽႃႇဝၢင်းလႆႈၼႆၵေႃႈ မၼ်းမိူၼ်ၼင်ႇလိူၼ် ၵွႆးၵွႆးလပ်းပႅတ်ႈ လွင်ႈတၢင်းဢၵုသူဝ်ႇတင်းသဵင်ႈ။ ၵွပ်ႈပိူဝ်ႈသင်ၼႆလႄႈ ၵူၼ်းႁဝ်းၼႆႉၼႆႉ ဢၼ်ဝႃႈဢမ်ႇၽိတ်းၼႆႉ မၼ်းဢမ်ႇမီး၊ မၼ်းတိုၼ်းၽိတ်းၵၼ်ၵူႈၵေႃႉ။ မၼ်းၽိတ်းၵႄႇႁႃႉ၊ ၽိတ်းၼမ်ႁႃႉ၊ ၽိတ်းယဝ်ႉၵႄႈလႆႈႁႃႉ၊ ၽိတ်းယဝ်ႉဢမ်ႇၵႄႈလႆႈႁႃႉ၊ လႄႈသင်ၼႆႉ ပေႃးၽိတ်းယဝ်ႉၵႄႈလႆႈ မၼ်းၵေႃႈမီး၊ ၽိတ်းယဝ်ႉဢမ်ႇၵႄႈလႆႈၼႆႉၵေႃႈ မီးၼင်ႇၵဝ်ႇ။ ၵူၺ်းၵႃႈ ယုမ်ႇယမ်ဝႃႈ ဢၼ်ႁဝ်းလႆႈဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ယုမ်ႇယမ်ဝႃႈ ၵေႃႉလႂ်ၵေႃႈ တေဢမ်ႇၽိတ်းလိုၵ်ႉၽိတ်းလိူဝ်ၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ဢၼၼ်ႇတရိယၵမ်ႇႁႃႈပိူင်ၼႆႉ ယုမ်ႇယမ်ဝႃႈ ၵေႃႉလႂ်ၵေႃႈ တေဢမ်ႇတုမ်ႉတိူဝ်ႉ ဢမ်ႇၽိတ်းတိူဝ်ႉၼင်ႇၵဝ်ႇ။ ၼိုင်ႈ ႁဵတ်းႁႂ်ႈၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ။ သွင်မႃးၼႆႉ ယႃႉသင်ႇၶႃႇတႅၵ်ႇပဵၼ်သွင်။ သၢမ်မႃးၼႆႉ ၶႃႈပေႃႈ သီႇ ၶႃႈမႄႈ ၸိူင်ႉၼႆ။ ယဝ်ႉၵေႃႈ ႁႃႈမႃး ၶႃႈၸဝ်ႈရႁၢၼ်းတႃႇၸိူင်ႉၼႆ ႁႅမ်ၸဝ်ႈရႁၢၼ်းတႃႇၸိူင်ႉၼႆ ၸိူဝ်းၵေႃႈ ႁဝ်းၵေႃႈတေဢမ်ႇႁဵတ်းၺႃးၼင်ႇၵဝ်ႇ။ သင်ဝႃႈႁဝ်းႁဵတ်းၺႃးၼႆတႄႉ ႁဝ်းတေဢမ်ႇလႆႈမႃးထူပ်းဢႃႇ သႃႇသၼႃႇၼႆႉ။ ပေႃးတၢင်းလင်ပူၼ်ႉမႃးၼႆႉ ပေႃးႁဝ်းယၢမ်ႈႁဵတ်းတႄႉ ႁဝ်းတေၵႂႃႇၵိူတ်ႇတီႈမိူင်း ဢၼ်ဢမ်ႇမီးသႃႇသၼႃႇ ၵႂႃႇၵိူတ်ႇယူႇၼႂ်းဢပႄႇသီႇၽုမ်ႇမိဢႃႉ။ ၵွပ်ႈပိူဝ်ႈမၼ်းပဵၼ်သဵၼ်ႈတၢင်း ႁႄႉႁပ်ႉတပ်ႉ မၵ်ႉတြႃး ၽူဝ်ႇတြႃးၼႃႇ။ ၵွပ်ႈပိူဝ်ႈၼၼ် လွင်ႈတၢင်းလင်ၼႆႉ ႁဝ်းၶႂ်ႈႁဵတ်းသင်မႃးၵေႃႈယဝ်ႉ ပေႃးမၼ်းထိုင်တီႈလႆႈတိူဝ်ႉၺႃး ဢၼၼ်ႇတရိယၵမ်ႇႁႃႈပိူင်ၼႆတႄႉၵေႃႈ မၵ်ႉတြႃး ၽူဝ်ႇတြႃးၼႆႉ ႁဝ်းမီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်း တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၼႆၵေႃႈ ပွင်ႇဝႃႈ ဢၵုသူဝ်ႇတင်းမူတ်းတင်းသဵင်ႈၼႆႉ တီႈဢၼ်ႁဝ်းလႆႈႁဵတ်းၵႂႃႇၼၼ်ႉၼႆၵေႃႈ လႆႈဝႃႈႁဝ်းၽႃႇဝၢင်းလႆႈမွၵ်ႈၶႃႈၼႆႉၼိုင်ႈ ၵေႃႈလႆႈဝႃႈမၼ်းလီၼႃႇ။ ၵွပ်ႈပိူဝ်ႈသင်ၼႆ ႁဝ်းဢဝ်တူဝ်ႁဝ်းမႃးလူႇမႃးတၢၼ်းယူႇၵူႈဝၼ်း ဝၼ်း ဝၼ်းလႂ်ပဵၼ်သီႇပွၵ်ႈသီႇပွၵ်ႈၼႆႉ ႁဝ်းလူႇႁဝ်းတၢၼ်းပၼ်ၽြႃးတြႃးသင်ႇၶႃႇ ၵူႈၶိင်ႇၵူႈၶၢဝ်းယၢမ်း တီႈဢၼ်ႁဝ်းၼင်ႈတြႃးၼႆႉ ပွင်ႇဝႃႈမၼ်းၸိုၼ်ႈပွတ်ႇၶၢဝ်သႂ်လီၼႃႇယဝ်ႉ။ ၵွပ်ႈပိူဝ်ႈၼၼ် မၼ်းမိူၼ်ၼင်ႇလိူၼ်ၶိုၼ်ႈဢႃႉ လိူၼ်ၶိုၼ်ႈ 1 ၶမ်ႈ 2 ၶမ်ႈ မၼ်းၵွႆးၵွႆးလႅင်းလႅင်း ဢၼ်ႁဝ်းဢမ်ႇႁူႉၼႆႉ ၵွႆးၵွႆးႁူႉမႃး၊ ဢၼ်မၼ်းလပ်းသိင်ႇၼၼ်ႉၼႆႉၵေႃႈ ႁူႉႁၼ်တၢင်းမၼ်းမႃး။ ၶွင်တီႈဢၼ်မၼ်းငူပ်ႉဝႆႉၼၼ်ႉၼႆႉ မၼ်းသမ်ႉငၢႆၶိုၼ်ႈဝႃႈ၊ မေႃႈတီႈဢၼ်မၼ်းငူပ်ႉဝႆႉၼၼ်ႉၼႆႉ မၼ်းငၢႆၶိုၼ်ႈဝႃႈ။ မိူဝ်ႈၵူႈပွၵ်ႈမၼ်းငူပ်ႉဝႆႉဢႃႉ ၼမ်ႉမၼ်းၶဝ်ႈၵေႃႈ ဢမ်ႇၸၢင်ႈၶဝ်ႈ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းတၢင်း တီႈဢၼ်ႁဝ်းလႆႈမႃး ၵျၢင်ႉတိုဝ်းၵမ်တြႃးၼႆႉၼႆႉ မၼ်းမိူၼ်ၼင်ႇမေႃႈ တီႈဢၼ်မၼ်း ငၢႆပွၵ်ႈၶိုၼ်းၼႆလႄႈ မၼ်းၶဝ်ႈလႆႈၼမ်ၼမ်ၼႆၵေႃႈ ၶဝ်ႈလႆႈပွၵ်ႈဢိတ်းၼႆၵေႃႈ ပွင်ႇဝႃႈပဵၼ်ၼမ်ႉမျၢတ်ႈႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၵၢၼ်ဢၼ်တေႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ဝႃႈ၊ ပဵၼ်ၵၢၼ်တႃႇတေလပ်းဢၵုသူဝ်ႇ လွင်ႈၵၢမ်ႇတင်းမူတ်းတင်းသဵင်ႈဢႃႉ။ သဵၼ်ႈတၢင်းၼိပ်ႉပၢၼ်ႇၼႆႉ မၼ်းယူႇၼိူဝ်ၵၢမ်ႇတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈသဵၼ်ႈတၢင်းၵၢမ်ႇၼႆႉ မၼ်းပဵၼ်သဵင်ႈလေႃးၵ မၼ်းပဵၼ်သဵၼ်ႈတၢင်းလေႃးၵ။ ပေႃးႁဵတ်းၵၢၼ်ဢမ်ႇလီၼႆၵေႃႈ ႁွတ်ႈထိုင်တီႈတုၵ်ႉၵတိပုင်ႇ၊ ပေႃးႁဵတ်းၵၢၼ်လီၼႆၵေႃႈ ပဵၼ်ၵူၼ်းပဵၼ်ၽီ၊ ပေႃးႁဵတ်းၵၢၼ်ၼိူဝ်လီထႅင်ႈၼႆၵေႃႈ ၶဝ်ႈၼိပ်ႉပၢၼ်ႇ။ ပေႃးမိူဝ်ႈလႂ်လႄႈ ႁဝ်းပိၵ်ႉဢပႄႇသီႇၽုမ်ႇမိလႆႈယဝ်ႉၼႆလႄႈ ႁဝ်းၵွႆႈဝႆႉ ႁဝ်းၵွႆႈဝႃႈဝႃႈ ၵဝ်လႆႈႁဵတ်းၼႆႉ လႆႈဝႃႈၵဝ်ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ ဢမ်ႇသုမ်းယဝ်ႉ ၸၢတ်ႈၵူၼ်းၼၼ်ႉဝႃႈၼႆ ဢိူင်ႇတၢၼ်ႇထိုၵ်ႈဝႃႈယူႇဝႃႈ ပေႃးၵၼ်ၼၼ်ႉ ပေႃးႁဝ်းပိၵ်ႉဢပႄႇသီႇၽုမ်ႇမိလႆႈ ပေႃးႁဝ်းပိုတ်ႇၽတူၼိပ်ႉပၢၼ်ႇလႆႈၼႆႉ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယႃႇၼႆႉ ႁဝ်းဢမ်ႇပိၵ်ႉလႆႈသေတႃႉၼႆႉၵေႃႈ ႁဝ်းမေႃယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်ၼႆႉ ႁဝ်းလူဝ်ႇပွင်ႇတူဝ်ၼႆႉ။ ႁၼ်ၸဵပ်း ႁူႉၸဵပ်း မီးၸဵပ်း ၵူၺ်းၵႃႈ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ မီးတုၵ်ႉၶ ဢၼ်မီးယူႇ ဢၼ်ႁၼ်ယူႇ မိူဝ်ႈလဵဝ်ၼႆႉ သမ်ႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဢႃႈ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈၼႆၼႆႉ ၼႂ်းၼႃႈသီႇၼႃႈၼႆႉ ႁဝ်းတေလႆႈထူပ်းၵၼ်ၵူႈၵေႃႉ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ဢၼ်ၼႆႉ ၼမ်ႉတွၼ်းၽွၼ်းလီမၼ်းၼႆႉ မၼ်းတေပဵၼ်ၸိူင်ႉၼႆမႃး။ ၵွပ်ႈပိူဝ်ႈသင်ၼႆၼႆႉ ၶႂ်ႈလႆႈၼႃႇၵေႃႈ သမ်ႉဢမ်ႇလႆႈၼႃႇ တြႃးၼႆႉၵေႃႈ ၶၢၼ်ႉၼႃႇၵေႃႈ သမ်ႉဢမ်ႇလႆႈၼင်ႇၵဝ်ႇဢႃႈ။ ပေႃးၶႂ်ႈလႆႈပူၼ်ႉတီႈၼႆၵေႃႈ ပေႃးဝႃႈတၢင်းၶတ်းၸႂ်မၼ်းၼမ်ပူၼ်ႉၼႃႇၼႆၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ ပေႃးဢမ်ႇပႃးပိင်ႇၺႃႇၵေႃႈ ဢီႈသင်ၵေႃႈ ပေႃးမၼ်းႁဵတ်းပူၼ်ႉတီႈပူၼ်ႉလိူဝ်ၵေႃႈ သမ်ႉဢမ်ႇလႆႈၼင်ႇၵဝ်ႇၵေႃႈ ဢၼ်ၼႆႉ တူဝ်ထူပ်းၸဝ်ႈႁဝ်းၵေႃႈ ယၢမ်ႈပဵၼ်မႃး မိူၼ်ႁဝ်းႁေႃးမိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉၼႃႇ။ ပေႃးထိုင်မိူဝ်ႈၶႂ်ႈပဵၼ်ၶႂ်ႈပွင်ႇမႃးၼႆႉ ၵမ်းၵေႃႈ ဢမ်ႇတၼ်းႁူႉတူဝ်ၼၼ်ႉၼႃႇ။ ၸႂ်မၼ်းၼင်ႇၼႆလႄႈ ႁိုဝ် ပေႃးပူၼ်ႉဝၼ်းပူၼ်ႉၶိုၼ်း ဢမ်ႇၸႂ်ႈၼင်ႇၵဝ်ႇ။ တူဝ်လဵၵ်ႉမိုဝ်းဢွၼ်ႇၵမ်းလဵဝ်ၵၼ်ၼႃႇ ပွင်ၶႂ်ႈထူပ်းၶႂ်ႈယၢမ်းမႃးၵေႃႈ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းၶတ်းၸႂ်ၼႆႉၼႆလႄႈ ၶတ်းၸႂ်ၵေႃႈ ၵေႃႈလီၶတ်းၸႂ်ၼၼ်ႉၼႃႇ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း မိူဝ်ႈႁဝ်းယင်းတိုၵ်ႉမီးလွင်ႈတၢင်းၼမ်ႉၵတ်ႉယူႇၼႆႉ ၶႅၼ်းလိူဝ်ႁဝ်းဢမ်ႇႁဵတ်းသင်ဢႃႈ။ ႁဝ်းမီးၶႃလီမိုဝ်းလီလူး။ ပေႃးႁဝ်းဢမ်ႇပႆၵႂႃႇ ႁဝ်းဢမ်ႇယၢင်ႈၵႂႃႇ ႁဝ်းဢမ်ႇႁဵတ်းၵႂႃႇ ပိူၼ်ႈႁဵတ်းလႆႈၵေႃႈ ႁဝ်းလူဝ်ႇႁဵတ်းလႆႈၵႂႃႇ။ ႁဝ်းယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းႁဵတ်းထိုင်တီႈထိုင်တၢင်းယဝ်ႉၼႆ မၼ်းပႆႇထူပ်းပႆႇၺႃးၼႆသေတႃႉၵေႃႈ ယႃႇပေၸႂ်လဵၵ်ႉ။ ပွၵ်ႈၼႃႈမႃး လူဝ်ႇၽွမ်ႉသူးတင်းၼေႃႈ။ ႁဝ်းႁဵတ်းၵေႃႈ ဝႆႉၸႂ်ဝႃႈ ၼႂ်းၶၢဝ်းယၢမ်း 9 ဝၼ်း 10 ဝၼ်းၼႆႉ ႁဝ်းပွႆႇၽႃႈဝၢင်းၵၢၼ်ငၢၼ်း ပွႆႇၽႃႈဝၢင်းလွင်ႈတၢင်းပၢႆးမၢၵ်ႈမီးလီပဵၼ်ႁဝ်းၼႆႉၵေႃႈ ပွင်ႇဝႃႈ မၼ်းပဵၼ်မႁႃႇဢၵုသူဝ်ႇ မႁႃႇၵုသူဝ်ႇ မႁႃႇၵုသူဝ်ႇ ဢမ်ႇၸႂ်ႈ မႁႃႇၵုသူဝ်ႇ တီႈပဵၼ်ၵုသူဝ်ႇ တီႈဢၼ်မျၢတ်ႈလွၼ်ႉတွၼ်းၵႄႈတႄႉတႄႉ။ ၵုသူဝ်ႇမၢင်ၸိူဝ်ႉမၢင်လွင်ႈၼၼ်ႉ ႁဝ်းမီးငိုၼ်းလူႇလႆႈ ႁဝ်းမီးသူပ်းၵေႃႈ ႁဝ်းလၢတ်ႈပိူၼ်ႈလႆႈ ႁဝ်းမီးတူဝ်ႁဝ်း တူဝ်ႁဝ်းႁဵတ်းၵေႃႈလႆႈ။ ၵူၺ်းၵႃႈ ၵုသူဝ်ႇဢၼ်တီႈႁဝ်းလႆႈမႃးႁဵတ်းၵၢၼ်တြႃးၼႆႉၼႆႉ ႁဝ်းဢဝ်ၶၼ်ႇထႃႇႁႃႈပိူင် ယုၵ်ႉလူႇပၼ်ၽြႃး တြႃး သင်ႇၶႃႇယဝ်ႉၼႆႉ မၼ်းငၢႆႈငၢႆႈ။ တွၼ်ႈၼင်ႇပေႃးႁဝ်းဝူၼ်ႉယူႇ ႁၼ်ၸဵပ်းလီလီ ႁၼ်တုၵ်ႉၶလီလီၼႆႉ သင်ဝႃႈ ၼႂ်းၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၼႆႉ ၽီမရၼ ၶုၼ်တၢႆၼႆႉ တေမႃးယဝ်ႉ မၼ်းပဵၼ်ၶၢဝ်းယၢမ်းဢသၢၵ်ႈႁဝ်းတေသဵင်ႈယဝ်ႉၼႆၸိုင် ၼႂ်းၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၼႆႉၼႆႉ သင်ဝႃႈႁဝ်းယင်းမၢတ်ႈမၢႆတြႃးယူႇၼႆၸိုင်ၼႆႉၵေႃႈ ဢမ်ႇၸၢင်ႈမႃးဢဝ်ၼင်ႇၵဝ်ႇဢႃႈ။ ၵႃႈလႆႈပႂ်ႉဝႃႈ ပေႃးပူၼ်ႉၶိင်ႇၶႃႈၶၢဝ်းယၢမ်းမၼ်းမႃးၵမ်းၼိုင်ႈၵူၺ်းၵေႃႈ မၼ်းဢမ်ႇၸၢင်ႈဢဝ်ယဝ်ႉဢႃႈ။ ၼမ်ႉတွၼ်းၽွၼ်းလီမၼ်းၼၼ်ႉ မၼ်းငၢႆႈငၢႆႈ။ ယႃႇပေထၢင်ႇလဵၵ်ႉၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ၵူၼ်းႁဝ်းၼႂ်းလူၵ်ႈလေႃးၵႃႉဢၼ်ဝႃႈၼၼ်ႉ ၵေႃႉလႂ်ၵေႃႈၵူဝ်တုၵ်ႉၶၼႆႉ ဢမ်ႇမီးၽႂ်ဢမ်ႇၵူဝ်။ ၵေႃႉလႂ်ၵေႃႈၵူဝ်ၸဵပ်းၼႆႉ ၵေႃႉလႂ်ၵေႃႈၶႂ်ႈၼင်ႈမူၼ်ႈၼင်ႈပျေႃႇၼင်ႈသိူဝ်း ၵေႃႉလႂ်ၵေႃႈၶႂ်ႈယူႇပျေႃႇယူႇမူၼ်ႈယူႇသိူဝ်း။ ဢၼ်ၼႆႉၵေႃႈ ႁဝ်းႁႃမႃးတေႃႇၸူဝ်ႈသုတ်းပၢၼ်ၼႃႇ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်ၼႆႉ။ ၵူၺ်းၵႃႈ မၼ်းဢမ်ႇၸႂ်ႈပဵၼ်ဢၼ်ပျေႃႇတႄႉ ပျေႃႇတူဝ် ၵူၺ်းၵႃႈသမ်ႉတုၵ်ႉၶၸႂ်လူး။ ၵႃႈၼႆႉ ပေႃးမႃးဝူၼ်ႉထတ်းသၢင်တူၺ်း ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ တုၵ်ႉၶတူဝ် ၵူၺ်းႁမ်ႉပျေႃႇၸႂ်ၼႃႇ။ ႁဝ်းၸဵၼ်းၸႃးတူၺ်းဢႃႈ။ ပေႃးႁွတ်ႈထိုင်မႃး ၶမ်ႈၶိုၼ်းၵမ်းလိုၼ်းသုတ်းယဝ်ႉၼႆ ၵေႃႉလႂ်ၵေႃႈဢမ်ႇၵၢၼ်ႉၼၼ်ႉၼႃႇ။ ဢၢပ်ႈမိူၼ်ၼင်ႇတီႈဢမ်ႇၵႂႃႇလႆႈဢႃႈ။ မၼ်းယူႇၵႆၵေႃႈလီဢႃႈ ၸႂ်ႈၼေႃႈ။ ပေႃးယူႇၸမ်တႄႉၵေႃႈ ဢမ်ႇၸၢင်ႈဝႃႈၼႃႇၼေႃႈ။ မၼ်းတေၶႂ်ႈၵႂႃႇၵေႃႈ တေၵႂႃႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼႆႉယူႇၵႆလူး ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပေႃးၵႂႃႇႁမ်ႉမီးသရေႇ သရေႇမဵဝ်းၼႆႉၵေႃႈ သမ်ႉလီမီးၼင်ႇၵဝ်ႇ။ မၼ်းယူႇၵႆၵေႃႈလီၶႃႈၼၼ်ႉၼၼ်ႉၼႃႇ။ ပေႃးယူႇၸမ်ႁိူၼ်းႁဝ်း ယူႇၸမ်ဝၢၼ်ႈႁဝ်းၼႆၵေႃႈ ၵမ်းလူဝ်ႇႁႃလၢႆးမၼ်းယဝ်ႉၼႃႇ။ ၵူၺ်းၵႃႈ ၵေႃႉလႂ်ၵေႃႉၼၼ်ႉၵေႃႈ ယုမ်ႇယမ်ဝႃႈ ပဵၼ်ဢႃႇသႃႇၼီႇၵၼ်ၵူႈၵေႃႉ၊ ပဵၼ်ပုရိသၵူႈၵေႃႉ၊ ပဵၼ်ၵေႃႉႁတ်းႁၢၼ်ၵူႈၵေႃႉ။ ၽူႈၸၢႆးလႄႈမႄႈယိင်း ဢၼ်ဝႃႈၼၼ်ႉ မၼ်းၵဵဝ်ႇၵၼ်ဝႃႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈၼၼ်ႉ ၵူၼ်းယိင်းဢမ်ႇဢဝ် မၼ်းဝႃႈ၊ ၵူၼ်းၸၢႆးဢမ်ႇဢဝ်ၼႆၵေႃႈ ဢမ်ႇဝႃႈ။ ပေႃးဢမ်ႇပဵၼ်ဝုၼ်ၸဝ်ႈ ပေႃးဢမ်ႇပဵၼ်ၵူၼ်းၸၢႆး ဝႃႈၼႆ မၵ်ႉတြႃး ၽူဝ်ႇတြႃးၼႆႉ ဢမ်ႇလႆႈယဝ်ႉၼႆ မၼ်းဝႃႈ။ ပေႃးဢမ်ႇပဵၼ်ဝုၼ်ၸဝ်ႈၼႆ ရႁၼ်းတႃႇ ဝႃႈၼႆ ဢမ်ႇပဵၼ်လႆႈယဝ်ႉၵေႃႈ ဢမ်ႇဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ မိူၼ်ၼင်ႇၶုၼ်ႁေႃၶမ်း သီႇသုထေႃးထၼ ၵေႃႉဢၼ်ပဵၼ်ဢူႈၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ မၼ်းပဵၼ်ရႁၼ်းတႃႇ ၼႂ်းဝၢင်းႁေႃၼၼ်ႉၵမ်းလဵဝ်။ တီႈဝႃႈတႅၵ်ႈၼိူင်းဝႃႈ ၵူၼ်းပဵၼ်ရႁၼ်းတႃႇလႄႈၵေႃႈ ဢမ်ႇဝႃႈၼင်ႇၵဝ်ႇ။ မၼ်းၵေႃႈမီးသၢၵ်ႈသေႇမၼ်းဝႆႉယူႇၼင်ႇၵဝ်ႇလူး။ လိူဝ်သေၼၼ်ႉၼႆ ၽူႈယိင်းၼႆႉ ဢမ်ႇလႆႈတြႃးယဝ်ႉၼႆၵေႃႈ ယႃႇပေၼႅတ်ႈဝႃႈ။ ၼႂ်းမိူင်းသႃႇဝတ်ႉထိၼႆႉ ၵူၼ်းၼႆႉမီးပဵၼ် 70 80 လၢၼ်ႉၼႆႉ ၽူႈယိင်းၼႆႉၼမ်ၼႃႇဝႃႈ ဢၼ်လႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ။ ၵွပ်ႈပိူဝ်ႈၼၼ် ၼႂ်းတြႃးၼႆႉ မၼ်းယိူၵ်ႈၽူႈယိင်းၽူႈၸၢႆးဝႃႈ ၵေႃႉလႂ်ႁဵတ်း ၵေႃႉလႂ်ၶတ်းၸႂ်ၵေႃႈ မၼ်းတိုၼ်းလႆႈဝႃႈ။ ဢၼ်ၽူႈယိင်းၽူႈၸၢႆးၼႆႉ မၼ်းပဵၼ်လွင်ႈတၢင်းပိင်းၺၢပ်ႈၵူၺ်း ပိူၼ်ႈမၵ်းမၼ်ႈဝႆႉၸိူင်ႉၼၼ်ၵူၺ်း။ ၵူၺ်းၵႃႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈၼၼ်ႉ ၽူႈယိင်းၵေႃႈႁဵတ်းလႆႈ ၽူႈၸၢႆးၵေႃႈႁဵတ်းလႆႈ မႄႈၶၢဝ်ၵေႃႈႁဵတ်းလႆႈ ဝုၼ်ၸဝ်ႈၵေႃႈႁဵတ်းလႆႈ လဵၵ်ႉလဵၵ်ႉၵေႃႈႁဵတ်းလႆႈ။ ပေႃးဝႃႈ သၢၵ်ႈ 7 ၶူပ်ႇ ၶိုၼ်ႈတၢင်းၼိူဝ်ၼႆႉ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ရႁၢၼ်းတႃႇ 7 ၶူပ်ႇၼႆႉၵေႃႈ ႁဝ်းၵေႃႈတေလႆႈၵႆႉလႆႈယိၼ်းယူႇလူး။ ပိူၼ်ႈၵေႃႈယင်းပဵၼ်ရႁၢၼ်းတႃႇၼႃႇ။ မၼ်းတေလီႁၵ်ႉၵိူဝ်ၼေႃႈ။ ပဵၼ်ရႁၢၼ်းတႃႇ 7 ၶူပ်ႇၼႆႉ တေလီလူလီဝႆႈလီသႃလီႁၵ်ႉၵိူဝ်ၵေႃႈ ဢမ်ႇႁူႉဢႃႈ။ ၵွပ်ႈပိူဝ်ႈၼၼ်ၼႆ မၼ်းၵေႃႈပဵၼ်မႃးတင်းၼမ်ဢဝ်ၼႃႇ။ ၵွပ်ႈပိူဝ်ႈၼၼ်ၼႆ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ လႆႈဝႃႈႁဝ်းလႆႈမႃးၵျၢင်ႉတိုဝ်းၵမ် လွင်ႈတၢင်းဢၵုသူဝ်ႇ လွင်ႈတၢင်းၵူႈသမ်ႇသႅၼ်းပိူင် တီႈဢၼ်ႁဝ်းလႆႈယူႇၸွမ်းမေႃႈၸွမ်းမိူၼ်းၸိူဝ်းၼႆႉၵေႃႈ ပွင်ႇဝႃႈ ႁဝ်းႁဵတ်းလႆႈမွၵ်ႈၶႃႈၼႆၵေႃႈ လႆႈဝႃႈၼမ်ႉတွၼ်းၽွၼ်းလီႁဝ်းၼႆႉ ဢမ်ႇၸၢင်ႈလၢတ်ႈမၼ်းယဝ်ႉဢႃႈ။ ၸူဝ်ႈပီၸူဝ်ႈၸၢတ်ႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းမႃးၼႆႉ ႁဝ်းသမ်ႉၽႃႈဝၢင်းလႆႈ ဢၼ်ဝႃႈၼၼ်ႉတႄႉၵေႃႈ ပဵၼ်ၼမ်ႉတွၼ်းယူႇၼင်ႇၵဝ်ႇ။ မၼ်းပႆႇမူၼ်းတိူဝ်ႉၼႆသေတႃႉၵေႃႈ ၶိုဝ်းမၼ်းလႅင်းဝႆႉ လႅင်းၼင်ႇဝႃႈလႅင်းဢိတ်းဢိတ်း။ မၼ်းထိုင်မိူဝ်ႈလိူၼ် 15 ၶမ်ႈၼႆသေတႃႉၼႆၵေႃႈ ၶိုၼ်ႈ 1 ၶမ်ႈ 2 ၶမ်ႈၵေႃႈ ယင်းၶႅၼ်းၼိူဝ်မၼ်းတေလပ်းၼေႃႈ။ ပေႃးမၼ်းလပ်းၼႆ မၼ်းၶိုၵ်ႉၼႃႇၼေႃႈ။ မိူၼ်ၼၼ်ၼင်ႇၵဝ်ႇ ၸႂ်ႁဝ်းၼႆႉ မၼ်းမိူၼ်လိူၼ်လပ်းဢႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ သမ်ႉမိူၼ်လိူၼ်မူၼ်းဝႃႈ။ ဢၼ်ႁဝ်းဢမ်ႇႁူႉၵေႃႈ ႁဝ်းၵေႃႈႁူႉမႃး၊ ဢၼ်ႁဝ်းဢမ်ႇယၢမ်ႈယိၼ်းၵေႃႈ ယိၼ်းမႃး၊ ဢၼ်ႁဝ်းဢမ်ႇယၢမ်ႈထူပ်းၵေႃႈ ထူပ်းမႃး၊ ဢၼ်ႁဝ်းဢမ်ႇယၢမ်ႈယိူၼ်ႉလႆႈၵေႃႈ ယိူၼ်ႉလႆႈမႃး၊ ဢၼ်ႁဝ်းဢၢပ်ႈမိူၼ်ၼင်ႇတေဢမ်ႇၶၢမ်ႇၼႆၵေႃႈ သမ်ႉၶၢမ်ႇလႆႈမႃးၼႆႉ ဢၼ်ၼႆႉ ဢမ်ႇၸႂ်ႈပဵၼ်ၼမ်ႉတွၼ်းမၼ်းယဝ်ႉႁႃႉ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ မၼ်းဢမ်ႇၸႂ်ႈဝႃႈ ပေႃးႁဝ်းၶိုၼ်းမႃးတူၺ်းၼႂ်းတူဝ်ၼႂ်းၸႂ်ႁဝ်းၼႆႉ လွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိႁဝ်းၼႆႉၼႆႉ ဢၼ်မၼ်းယၢမ်ႈၼမ်ၼမ်ဝႆႉၼၼ်ႉၼႆႉၵေႃႈ မၼ်းၵေႃႈၼမ်ၵေႃႈၵႄႇဢႃႈ မၼ်းတိုၼ်းယွမ်းမႃးလွႆးလွႆးဢႃႈ။ ဢၼ်ၼႆႉၵေႃႈပွင်ႇဝႃႈ ႁဝ်းလႆႈၼမ်ႉတွၼ်းၼင်ႇၵဝ်ႇ။ ဢၼ်ႁဝ်းဢမ်ႇပႆႇယၢမ်ႈၼင်ႈသုင်ၼႆၵေႃႈ ႁဝ်းၼင်ႈသုင်လႆႈမႃးၵေႃႈ ၼၼ်ႉပဵၼ်ၼမ်ႉတွၼ်းႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈသင် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ တုၵ်ႉၶတူဝ် ၵူၺ်းၵႃႈပျေႃႇၸႂ်ဢႃႈ။ ပေႃးႁဝ်းပေႃးယဝ်ႉၼႆၼႆႉ တူဝ်ၵေႃႈဝဝ် ၸႂ်ၵေႃႈဝဝ်ဢႃႈ။ ဢၼ်ႁဝ်းမီးယေႃးၵႃႇ တၢင်းၸဵပ်းတၢင်းမႆႈၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ် တီႈၵိၼ်ၶဝ်ႈၵႂႃႇယူႇၼႂ်းတွင်ႉႁဝ်းၼၼ်ႉ ပိူၼ်ႈသႂ်ႇၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႃႇ။ ယေႃးၵႃႇၸႂ်ၵေႃႈႁင်းမၼ်းၼႆႉ ယေႃးၵႃႇသူပ်းၵေႃႈႁင်းမၼ်းၼႆႉ ယေႃးၵႃႇတူဝ်ၵေႃႈႁင်းမၼ်းၼႃႇ။ မၼ်းၶဝ်ႈဢဝ် ၶဝ်ႈဢဝ်လူး မိူၼ်ၼင်ႇ ၵုင်ႇၵၢဝ်ၼၼ်ႉၼႃႇ။ ယေႃးၵႃႇတၢင်းပဵၼ်ႁဝ်းယူႇတၢင်းၼႂ်းၼႆႉ မၼ်းၵႂႃႇၸပ်းတီႈလႂ်ၼႆၵေႃႈ မၼ်းၵႂႃႇၶမ်ဝႆႉယူႇၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ပေႃးႁဝ်းမႃးႁဵတ်းၵၢၼ်တြႃးၼၼ်ႉ ဢၼ်မၼ်းၶမ်ဝႆႉၼႂ်းတူဝ်ၼႂ်းၸႂ်ႁဝ်း ၼႂ်းလိူတ်ႈၼႂ်းလူမ်းႁဝ်းၸိူဝ်းၼႆႉ မၼ်းမိူၼ်ၼင်ႇ မၼ်းၵႂႃႇတီႇၵႂႃႇထၢင်ႇ ၵႂႃႇပတ်ႉၵႂႃႇၽဵဝ်ႈပၼ်မူတ်းမူတ်းဢႃႈ။ ၼႂ်းတူဝ်ႁဝ်း ၸႃႉမႃႇယေးပၢႆးယူႇလီႁဝ်းၼႆႉၵေႃႈ သမ်ႉယူႇလီမႃးလိူဝ်ၵဝ်ႇ။ ဢၼ်ၼႆႉၵေႃႈ ပေႃးႁဝ်းဢမ်ႇၽိုၼ်ႉၼိုင်ၶၢႆႉၼႆၵေႃႈ ႁဝ်းၵေႃႈတေႁူႉမႃး လွင်ႈတၢင်းဢၼ်ၼႆႉ။ ဢၼ်ႁဝ်းယူႇႁေႃယူႇႁိူၼ်းတႄႉ ႁဝ်းဢမ်ႇၸၢင်ႈႁဵတ်းလီလီလူးၼေႃႈ။ တေဢွၵ်ႇၸႃႉမႃႇယေး တေဢွၵ်ႇပၢႆးယူႇလီၵေႃႈ ဢမ်ႇၸၢင်ႈႁဵတ်းလီလီ။ ယၢင်ႇဢိတ်း ပေႃးပဵၼ်ယၢင်ႇမႃးၵေႃႈ ဢဝ်ယႃဝိုတ်ႉသႂ်ႇ ဝိုတ်ႉသႂ်ႇ ၶဝ်ႈသႂ်ႇ တိၵ်းတိၵ်းၵူၺ်းၼႃႇ။ တႃႇဢၼ်ႁဝ်းတေလႆႈမႃးၽိုၵ်းမႃးၵျၢင်ႉ မႃးတိုဝ်းမႃးၵမ် တႃႇတေယူႇၸွမ်းၼႂ်းပၵ်းၼႂ်းပိူင် မၼ်းဢမ်ႇမီးလူး။ ၶႂ်ႈၵိၼ်မိူဝ်ႈလႂ်ၵိၼ် ၶႂ်ႈၼွၼ်းမိူဝ်ႈလႂ်ၼွၼ်း ၶႂ်ႈဢႅဝ်ႇမိူဝ်ႈလႂ်ဢႅဝ်ႇ ၶႂ်ႈယူႇၸိူဝ်ႉယူႇလူး။ ႁဝ်းၶႂ်ႈၵိၼ်ဝၼ်းလႂ်သၢမ်တႃႇသီႇတႃႇၵေႃႈ ဢမ်ႇပဵၼ်သင်ၼႃႇ။ ၵူၺ်းၵႃႈ ႁဝ်းမႃးယူႇၼႂ်းပၵ်းပိူင်ၼႆႉၼႆႉ ဢၼ်ႁဝ်းလႆႈၵိၼ်ၶဝ်ႈၼႆႉၵေႃႈ ၵၢင်ဝၼ်းၼႆႉၼႃႇ။ ယၢင်ႇၼႆ ၸဝ်ႈၵေႃႈ ၵိၼ်ၶဝ်ႈသဵင်ႈၶဝ်ႈသွႆး ၵိၼ်ၶဝ်ႈမုၼ်းၶဝ်ႈပွင်း ၵေႃႈ ပိူၼ်ႈလဵင်ႉၶဝ်ႈၼိုင်ႈပွၵ်ႈ ၶဝ်ႈၶူဝ်ႈဢႃႈ ၶဝ်ႈသင်ဢႃႈ ၸိူဝ်းၼႆႉၼေႃႈ ၶဝ်ႈသူမ်ႈဢႃႈ ၸိူဝ်းၼႆႉ ႁဝ်းၵေႃႈသမ်ႉယူႇလႆႈယူႇၼၼ်ႉၼႆႉ ပေႃးတေဝႃႈတႄႉတႄႉၼႆႉ ၽြႃးပဵၼ်ၸဝ်ႈႁဝ်းသွၼ်ဝႆႉၼႆႉ ၵွပ်ႈပိူဝ်ႈသင်ၼႆ လွင်ႈတၢင်းၵိၼ်တၢင်းဝႃႈတႄႉၼႆႉ ပေႃးလႃႈလီႈၵိၼ်ၵႂႃႇ ၵႃႈဝႃႈၵႃႈပဵၼ်ၼႆၵေႃႈ မၼ်းၵေႃႈသမ်ႉတေဢမ်ႇၵႂႃႇထုၵ်ႇ ၼႂ်းၼိူဝ်ႉလိူတ်ႈႁဝ်းၼင်ႇၵဝ်ႇ။ ပေႃးႁဝ်းမေႃယူႇမေႃသဝ်းမေႃၵိၼ် ၸွင်ႇဝႃႈႁဝ်းၵိၼ်ၶဝ်ႈၵေႃႈဝၢၼ် ႁႅင်းႁဝ်းၵေႃႈမီးမႃး ဢီႈသင်တီႈမၼ်း မၢင်ၵေႃႉတႃမူဝ်းတႃသင် ပေႃးမႃးၼင်ႈတြႃးၼႆၵေႃႈ ၼမ်ႉႁူၼမ်ႉတႃဢွၵ်ႇ ၸိူင်ႉၼႆၵေႃႈ တႃၵေႃႈယင်းၸိုၼ်ႈမႃး ၵေႃႈမီးတင်းၼမ်။ ဢၼ်ၼႆႉ ႁဝ်းဝႃႈလွင်ႈတၢင်းပၢႆးယူႇလီၼႆႉ ယင်းပဵၼ်လွင်ႈလဵၵ်ႉဝႆႉၵွၼ်ႇၼႃႇ။ ၵူၺ်းၵႃႈ လွင်ႈယႂ်ႇတႄႉတႄႉၼႆႉ ႁဝ်းလူဝ်ႇပိၵ်ႉဢပႄႇသီႇၽုမ်ႇမိလႆႈ ဢၼ်ၼႆႉပဵၼ်လွင်ႈယႂ်ႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ႁဝ်းဢမ်ႇပိၵ်ႉလႆႈသေတႃႉၼႆၵေႃႈ လိူဝ်ၼႆႉ မၼ်းၵေႃႈလီၸမ်မူၼ်းဝၼ်းၼိုင်ႈၸဝ်ႉၸဝ်ႉၼင်ႇၵဝ်ႇ။ ပေႃးႁဝ်းမီးလွင်ႈတၢင်းၶတ်းၸႂ် မီးလွင်ႈတၢင်းႁတ်းႁၢၼ် ပေႃးႁဵတ်းတႄႉၵေႃႈ မၼ်းပေႉတၢင်းၽၢၼ်ၼၼ်ႉ ပိူၼ်ႈဝႃႈၼၼ်ၼႃႇ။ ပေႃးႁဵတ်းသင်ႁဵတ်းတႄႉၵေႃႈ ၽၢၼ်ယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဵတ်းတႄႉတႄႉ ၸင်ႇတေမီး ၸင်ႇတေလႆႈ။ ပေႃးႁဝ်းႁဵတ်းလဵၼ်ႈႁဵတ်းလေႃႈၼႆၵေႃႈ တိုၵ်ႉၽၢၼ်ယူႇၼင်ႇၵဝ်ႇ။ ၵေႃႈ ဢီႈၽီမၼ်းပဵၼ်တြႃးႁၢင်ႈၵေႃႈယဝ်ႉ။ ႁႂ်ႈႁဝ်းလႆႈၽၢၼ်ႇ ၵွပ်ႈပိူဝ်ႈ ႁဝ်းၵေႃႈၽၢၼ်ႇမႃးလူး ၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶမ်ႈၶိုၼ်းသုတ်းယဝ်ႉၼႃႇ။ လႆႈဝႃႈ ၼမ်ၵေႃႈၵႄႇၵေႃႈ ႁဝ်းၵေႃႈတေပွင်ႇမႃးၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇဢွၼ်တၢင်းသုတ်းၼၼ်ႉၼႆၵေႃႈ ႁဝ်းၵေႃႈ ဢမ်ႇၸၢင်ႈႁဵတ်းသင်ၼႆၵေႃႈ ပေႃးမၼ်းပႆႇၸဵပ်းတိူဝ်ႉၼႆၵေႃႈ ၸႂ်မၼ်းတေပိဝ်ၼႃႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ၵူၺ်းၵႃႈ မၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းတူၺ်းတီႈၸႂ်ဢႃႈ။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈတြႃးၼႆႉ ဢေႃႈ ၸႂ်ပေႉၽူင်ႉပိဝ်ၼေႃႈ ပေႃးဢမ်ႇႁၼ်တြႃး ပေႃးဢမ်ႇမီးတြႃးဢိတ်းလႃႇၼႆ မၼ်းဢမ်ႇၸႂ်ႈ။ ၸႂ်ပိဝ်ၼၼ်ႉၵေႃႈ မၼ်းပဵၼ်တြႃး။ ၵူၺ်းၵႃႈ ႁူႉဢွၼ်တၢင်းၸွမ်းၸႂ် တီႈမၼ်းပဵၼ်ယူႇ တၢင်းလင်ပူၼ်ႉမႃးၵေႃႈႁူႉ တၢင်းၼႃႈပူၼ်ႉ တၢင်းၼႃႈယင်းပႆႇထိုင်ၵေႃႈ လူဝ်ႇႁူႉၸွမ်းမၼ်း။ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ လူဝ်ႇႁူႉဢွၼ်တၢင်းၸွမ်းမၼ်း။ ဢေႃႈ တၢင်းလင်ပူၼ်ႉမႃးၼႆႉၼႆႉ မိူၼ်ၼင်ႇၵူၼ်းတၢႆၵူၺ်းလူး၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းလူး၊ မီးဢၵျူဝ်းသင်လူးၼႆ။ ဢၼ်တီႈဝူၼ်ႉယူႇ ဢမ်ႇႁၼ်ႁၼ်ယူႇ ဢမ်ႇဝူၼ်ႉၵေႃႈ သမ်ႉပဵၼ်တႃမွတ်ႇၵူၺ်းလူးၼႆ။ ဢၼ်ႁဝ်းမႃးႁႃ သမ်ႉဢမ်ႇႁၼ်သင်ၼႆ ပွင်ႇဝႃႈပဵၼ်ၵူၼ်းတႃမွတ်ႇၵူၺ်းၼႆ။ ၵွပ်ႈပိူဝ်ႈသင်လႄႈပဵၼ်ၼႆၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ဢဝ်ၸိူင်ႉၼႆဝူၼ်ႉ မၼ်းၸင်ႇလႆႈပဵၼ်တြႃး။ ၵွပ်ႈပိူဝ်ႈမၼ်းတိုတ်ႉမႃးတီႈၸႂ် တြႃးၼႆႉ ၶိုဝ်းႁဝ်းမႃးတူၺ်း ဢၼ်မိူဝ်းၼင်ႈလပ်းတႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵဝ်မႃးယဝ်ႉ ၶႂ်ႈႁႂ်ႈမိူၼ်ၼင်ႇ ႁႂ်ႈမၼ်းမႃးတီႈၼၼ်ႈလႄႈ ႁႂ်ႈမၼ်းမႃးတီႈၼႆႈလႄႈ ဢၼ်ဝႃႈၼၼ်ႉ မၼ်းဝႃႈလႆႈ။ မၢင်ပွၵ်ႈမၼ်းပႆႇၸဵပ်းၼႃႇ၊ ပေႃးမၼ်းၸဵပ်းၵေႃႈ ၸႂ်ၼႆႉတိုၼ်းပိဝ်ဢႃႈ၊ ၸႂ်ၼႆႉတိုၼ်းၽူင်ႉဢႃႈ။ ပေႃးဢမ်ႇၸႂ်ၽူင်ႉၸႂ်ပိဝ်ၼႆၵေႃႈ ဢၼ်ၶႂ်ႈလပ်းၶႂ်ႈၼွၼ်းၼႆႉ တိုၼ်းမီးဢႃႈ။ မၼ်းပဵၼ်ထမ်ႇမတႃႇၶွင်ၸႂ်ဢႃႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ၵူၺ်း။ ၸင်ႇဝႃႈမၼ်းမႃးတီႈၸႂ်ၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ၊ ၵဝ်ၵေႃႈထၢင်ႇဝႃႈပဵၼ်ၶွင်ၵဝ်ယူႇဢၼ်ၼႆႉ၊ တေႁဵတ်းသင်ၵေႃႈ သမ်ႉၵူဝ်တၢႆယူႇဢၼ်ၼႆႉ ပေႃးတေႁဵတ်းၵၢၼ်လီဢၼ်ဝႃႈၼၼ်ႉ။ ၵမ်းၼႆႉ ပေႃးႁူႉတီႈပွင်ႇမၼ်းမႃးယဝ်ႉၼႆၸိုင် ဢေႃႈ လူဝ်ႇ ထုၵ်ႇလီၵူဝ်တၢႆလူးၼႆ၊ ၵၢၼ်တြႃးၼႆႉ လူဝ်ႇႁတ်းဢဝ်ၼႆႉ မၼ်းၸႂ်ႈၸႂ်ႁဝ်းလူးၼႆ လူဝ်ႇဝႆႉ လူဝ်ႇမေႃႁဵတ်းၸပ်းတီႈမၼ်းၼႃႇ။ ပေႃးဢမ်ႇမေႃႁဵတ်းၸပ်းတီႈမၼ်းၼႆ ပေႃးၵႂႃႇႁဵတ်းၵၢၼ်လီၵၢၼ်ငၢမ်း ၵၢၼ်မိူၵ်ႈၵၢၼ်လိူင်ႇ သမ်ႉၵူဝ်တၢႆဝႃႈတႄႉၵေႃႈ ထုၵ်ႇလီပဵၼ် လီသေလၢႆဢႃႈ။ ပေႃးမၼ်းပဵၼ်ဢၵျူဝ်းသင်ၼႆ ၼႂ်းႁဝ်းဢသၢၵ်ႈႁဝ်းၵႂႃႇ ၶၢတ်ႇပႅတ်ႈလၢႆလၢႆ တၢႆပႅတ်ႈလၢႆလၢႆၼႆႉ မၼ်းမီးဢၵျူဝ်းသင်လူးၼၼ်ႉ ဢၼ်ၼၼ်ႉတႄႉ ဢမ်ႇလီပဵၼ်။ ၵူၺ်းၵႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ တၢႆၵေႃႈတိုၼ်းမၼ်း ၸၢင်ႈၵႂႃႇပဵၼ်သင်လႃႇ။ တၢႆၼႆႉ မၼ်းမီးသွင်တၢႆ ပေႃးႁဵတ်းၵၢၼ်တြႃးၼႆႉ။ ၼိုင်ႈ ပေႃးဢတ်ႉတတၢႆပဵၼ်ဢရိယႃႇ၊ သွင် ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ။ ၽႂ်တၢႆၵေႃႈ မၼ်းသုမ်းလူးၼႆႉ မၼ်းတၢႆလူး။ ၼင်ႈတြႃးတၢႆၼႆႉ မၼ်းတၢႆ မၼ်းမီး။ ပေႃးဝႃႈမၼ်းၼင်ႈလႆႈတၢႆၼႆၸိုင် ဢၼ်ႁဝ်းယူႇၼႂ်းတွင်ႉၼႆႉ မၼ်းတေတၢႆပဵၼ်လၢႆပွၵ်ႈဢၼ်ၼၼ်ႉၼႃႇ။ ပဵၼ် 9 လိူၼ် 10 လိူၼ်ၼႆႉ တေဝႃႈထူၺ်ႈၸႂ်ၵေႃႈ ဢမ်ႇၸၢင်ႈထူၺ်ႈၸႂ်၊ တေၸၢင်ႈႁွင်ႉၸၢင်ႈသၼ်ႇၵေႃႈ ဢမ်ႇၸၢင်ႈႁွင်ႉၸၢင်ႈသၼ်ႇ။ ယူႇၼႂ်းတွင်ႉမႄႈ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ ဢွၵ်ႇမႃးၼႆႉ သမ်ႉႁူလီတႃလီၼင်ႇၵဝ်ႇ ဢမ်ႇမီးသင်ပိူင်ႈ။ ၵေႃႈဢဝ်ၼႆႉ ၶဝ်ႈၶဝ်ႈၸႂ်ၽွင်ႈ။ ၵေႃႈၼႆ မႃးလွင်ႈတူဝ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးၼင်ႈယဝ်ႉၼႆ မၼ်းတေၸဵပ်းၶႃ ၸဵပ်းဢႅဝ် ၸဵပ်းတူဝ်ၼႆႉ မၼ်းတေပေႃႇမႃးယဝ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ၊ မၼ်းပဵၼ်ၵၢၼ်မၼ်းၵူၺ်း၊ ယႃႇပေၶႂ်ႈၵႂႃႇႁႂ်ႈမၼ်းႁၢႆ ဢၼ်ၸဵပ်းၼၼ်ႉ။ ပေႃးမၼ်းႁၢႆ မၼ်းတေႁၢႆႁင်းၵူၺ်းမၼ်းၵူၺ်း။ ႁဝ်းယႃႇပေၶႂ်ႈၵႂႃႇႁႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉ၊ ယႃႇပေၵႂႃႇႁႃသင်ႇႁႃၸီႉမၼ်း ဢၼ်ၸဵပ်းၼၼ်ႉ။ ပေႃးတူၺ်းၵႂႃႇတိၵ်းတိၵ်းၼႆၵေႃႈ မၼ်းတိုၼ်းႁၢႆႁင်းမၼ်းၵူၺ်း ၸဵပ်းၼၼ်ႉ။ ၵူၺ်းၵႃႈ ႁဝ်းထုၵ်ႇတီႈႁူႉၼႆႉ ၵွပ်ႈပိူဝ်ႈသင်ၼႆ မၼ်းၸဵပ်း၊ ဢၼ်ၸဵပ်းဢၼ်သႅပ်ႇၼႆႉ မၼ်းပဵၼ်ဢၵျူဝ်းၵူၺ်းၼင်ႇၵဝ်ႇဢႃႈ၊ ပဵၼ်ၽွၼ်းဢၵျူဝ်းတုၵ်ႉၶၵူၺ်းဢႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼၼ်ႉၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဢႃႈ၊ ယုမ်ႇဝႃႈမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ဢႃႈ။ ၵွပ်ႈပိူဝ်ႈႁဝ်းယုမ်ႇၽိတ်းလႄႈ မၼ်းၸင်ႇလႆႈၸဵပ်းသႅပ်ႇၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ၊ ႁဵတ်းၵႂႃႇႁဵတ်းမႃး ဢဝ်ၸဵပ်းပဵၼ်ၵဝ် တီႈတီႈၼၼ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ပဵၼ်ဢၼတ်ႉတ ႁဵတ်းၸိူင်ႉၼႆ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇလူႇ။ ဢၼ်ၼႆႉမၼ်းတိုၼ်းပဵၼ်ၵူႈၵေႃႉ ၵေႃႉလႂ်ဢၼ်ၸိူၵ်ႈပျေႃႇၸိူၵ်ႈမူၼ်ႈၸိူၵ်ႈသိူဝ်းၼႆႉ မီး။ တုၵ်ႉၶ ဢၼ်ဝႃႈၼႆႉ ၵေႃႉလႂ်ၵေႃႈ ဢၼ်ဝႃႈဢမ်ႇၵူဝ်ၼႆႉ ဢမ်ႇမီး။ တိုၼ်းၵူဝ်ၵၼ်ၵူႈၵေႃႉ၊ တိုၼ်းဢမ်ႇၶႂ်ႈတုၵ်ႉၶ တိုၼ်းဢမ်ႇၶႂ်ႈယၢပ်ႇ။ ၵေႃႉလႂ်ၵေႃႈၶႂ်ႈသႃႇ ၵေႃႉလႂ်ၵေႃႈၶႂ်ႈသၢမ်းသႃႇ၊ တီႈလႂ်မၼ်းမၢၵ်ႈမီးလီပဵၼ် တီႈလႂ်မၼ်းၶိုၼ်ႈယႂ်ႇမႂ်ႇသုင် တီႈလႂ်မၼ်းႁဵတ်းငၢႆႈႁႃငၢႆႈၼႆၵေႃႈ ၵူၼ်းႁဝ်းၼႆႉ မၼ်းတိုၼ်းတေပွၵ်ႈမႃးသွၵ်ႈႁႃ တီႈဢၼ်ပၢႆးႁဵတ်းပၢႆးႁႃ ပၢႆးႁႃလဵင်ႉတွင်ႉလဵင်ႉသႆႈ ပၢႆးဢၼ်မီးၼႃႈမီးတႃ။ ဢၼ်ၼႆႉ ႁဝ်းဝႃႈ ထမ်ႇမတႃႇၶွင်လေႃးၵၼႆႉ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ သမ်ႉသၢၼ်ၶတ်းဢႃႈ၊ သၢၼ်ၶတ်းလူၵ်ႈလေႃးၵ ဢၼ်ပိူၼ်ႈၵူဝ် သမ်ႉဢမ်ႇၵူဝ်။ လေႃးၵုတ်ႉတရႃႇၼၼ်ႉ တုၵ်ႉၶၼႆႉ ပိူၼ်ႈၵူဝ်ၵၼ် တင်းဝၢၼ်ႈတင်းမိူင်းဢႃႈ။ ဢၼ်ၸဵပ်းဢၼ်သႅပ်ႇၼႆႉ ပေႃးမႃးၼင်ႈပဵၼ် 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်းၸဵပ်းၼႃႇလူး ၼႆၼႃႇ။ ႁဝ်းဢမ်ႇပဵၼ်လႆႈၵူဝ်ၼႃႇ။ ၵေႃႈႁဝ်းၵႂႃႇၼင်ႈဝတ်ႉၼွၼ်းဝတ်ႉတႄႉၼႆႉ ၼမ်ၼမ်ႁဝ်းၼင်ႈလႆႈ 1 ၼႃႇတီႇၵူၺ်း ၼၼ်ႉၵေႃႈ 15 မိၼိတ်ႉၵူၺ်းၼႆ ႁဝ်းပေႃးၶႂ်ႈလိူဝ်ၸႂ်ဢဝ်ဢႃႈ။ မၢင်ၵေႃႉ ၵူၼ်းၼွၼ်းဝတ်ႉ ၵွပ်ႈပိူဝ်ႈၵေႃႈသမ်ႉထဝ်ႈၵေႃႈႁင်းမၼ်း ပေႃးၵႂႃႇၼွၼ်းဝတ်ႉယဝ်ႉၼႆ ယၢမ်းမိူဝ်ႈပၢၼ်တၵႃႇ ဢွၼ်ၼင်ႈတြႃးၵႂႃႇ ၵူႈပွၵ်ႈမၼ်းယၢမ်ႈဢွၼ် 5 မိၼိတ်ႉ 10 မိၼိတ်ႉၵူၺ်းၼႃႇၼေႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး မၼ်းလိုမ်းမႃး ၵမ်းၼႆႉ ဢဝ်ၵႂႃႇမွၵ်ႈၶိုင်ႈၼႃႇတီႇၼႆႉ ပိူၼ်ႈၸူၼ်းၵၼ်ပွင်ႉမၼ်းမူတ်းမူတ်းဢႃႈ။ လူဝ်ႇပၢၼ်တၵႃႇၼႆႉ ဢွၼ်ႁဝ်းၼင်ႈတြႃးႁိုင်ဝႃႈႁိုင်ဢႃႈ ၵေႃႉလႂ်ၵေႃႈပွင်ႉႁင်းမၼ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ ပေႃးႁဝ်းဢမ်ႇယၢမ်ႈလႃးလႃးၵေႃႈ ႁဝ်းဢမ်ႇလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းယၢမ်ႈယဝ်ႉၼႆၵေႃႈ မၼ်းၵေႃႈဢမ်ႇၸႂ်ႈပဵၼ်လွင်ႈယႂ်ႇႁင်းၼင်ႇၵဝ်ႇ လွင်ႈဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼၼ်ႉ။ ၵွပ်ႈပိူဝ်ႈၵမ်ႈၼမ်ၼႆႉ ႁဝ်းဢဝ်လွင်ႈတီႈမၼ်းပဵၼ်လွင်ႈယႂ်ႇ ဢၼ်မၼ်းပဵၼ်လွင်ႈလီဢဝ်သမ်ႉဢမ်ႇဢဝ် ဢၼ်ပဵၼ်လီဢဝ်သမ်ႉဢမ်ႇဢဝ် တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈသင် ၼိုင်ႈ ႁဝ်းမေႃယွၼ်းၼႃႇ ဝႃႈၵေႃႈဝႃႈၼမ် ယွၼ်းၵေႃႈယွၼ်းၼမ် ဢၼ်ႁဵတ်းသမ်ႉႁဵတ်းဢိတ်းဢိတ်း ဢၼ်သမ်ႉပၼ်သမ်ႉပၼ်ၼမ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ မိူဝ်ႈၵူႈပွၵ်ႈႁဝ်းၵေႃႈယၢမ်ႈႁဵတ်းမႃးၼႃႇ။ ဝႆႈၽြႃးၼႆႉ ပေႃးဢၢၼ်ႇႁူဝ် 1 ၼႃႇရီ 2 ၸူဝ်ႈမူင်းမၼ်းၼႃႇ။ ၵူၺ်းၵႃႈ ႁဵတ်းၵၢၼ်တြႃးတႄႉတႄႉ ဢမ်ႇပေႃးလႆႈႁဵတ်းၵႃႈႁိုဝ် 15 မိၼိတ်ႉၶႂၢႆးၼိုင်ႈ ၼမ်ၼမ်ၵေႃႈ 1 ၸူဝ်ႈမူင်း။ ၵူၺ်းၵႃႈ ပေႃးႁဝ်းပၼ်မဵတ်ႉတႃႇပွၵ်ႈၼိုင်ႈၼႆႉ ပေႃးဢၢၼ်ႇႁူဝ်ၼႃႇရီမၼ်းၼႃႇ ပၼ်ပေႃးၸွတ်ႇပေႃးၸႄးမူတ်းလႄႈ ပၼ်မဵတ်ႉတႃႇၼႆႉၵေႃႈ သတ်းသွင်တိၼ်သီႇတိၼ် သတ်းဢၼ်ယူႇၼႂ်းၼမ်ႉ သတ်းဢၼ်ယူႇၼႂ်းလိၼ် သတ်းဝိၼ်ယူႇၼိူဝ်ဢႃႇၵၢတ်ႇၵၢင်ႁၢဝ် ႁွတ်ႈၵႂႃႇထိုင်မိူင်းဢပႄႇသီႇၽုမ်ႇမိ သတ်းတိရိတ်ႉသၢၼ်ႇ တင်းမူတ်းတင်းသဵင်ႈ ဢၼ်ႁဝ်းႁူႉၵေႃႈလီ ဢၼ်ႁဝ်းဢမ်ႇႁူႉၵေႃႈလီ ပဵၵ်ႉတႃႇလႄႈသင် ဢသုရၵၢႆႇလႄႈသင် ဢၼ်တူၵ်းယူႇၼႂ်းၵူၼ်ႈမေႃႈၼႃးလၢႆး ၸၼ်ႉၼႆႉ တေႃႇထိုင်ၸၼ်ႉၼႆႉ ႁွတ်ႈထိုင်ၵႂႃႇမိူင်းၽီၵမ်းၼႆႉ ၶုၼ်ၼႃႇၵႃးလႄႈသင် ၶုၼ်ၵႃႇလူၼ်ႇလႄႈသင် မိူင်းၽီ ၸၼ်ႉၼိုင်ႈ ၸၼ်ႉသွင် ၶိုၼ်ႈႁွတ်ႈထိုင်ၸၼ်ႉႁူၵ်း သူင်ႇထိုင်ၸၼ်ႉသၢမ် ပထမ တုတိယ ႁဵတ်းၵႂႃႇႁႂ်ႈမႃးပဵၼ်ပီႈပဵၼ်ၼွင်ႉႁဝ်း ၵူႈၸိူဝ်ႉၵူႈလွင်ႈ ႁဝ်းပေႃးသူင်ႇၵႂႃႇသူင်ႇမႃး ၵႃႈၸူဝ်ႈမၼ်းတေယဝ်ႉၼႆ ၸႂ်ႉၶၢဝ်းယၢမ်းပဵၼ်ၸူဝ်ႈမူင်း ဢၼ်ႁဝ်းသူင်ႇၼၼ်ႉ ၵူၺ်းၵႃႈ ဢၼ်ႁဵတ်းႁဝ်းသမ်ႉ မၼ်းဢမ်ႇမီးတႄႉတႄႉ ဢမ်ႇလႆႈႁဵတ်းတႄႉတႄႉ။ ပေႃးပဵၼ်ၼၼ် ပေႃးမႃးတႅၵ်ႈၼိူင်းၵၼ်ၼႆၼႆႉ ထွမ်ႇၼမ်ၼမ် လၢတ်ႈၼမ်ၼမ် သမ်ႉႁဵတ်းဢိတ်းဢိတ်း သမ်ႉပၼ်ၼမ်ၼမ်ၼႆ ပွင်ႇဝႃႈ မၼ်းဢမ်ႇမီးသင်ပၼ်ယဝ်ႉ။ ႁဵတ်းၵေႃႈႁဵတ်းမႃး ၶူဝ်းၼုင်ႈမၼ်းၵေႃႈ တေဢမ်ႇမီးယဝ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၵႂႃႇလွင်ႈတၢင်းယွၼ်းၼမ်ပူၼ်ႉ လွင်ႈတၢင်းလၢတ်ႈၼမ်ပူၼ်ႉ လွင်ႈတၢင်းႁဵတ်းသမ်ႉၵႄႇ လွင်ႈတၢင်းပၼ်သမ်ႉၼမ်။ ၵွပ်ႈပိူဝ်ႈၼၼ် လၢႆးဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ထွမ်ႇၶဝ်ႈၸႂ်လီလီ ဢၼ်ဢဝ်တႄႉ ဢမ်ႇလူဝ်ႇဢဝ်ၼမ် ဢဝ်ဢိတ်းဢိတ်း။ ၵူၺ်းၵႃႈ ဢၼ်ႁဵတ်းၼႆႉၵေႃႈ လူဝ်ႇႁဵတ်းတႄႉတႄႉ လူဝ်ႇႁဵတ်းၼမ်ၼမ်။ ဢၼ်ပၼ်ၼႆႉၵေႃႈ ပၼ်တၢၼ်ႇတၢၼ်ႇမၼ်းၵေႃႈလႆႈဢႃႈ။ ႁဝ်းပၼ်ပေႃႈပၼ်မႄႈႁဝ်းႁေ ပၼ်ပီႈၼွင်ႉၸိူဝ်ႉၶိူဝ်းႁဝ်းႁေ လိူဝ်သေၼၼ်ႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈ ဢၼ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ႁႂ်ႈလႆႈႁပ်ႉၵုသူဝ်ႇၵမ်း ဢၼ်ၼႆႉၵေႃႈ ပွတ်းၼႃႇယဝ်ႉ။ ဢၼ်ၼႆႉၵေႃႈ မၼ်းႁွတ်ႈထိုင်မူတ်းဢႃႈ။ ဢၼ်မဵဝ်းၸၢင်ႈႁပ်ႉၵေႃႈႁပ်ႉဢဝ် မဵဝ်းဢမ်ႇၸၢင်ႈႁပ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ။ မဵဝ်းၾူၼ်တူၵ်းၼႆႉ မၼ်းတူၵ်းမႃးၼႆႉၵေႃႈ မၼ်းယင်းဢမ်ႇယမ်းၵႂႃႇၵူႈတီႈလူး။ မၢင်တီႈၵေႃႈယမ်း မၢင်တီႈၵေႃႈဢမ်ႇယမ်းၼၼ်ႉၼႃႇ။ မၢင်တီႈၵေႃႈတူၵ်း မၢင်တီႈလႅတ်ႇတိုၵ်ႉဢွၵ်ႇယူႇၼႃႇ။ မၢင်တီႈၾူၼ်ပေႃးတူၵ်းၼမ်ၼမ် ၼမ်ႉပေႃးၼွင်းၼၼ်ႉၼႃႇ။ မၢင်တီႈသမ်ႉပေႃးလႅင်ႉၵႂႃႇသဵင်ႈသဵင်ႈဢႃႈ။ ၾူၼ်ပေႃးဢမ်ႇမေႃတူၵ်းႁိုဝ်ပွၵ်ႈၼႆၵေႃႈမီးၼႃႇ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ တီႈမၼ်းယမ်းမဵတ်ႉတႃႇႁဝ်း ဢၼ်ဝႃႈၼၼ်ႉ တီႈမၼ်းၵႂႃႇထိုင်ၵူႈတီႈၵူႈတၢင်းၼႆၵေႃႈ မၼ်းဢမ်ႇၸၢင်ႈၵႂႃႇထိုင်လႆႈၼင်ႇၵဝ်ႇ။ မဵဝ်းဢၼ်ၸၢင်ႈႁပ်ႉၵေႃႈႁပ်ႉလႆႈ မဵဝ်းဢမ်ႇႁပ်ႉလႆႈၵေႃႈဢမ်ႇႁပ်ႉလႆႈ။ မၼ်းမေႃပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၶၢဝ်းယၢမ်း ဢၼ်ႁဝ်းသေဝေႇလႃးယွၼ်ႉမၼ်းၼႆႉ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေ သေၶၢဝ်းသေယၢမ်းၼၼ်ႉၼႆ ႁဝ်းလူဝ်ႇႁဵတ်းၼမ်ၼမ်ဢႃႈ။ ဢၼ်ပၼ်ၼႆႉၵေႃႈ ပၼ်တၢၼ်ႇတၢၼ်ႇမၼ်းၵေႃႈလႄႈ မၢင်ၸိူဝ်ႉမၢင်မဵဝ်း ပေႃးမၼ်းသုၵ်ႉသၵ်ႉၼႃႇၼႆၵေႃႈ မၼ်းတေသေၶိင်ႇသေၶၢဝ်းသေယၢမ်း တီႈဢၼ်ႁဝ်းႁဵတ်းၵၢၼ်တြႃး။ ၵွပ်ႈပိူဝ်ႈၼၼ်ၼႃႇ ယူႇလၢႆပိူင်လူင်မၼ်း ဢၼ်ႁဝ်းမႃးဢွၼ်ၵၼ်ၼင်ႈတြႃးၼႆႉၵေႃႈ ၵမ်ႈၼမ်တႄႉ ႁဝ်းယွၼ်းသိၼ်ၼႆႉၵေႃႈ ယွၼ်းပွၵ်ႈလဵဝ်ၵူၺ်းၼႃႇ။ မိူဝ်ႈဝၼ်းပိုတ်ႇၵႂႃႇၼႃႇ ပေႃးထိုင်ဢွၵ်ႇမႃးၵေႃႈ ႁဝ်းၵေႃႈပေႃး ႁဝ်းၵေႃႈပူင်ၵၼ်ၵေႃႈယဝ်ႉ မၼ်းၵေႃႈယွၼ်းၵူႈဝၼ်းဝၼ်းၼႃႇ။ မၼ်းသေၶိင်ႇသေၶၢဝ်းသေယၢမ်း မၼ်းႁဝ်းတေႁဵတ်းၵၢၼ်တြႃး။ ၵွပ်ႈပိူဝ်ႈၼၼ် ႁဝ်းလႆႈႁူႉ ႁဝ်းလႆႈႁၼ်ၼႆ ႁဝ်းလႆႈႁဵတ်းၽိတ်းမႃးၼမ်ယဝ်ႉၼႆလႄႈ ၼင်ႇႁိုဝ်လႄႈ တေဢမ်ႇၽိတ်းပေႃးသွင်ၼၼ်ႉ ႁဝ်းၸင်ႇတေလႆႈမႃးဝၢင်းပိူင်ဝႆႉ ႁဵတ်းပိူင်ဝႆႉ ၼင်ႇႁိုဝ်လႄႈ ပေႃးတေႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉ ႁႂ်ႈလႆႈၼမ်ၼမ် ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ႁွတ်ႈမႃးထိုင်ၶမ်ႈၶိုၼ်း ၵမ်းလိုၼ်းသုတ်း တီႈၽြႃးပဵၼ်ၸဝ်ႈႁဝ်းလႆႈႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ႁဝ်းၵေႃႈႁေႃးမႃး 4 ဝၼ်းထတ်းၵၼ်ယဝ်ႉလႄႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၶၼ်ႇထႃႇ ဢၼတ်ႉတႃႇ ၼႆႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ မႃးႁွတ်ႈထိုင်တီႈ သင်ႇၶႃႇရၶၼ်ႇထႃႇ ဢၼတ်ႉတႃႇ။ ၵူၺ်းၵႃႈ ၼႂ်းသင်ႇၶႃႇရၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၼႆႉၼႆႉ ပေႃးမၼ်းပဵၼ်သင်ႇၶႃႇရၼႆႉ မၼ်းမီးသွင်ဢၼ်၊ သင်ႇၶႃႇရပၢႆးဝူၼ်ႉ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ၊ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ၊ မီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသွင် ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၸင်ႇလႆႈမီးသင်ႇၶႃႇရၼၼ်ႉ။ ဢဝိၸ်ႉၸႃႇၼႆႉ သမ်ႉလုၵ်ႉတီႈလႂ်မႃးၼႃႇၼႆ ၵွပ်ႈပိူဝ်ႈမီးဢႃႇသဝယူႇ မၼ်းၸင်ႇလႆႈမီးဢဝိၸ်ႉၸႃႇ။ ပေႃးဢမ်ႇမီးဢႃႇသဝၵေႃႈ ဢဝိၸ်ႉၸႃႇၼႆႉ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈမီးဢႃႇသဝလႄႈ ၸင်ႇလႆႈမီးဢဝိၸ်ႉၸႃႇ၊ ၵွပ်ႈပိူဝ်ႈမီးဢဝိၸ်ႉၸႃႇလႄႈ ၸင်ႇလႆႈမီးသင်ႇၶႃႇရ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းယင်းတိုၵ်ႉမီးသင်ႇၶႃႇရယူႇ ၼႆဝႃႈၼၼ် မၼ်းၵေႃႈတိုၼ်းတေလႆႈၵိူတ်ႇတၢႆထႅင်ႈယူႇ ၼမ်ၵေႃႈၵႄႇ၊ ၵွပ်ႈပိူဝ်ႈယင်းတိုၵ်ႉမီးဢႃႇသဝယူႇ။ မိူၼ်ၼင်ႇ သေႃးတႃႇပၼ်ႇၼႆႉၵေႃႈ ယင်းတိုၵ်ႉမီးဢႃႇသဝယူႇ၊ သၵိတႃႇၵၢမ်ႇၼႆႉၵေႃႈ ယင်းတိုၵ်ႉမီးဢႃႇသဝယူႇ၊ ဢၼႃႇၵၢမ်ႇၼႆႉၵေႃႈ ယင်းတိုၵ်ႉမီးဢႃႇသဝယူႇ။ ပေႃးမိူဝ်ႈလႂ်ပဵၼ်ရႁၢၼ်းတႃႇၵွၼ်ႇ ၸင်ႇတေဢမ်ႇမီးဢႃႇသဝမၼ်းၼႃႇ။ ၵွပ်ႈပိူဝ်ႈၼၼ် ပေႃးႁွတ်ႈထိုင်မႃးတီႈ သင်ႇၶႃႇရၶၼ်ႇထႃႇ ဢၼတ်ႉတႃႇၼႆၸိုင် ႁေႃးၵပ်းၵၢႆႇလူၺ်ႈလွင်ႈ ႁဝ်းဝႃႈ သင်ႇၶႃႇရတၢင်းၼွၵ်ႈ၊ ပေႃးသင်ႇၶႃႇရတၢင်းၼႂ်းၼႆႉ ပေႃးဝႃႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ပေႃးႁဝ်းတူၺ်း လူႉပႅတ်ႈ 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 တီႈဢၼ်ၸဵပ်းဢၼ်သႅပ်ႇ ပေႃးႁဝ်းတူၺ်းၵႂႃႇတူၺ်းမႃး လူႉပႅတ်ႈ လူႉပႅတ်ႈ မၼ်းပဵၼ်ၸိူင်ႉၼၼ် ႁွင်ႉဝႃႈ သင်ႇၶႃႇရ ၼႂ်းရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉ။ ၵွပ်ႈပိူဝ်ႈသင်ၼႆ မိူဝ်ႈတူဝ်ၸဝ်ႈလႆႈထူပ်းလႆႈၺႃး လႆႈၵျၢင်ႉတိုဝ်းၵမ်မႃးၼၼ်ႉ ၵွပ်ႈပိူဝ်ႈမိူဝ်ႈဝႃးႁဝ်းၵေႃႈဝႃႈၵႂႃႇယဝ်ႉ ၵမ်းၼႆႉထိုင်တီႈၵမ်းလိုၼ်း တီႈဢၼ်ႁဝ်းလႆႈၵႂႃႇထူပ်း လႆႈၵႂႃႇႁူႉႁၼ်သၽေႃးတြႃးတီႈထမ်ႈၼၼ်ႉ ၵေႃႈဢွၼ်ၵၼ်မႃးၸူး မၼ်းသမ်ႉၶိုၼ်းသိုပ်ႇ ဢၼ်မိူဝ်ႈဝႃးၶိုၼ်းၼႃႇ မၼ်းၸင်ႇလႆႈပဵၼ်တွၼ်ႈလဵဝ်ၵၼ်။ မိူဝ်ႈဝႃးၼႆႉ ႁဝ်းဝႃႈလူၺ်ႈလွင်ႈတၢင်းသၺ်ႇၺႃႇၼၶၼ်ႇထႃႇ ၵွပ်ႈပိူဝ်ႈတိတ်းၶမ်ဝႆႉၼႂ်းသၺ်ႇၺႃႇၼၶၼ်ႇထႃႇၼႆႉ ပဵၼ်ၶၢဝ်းယၢမ်း 6 လိူၼ်။ ဝၢႆးသေပူၼ်ႉၼႂ်းသၺ်ႇၺႃႇၼၶၼ်ႇထႃႇယဝ်ႉၼႆႉ သမ်ႉမႃးတိတ်းၶမ်ဝႆႉတီႈသင်ႇၶႃႇရၼၶၼ်ႇထႃႇ။ ၵွပ်ႈပိူဝ်ႈသင်ႇၶႃႇရၼၶၼ်ႇထႃႇတူဝ်ၼႆႉၼႆႉၼႆႉ မၢင်ပွၵ်ႈၼႆႉ ပေႃးဢၢပ်ႈမိူၼ်ၼင်ႇ တီႈလႆႈတြႃးလိပ်း ပေႃးဝႃႈမၼ်းတူၺ်း မၼ်းလီတူၺ်းၼႃႇ ပေႃးတူၺ်းၵႂႃႇတူၺ်းမႃး လူႉပႅတ်ႈ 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 ပေႃးၼင်ႈထမ်ႇမတႃႇ ယူဝ်းယူဝ်းတႄႉ ဢမ်ႇလႆႈယဝ်ႉဢႃႈ။ တူၺ်းၸိူင်ႉၵေႃႈ ပေႃးတူၺ်းမႃးၵေႃႈ လူႉပႅတ်ႈတိၵ်းတိၵ်းဢႃႈ။ ၵေႃႈလႆႈ ပေႃးပဵၼ်ၼၼ်မႃး ၽိုၵ်းဝႆႉတီႈႁိူၼ်းဢွၼ်တၢင်း ၵႆႉႁဵတ်းယူႇသေႇသေႇ 4 ၼႃႇရီႇလႄႈသင် 5 ၸူဝ်ႈမူင်းလႄႈသင် 6 ၸူဝ်ႈမူင်းလႄႈသင် ၼႆ ၼင်ႈမႁႃႇပရိၼ်ႇဝႆႉ ႁဵတ်းၸိူင်ႉၼႆ ၽိုၵ်းဝႆႉဢွၼ်တၢင်း။ ၸိူင်ႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တေၵႂႃႇတေႃႇသူႈႁႂ်ႈမၼ်းထိုင်တီႈထိုင်တၢင်း ပဵၼ်ၼၼ်ၵေႃႈယဝ်ႉ။ ၶတ်းၸႂ်ၸိူင်ႉၼႆလႄႈ ႁဵတ်းၵႂႃႇ ၵမ်းၼႆႉ ပေႃးထိုင်ဝၼ်းၼိုင်ႈမႃးၼႆႉၵေႃႈ ၸင်ႇလႆႈဢွၼ်ၵၼ်ၵႂႃႇ ၵျၢင်ႉတိုဝ်းၵမ်တြႃးတီႈထမ်ႈ ၸူးၵၼ်ၵႂႃႇ ၵူႈၽူဝ်ၵူႈမေး မီးယူႇၵဝ်ႈၵူႈ တင်းသဵင်ႈမီးယူႇ 18 ၵေႃႉ။ ပေႃးဢၼ်ၵႂႃႇၸိူင်ႉၼၼ်ယဝ်ႉၼႆလႄႈ ၵမ်းၼႆႉၵေႃႈ ၶဝ်မိူဝ်းႁၢင်ႈႁႅၼ်းတူဝ်ၵၼ်။ ၵူၺ်းၵႃႈ ဝၼ်းၼၼ်ႉၼႆႉ မၼ်းပႅၵ်ႇပိူင်ႈၸိူင်ႉၼႆ မိူၼ်ၼင်ႇဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းတေမိူဝ်းယဝ်ႉၼႆၸိုင် ၵူၺ်းၵႃႈ မၢင်ၸိူဝ်းမၢင်မဵဝ်း ဢၼ်တီႈမၼ်းလၢၵ်ႇလၢႆးၵေႃႈ ႁဝ်းၵေႃႈဢမ်ႇၶႂ်ႈၶႂ်ႈယဝ်ႉဢႃႈ။ ၵမ်းၵူဝ်ႁဝ်းၸၢင်ႈၵႂႃႇၽိတ်းၵႂႃႇပိူင်ႈ ဢၼ်မၼ်းထူးသၢၼ်းလၢၵ်ႇလၢႆးတႄႉၵေႃႈ မၼ်းၶဝ်ႈပၵ်းပိူင်တီႈတြႃးၼႆၵေႃႈ ႁဝ်းၵေႃႈဢမ်ႇၶႂ်ႈလၢတ်ႈဢႃႈ။ ၵွပ်ႈပိူဝ်ႈၼၼ် လၢတ်ႈတီႈဢၼ်ၸႂ်ႈၸႂ်ႈမၼ်းၵေႃႈယဝ်ႉဢႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉ ပေႃးထိုင်မိူဝ်ႈဢၼ်ႁဝ်းတေမိူဝ်းမိူဝ်ႈၽုၵ်ႈၼႆၸိုင် ႁဝ်းၵႂႃႇၼင်ႈတြႃးၵၼ် တီႈႁိူၼ်းဢၾၢင်းၼႆႉ ပေႃးၵႂႃႇၼင်ႈတြႃးတီႈၼၼ်ႈယဝ်ႉၼႆၵေႃႈ မိူဝ်ႈတိုၵ်ႉၼင်ႈတြႃးယူႇၼၼ်ႉ မၼ်းၸင်ႇလႆႈမီး ဢၾၢင်းၼၼ်ႉၼႃႇ မၼ်းႁွင်ႉ ၼိမိတ်ႈၼႆႉ မၼ်းႁၼ်မႃးမိူဝ်ႈလဵဝ်ၵၼ်သဵင်ႈသဵင်ႈ ၼႂ်းသွင်သၢမ်ၵေႃႉၼႆႉ မၼ်းပဵၼ်တီႈဢၢမ်းတႄႉတႄႉ။ ႁဝ်းယၢမ်ႈပဵၼ်သင်မႃး မီးၸိူင်ႉႁိုဝ် မိူဝ်ႈပူၼ်ႉမႃးၼႆႉ ဢတိတ်ႉၵႃႇလပူၼ်ႉမႃးၼႆႉ ႁဝ်းပဵၼ်သင်ၼႆ ပဵၼ်သင်ဢၼ်ဝႃႈၼၼ်ႉ မိူဝ်ႈပူၼ်ႉမႃးၼႂ်းမိူင်းၵဵင်းတုင်ၼႆႉ ၼမ်ႉမၼ်းထူမ်ႈသဵင်ႈသဵင်ႈဢႃႈ ၼႂ်းမိူင်းၵဵင်းတုင်ၼၼ်ႉ။ ၵေႃႈၼႆ ၸင်ႇလႆႈမီးလုၵ်ႈၸၢႆးၸဝ်ႈယသေႉ ႁွင်ႉဝႃႈ တုင်ႇၵရသီ ႁႃႈပီႈၼွင်ႉ သီႇပီႈၼွင်ႉ ႁႃႈပီႈၼွင်ႉၸႂ်ႈ။ ပေႃးမႃးႁၼ်ၼႂ်းမိူင်းၵဵင်းတုင်ၼႆႉ ပဵၼ်ၼမ်ႉတဵမ်ၵႂႃႇသဵင်ႈသဵင်ႈဢႃႈ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းသမ်ႉလႆႈတႅမ်ႈလိၵ်ႈဝႆႉၼႂ်းၽႅၼ်ႇႁိၼ်ၼၼ်ႉ။ ဢၼ်တီႈၶဝ်ဝႃႈ မီးဝႆႉတီႈၸွမ်သၵ်း ၸွမ်သၵ်းၼၼ်ႉၼႃႇ။ ဝၼ်းၼႃႈထႃႈပၢႆမႃး ဝၢႆးသေသႃႇသၼႃႇၶဝ်ပူၼ်ႉၵႂႃႇ ဢမ်ႇပေႃးႁိုင်ပေႃးၼၢၼ်းၵႃႈႁိုဝ်ၼႆ မၼ်းတေမီးၸဝ်ႈယသေႉယူႇသီႇပႃး ၶဝ်တေမႃးၶၢမ်ႇၼွင်ၼႆႉဢွၵ်ႇၵႂႃႇ။ ၼႂ်းတီႈၼႆႈတႄႉ မၼ်းတေပဵၼ်ဝၢၼ်ႈမိူင်း သႃႇသၼႃႇ တီႈႁိူဝ်ႈႁိူင်းပိူင်းသႂ်တႄႉတႄႉ ဝႃႈၶဵၼ်ဝႆႉတီႈၼၼ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၵေႃႈႁၼ်ၼေႃႈ ပဵၼ်ၸိူင်ႉမီးၸိူင်ႉႁဝ်းပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈသမ်ႉယၢမ်ႈပဵၼ်ယသေႉမႃးၼၼ်ႉ။ ပေႃးမႃးႁၼ်ၸိူင်ႉၼၼ်ယဝ်ႉၼႆၵေႃႈ ႁဝ်းၵေႃႈတိုင်ႇဢထိထၢၼ်ႇၼႆလႄႈ ၸီႉၵႂႃႇၶၢင်ႈၼွင်ဢႃႈ ၼႂ်းၸဵင်းတုင်ၼၼ်ႉ ၶၢင်ႈဢဝ်ၵႂႃႇတီႈ ပိူၼ်ႈႁွင်ႉဝႃႈ တၢင်းယၢင်ႇၼၼ်ႉ တၢင်းၽၢၵ်ႇၵၢင်ယဝ်ႉ ယၢင်ႇၼမ်ႉတၢင်းလႃႈမိူင်း ၼမ်ႉတီႈဢၼ်ၸိုၼ်ႈၵေႃႈ ပိူၼ်ႈၼမ်ႉၶိုၼ်ႈၼႆႉ မၼ်းလႆၶိုၼ်ႈၼေႃႈ မၼ်းလႆလူင်း။ ပေႃးပဵၼ်ႁႅင်ႈမႃးယဝ်ႉၼႆၵေႃႈ ၸင်ႇတေၵွႆႈၵွႆႈပဵၼ်ဝၢၼ်ႈပဵၼ်မိူင်းမႃးၼၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃး ႁဝ်းပဵၼ်ၸိူင်ႉႁိုဝ် ၵူၺ်းၵႃႈ ဢၼ်ၵေႃႉဢၼ်ႁႆႈ မၼ်းတိုၵ်ႉႁၼ်ယူႇ။ ၵူၼ်းဢၼ်တီႈယင်းပႆႇပူၼ်ႉတူၺ်းၼၼ်ႉ ဢၼ်ယူႇတီႈထၢတ်ႈၸွမ်လွႆၼၼ်ႉ ပိူၼ်ႈႁွင်ႉဝႃႈ ၵပႃႇဢေးၼၼ်ႉၼႃႇ ႁဝ်းယၢမ်ႈယူႇတီႈၼၼ်ႈမႃး။ ၵွပ်ႈပိူဝ်ႈ ၶဝ်ၸိူဝ်းၼၼ်ႉ ၶဝ်ယင်းတိုၵ်ႉပဵၼ်ၽီပႂ်ႉယူႇၸိူင်ႉၼၼ်လႄႈ ၶဝ်ၵေႃႈႁူမ်ၸူမ်းၼႃႇ ႁၢင်ႈႁႅၼ်းမႃႉ ႁၢင်ႈႁႅၼ်းၸၢင်ႉဢၼ်လႄႈ မႃးသူင်ႇဢႃႈ တႃႇတေၵႂႃႇတီႈထမ်ႈ။ မၼ်းႁၼ်ၸိူင်ႉၼႆဝႃႈ ဢၼ်ၼႆႉႁဝ်းၵေႃႈဢမ်ႇလၢတ်ႈၼမ်ဢႃႈ။ ၵမ်းမၼ်းတေယၢဝ်းၵႂႃႇတိၵ်းတိၵ်းဢႃႈ လၢႆပွၵ်ႈလၢႆဝၼ်းမႃး ႁဝ်းၵေႃႈတႅမ်ႈပိုၼ်းဝႆႉယူႇလီ ပေႃးမၼ်းလၢတ်ႈလႆႈထိုင်မိူင်းလႅင်းၵေႃႈဢမ်ႇယဝ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၶမ်ႈၶိုၼ်းဝၼ်းၼၼ်ႉမႃးၼႆၸိုင် ပေႃးၼွၼ်းၵႂႃႇယဝ်ႉၼႆ ပေႃးၼွၼ်းယူဝ်းယူဝ်းၼႆ ပဵၼ်မဵဝ်းၼိုင်ႈ။ ၵေႃႈၼႆ ပေႃးႁဝ်းၼွၼ်းၵႂႃႇ မွၵ်ႈၵႃႈ မိၼိတ်ႉ 2 မိၼိတ်ႉၼႆ မိူၼ်ၼင်ႇၸႂ်ၼႆႉ မၼ်းလိင်ႇလူင်း၊ မိူၼ်ၼင်ႇၸႂ်ၼႆႉ ၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈယဝ်ႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် မီးႁေႃၽႃသၢတ်ႇဝႆႉယူႇႁႃႈႁေႃ ႁၢင်ႈလီႁၢင်ႈငၢမ်းၼႃႇ။ ႁေႃၽႃသၢတ်ႇၼၼ်ႉၵေႃႈ ႁဝ်းယင်းတိုၵ်ႉမိူၼ်ၼင်ႇၼုမ်ႇၼုမ်ႇဝႆႉလႄႈ ဢႃႇယု 15 16 ၵူၺ်း ၶူဝ်းၵေႃႈဢမ်ႇၼုင်ႈမိူၼ်ပိူၼ်ႈ မိူၼ်ၼင်ႇၼုင်ႈၶိူင်ႈၵႅဝ်ႈၶိူင်ႈသႅင် ႁႂ်ႈပဵၼ်ၶၢဝ်သဵင်ႈသဵင်ႈ။ ၵေႃႈမိူဝ်းႁၼ်ယူႇ ၽြႃးယူႇ 28 သူႇ၊ ၽြႃး 28 သူႇၼႆႉ မၼ်းၸႂ်ႈဝႃႈပဵၼ်ႁုၼ်ႇႁၢင်ႈၽြႃး မၼ်းပဵၼ်လိၵ်ႈမႃးလၢႆၵႄႈ တီႈမၢႆဝႆႉ ၽြႃးသူႇၼႆႉသူႇၼႆႉ တင်ႈတႄႇၽြႃးပဵၼ်ၸဝ်ႈ မႃးႁွတ်ႈထိုင်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မီးယူႇ 28 သူႇ။ ၶဝ်ၵေႃႈမၢႆဝႆႉ ၵေႃႈပေႃးထိုင်လိူၼ်လပ်းလိူၼ်မူၼ်းမႃးၼႆႉ ၶဝ်မိူဝ်းၵူဝ်းၵႂၢႆႇဝႆႈ ၶဝ်ၵေႃႈဢႅဝ်ႇၵႂႃႇၼႂ်းမိူင်းၼၼ်ႉ မၼ်းဢၢပ်ႈတီႈပဵၼ်မိူင်း ပႃႇလိ ပိူၼ်ႈႁွင်ႉဝႃႈ ၼိမ်ႇမႃႇၼရတိဢႃႈ။ ပေႃးဝႃႈၼႂ်းၼိမ်ႇမႃႇၼရတိၼၼ်ႉၼႆၸိုင် ပေႃးႁဝ်းၶႂ်ႈႁဵတ်းသင်ၼႆ ၶဝ်တေႁၢင်ႈႁႅၼ်းပၼ်ႁဝ်းဢႃႈ။ တီႈၶဝ်ၸိူင်ႉ ႁဝ်းၶႂ်ႈလႆႈၸိူင်ႉႁိုဝ် ႁဝ်းၶႂ်ႈႁဵတ်းၸွမ် မၼ်းမီးလၢႆၸွမ် ၽႃသႃႇၼႆႉ ႁဝ်းၶႂ်ႈလႆႈၸိူင်ႉႁိုဝ်ၼႆ သမ်ႉမီးၵူၼ်းႁဵတ်းဢႃႈ။ ၵူၺ်းၵႃႈ ပေႃးမၼ်းပဵၼ်ၸၼ်ႉ ပရိၼိမိတ်ႉတသဝသဝတိၼႆၸိုင် ႁဝ်းဝူၼ်ႉၸိူင်ႉႁိုဝ်ၵေႃႈ ပဵၼ်မႃးၸိူင်ႉၼၼ်။ ဢၼ်ၼၼ်ႉၵေႃႈ ႁၼ်တီႈဢၼ်မီး ၵူၼ်းၶဝ်တိုၵ်ႉႁဵတ်းတိုၵ်ႉသၢင်ႈယူႇ မိူၼ်ပဵၼ်ၶုၼ်ၽီၼၢင်းၽီၶဝ်တိုၵ်ႉႁဵတ်းယူႇ။ ပေႃးႁဝ်းဢႅဝ်ႇမႃးၸွတ်ႇယဝ်ႉၼႆၵေႃႈ ထၢမ်တူၺ်းဝႃႈ ဢၼ်ၼႆႉပဵၼ်သင် သူႁဵတ်းသင်ၼႆ ပဵၼ်ႁေႃၸဝ်ႈႁဝ်းဢိူဝ်ႈၼႆဝႃႈ။ ၸဝ်ႈႁဝ်းဢမ်ႇလူဝ်ႇယူႇယဝ်ႉဝႃႈ မိူင်းၶူဝ်းၼႆႉ မၼ်းတုၵ်ႉၶ မၼ်းဢမ်ႇလီယူႇ မႃးယူႇတီႈၼႆႈလူး ပွႆႇၽႃႈဝၢင်းႁႂ်ႈလူး မႃးလူး ယႃႇပေၶႂ်ႈယူႇယဝ်ႉ။ မၼ်းဝႃႈၸိူင်ႉၼၼ်။ ဢၼ်ၵုသူဝ်ႇ ဢၼ်လႆႈႁဵတ်းၼႆႉလူး မၼ်းမႃးလွင်ႈသင်လႃႇၼႆ ႁဝ်းသမ်ႉထၢမ်ၶဝ်ၶိုၼ်းၼေႃႈ။ ႁဝ်းသမ်ႉႁဵတ်းၵုသူဝ်ႇသင်ဝႆႉလႃႇၼႆ လႄႈမႃးပဵၼ်ၸိူင်ႉၼႆၼႆႉ ႁၢင်ႈလီႁၢင်ႈငၢမ်းပေႃးတၼ်းၼႆႉ ႁေႃၼႆႉ ဢၼ်ၸဝ်ႈႁဝ်းဢွၼ်ၵၼ်ၼႆလႄႈ ပိုတ်ႇပၢင်တြႃးၼၼ်ႉၼႃႇ ၼႆဝႃႈ။ တင်ႈတႄႇႁဝ်းမႃးပိုတ်ႇပၢင်တြႃးၼႆႉ ပွၵ်ႈထူၼ်ႈၼိုင်ႈၼႃႇ တေႃႇထိုင်ပဵၼ်ယူႇႁႃႈပွၵ်ႈၼႃႇ ၼႂ်းမႄႈသၢႆႁဝ်းၼႆႉ ၵွပ်ႈပိူဝ်ႈဢွၼ်ၵၼ်လႆႈမႃးပိုတ်ႇပၢင်တြႃးၼႆလႄႈ ဢၼ်ၼၼ်ႉၼႃႇ ဢၼ်မႃးႁဵတ်းယူႇ မႃးပဵၼ်ယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၸဝ်ႈႁဝ်းဢွၼ် ၵွပ်ႈပိူဝ်ႈႁဝ်းဢွၼ်တြႃး မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈႁဝ်းဢမ်ႇပႆႇမီးဝတ်ႉလိူဝ်ၼႆႉ ႁဝ်းၵေႃႈၵဵပ်းၵၼ် ႁဝ်းမီးလုၵ်ႈၼွင်ႉတပႄးလူး မိူၼ်ႁဝ်း လူႇၶဝ်ႈသွမ်းၽၵ်းသွမ်းမိူဝ်ႈလဵဝ်ၼႆႉသေ ဝၼ်း ႁဝ်းၵေႃႈသွၼ် မိူဝ်ႈၼၼ်ႉ ႁဝ်းၵေႃႈယင်းတိုၵ်ႉသွၼ်ယူႇ တႃႇလႂ် 5,000 6,000 မိူၼ်မိူဝ်ႈလဵဝ်ၵူၺ်း ၼင်ႇၵဝ်ႇ တႃႇလႂ်ၵေႃႈ 6,000 ၵူၺ်း။ ႁဝ်းၵေႃႈသွၼ်ၵူၼ်းဝႆႉ မွၵ်ႈ 60 ၼၼ်ႉၼႃႇၼေႃႈ။ ပေႃးႁဵတ်းၸိူင်ႉၼၼ်မႃးၼႆၵေႃႈ ႁဝ်းႁွင်ႉလုၵ်ႈၼွင်ႉတပႄးမႃး တူဝ်ႁဝ်းၵေႃႈပဵၼ်ၵူၼ်းၸူၵ်းဢႃႈ။ ပေႃးပိူၼ်ႈႁဝ်းဢုပ်ႇႁဝ်းမႃးႁွင်ႉၵၼ်ယဝ်ႉၼႆၵေႃႈ ႁဝ်းတေလူႇ 10,000 ၽႂ်ၶႂ်ႈလူႇၵေႃႈလူႇၸွမ်းၼႆ။ ပေႃးႁဵတ်းၼၼ်မႃးယဝ်ႉၼႆ ပေႃးႁဝ်းလူႇယဝ်ႉ ပေႃးငိုၼ်းမၼ်းလိူဝ်ၵႃႈႁိုဝ်ၼႆ ႁဝ်းလူႇၵႃႈၼမ်ႉၵႃႈၾႆးၼႂ်းဝတ်ႉပိူၼ်ႈယဝ်ႉ ၸဝ်ႈသၢင်ႇၸဝ်ႈၸၢင်းမီးလၢႆပႃးၼႆ ႁဝ်းၵေႃႈလူႇ ပေႃးလူႇယဝ်ႉ ငိုၼ်းလိူဝ်တင်းမူတ်းတင်းသဵင်ႈၼႆၵေႃႈ ယုၵ်ႉပၼ်ပေႃႈဝုၼ်။ ပေႃႈဝုၼ်ၶႂ်ႈၵႂႃႇႁဵတ်းၸိူင်ႉ ၶႂ်ႈၵႂႃႇႁဵတ်းသင်ၵေႃႈ ဢဝ်ၸႂ်ပေႃႈဝုၼ်ဝႃႈၼေႃႈ။ ပေႃးပွၵ်ႈတီႈမႃးၼႆၵေႃႈ ႁဝ်းသမ်ႉၶိုၼ်းၸူးၵၼ်ၶိုၼ်း ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ မိူဝ်ႈမၼ်းၶၢင်ႉၶမ်ယင်းဢႃႈ မိူဝ်ႈလႂ်မိူဝ်ႈၼၼ်ႉ လူႇယဝ်ႉယဝ်ႉၵႂႃႇ။ ၵွပ်ႈပိူဝ်ႈၽွၼ်းလီဢၼ်ႁဝ်းလႆႈႁဵတ်းၸိူင်ႉၼၼ်ၼၼ်ႉဝႃႈ မၼ်းၵေႃႈႁဵတ်းဝႆႉ ၸၢင်ႈတႅၵ်ႈမၼ်းၼႃႇ တၢင်းႁၢင်ႈလီႁၢင်ႈငၢမ်းၼႃႇ။ ဢေႃႈ ပေႃးပဵၼ်ၼၼ် ၵုသူဝ်ႇတီႈဢၼ်ႁဝ်းယၢမ်ႈႁဵတ်းမႃး မိူဝ်ႈၵူႈပွၵ်ႈၼၼ်ႉလူး ဢၼ်ႁဝ်းလႆႈယၢမ်ႈလူႇၽြႃး လႆႈယၢမ်ႈလူႇဝိႁၢရ်ၵၢၼ်ႇၸွင်း လႆႈယၢမ်ႈလူႇသိင်ႇၵူႈၸိူဝ်ႉၵူႈလွင်ႈ ဢၼ်တီႈပူၼ်ႉမႃး ဢၼ်ႁဝ်းယၢမ်ႈႁဵတ်းမႃးၼၼ်ႉလူး မၼ်းမီးတီႈလႂ်ၼႃႇ။ ဢၼ်ၼၼ်ႉတႄႉ ဢမ်ႇႁၼ်ၼႆဝႃႈ။ ၵူၺ်းၵႃႈ ဢၼ်ႁဵတ်းယူႇမိူဝ်ႈလဵဝ်တႄႉ ပဵၼ်ဢၼ်ဢွၼ်ၼၼ်ႉၼႃႇၼႆဝႃႈ။ ဢၼ်တၢင်းလူႇတၢင်းပူၼ်ႉမႃးၼၼ်ႉ ဢမ်ႇပႆႇႁၼ်ဝႃႈ မၼ်းဢမ်ႇမႃးထိုင်ဝႃႈ။ ႁဝ်းႁူႉမႃးတီႈၼၼ်ႈၵႃႈႁဝ်းဝႃႈ။ ဢၼ်ၼႆႉၵေႃႈ မၼ်းသမ်ႉလၢၵ်ႇလၢႆးဢၼ်ၼိုင်ႈ တီႈဢၼ်မိူဝ်ႈတေၵႂႃႇၶဝ်ႈတီႈထမ်ႈၼၼ်ႉ။ ၵမ်းၼႆႉ ပေႃးႁၢင်ႈႁႅၼ်းၵၼ်မိူဝ်းယဝ်ႉၼႆၵေႃႈ မိူဝ်းႁဵတ်းၵၢၼ်တြႃးၼႃႇ။ ၵမ်းၼႆႉ ပေႃးမိူဝ်းႁဵတ်းၵၢၼ်တြႃးၼႆႉ ၶၢဝ်းတၢင်း 9 ဝၼ်း။ ပေႃး 9 ဝၼ်းယဝ်ႉၵေႃႈ သမ်ႉမိူဝ်းၵူႈၽူဝ်ၵူႈမေးလူး ႁဝ်းဢမ်ႇသူၼ်ၸႂ်ဢႃႈ။ ၽူဝ်ၵေႃႈႁဵတ်းၽူဝ် မေးၵေႃႈႁဵတ်းမေး၊ မေးၵေႃႈလူဝ်ႇႁဵတ်းၵၢၼ်တြႃး ၽူဝ်ၵေႃႈလူဝ်ႇႁဵတ်းၵၢၼ်တြႃးၼၼ်ႉၼႃႇ။ ၵွင်မၼ်းဢမ်ႇမီးၽူဝ်မီးမေးၼႃႇၼေႃႈ။ တင်ႈၸႂ်တင်ႈၶေႃးႁဵတ်းၵၢၼ်တြႃး ပေႃးၵႂႃႇယူႇၸွမ်းပိူၼ်ႈ ၼမ်ၵေႃႈသုၵ်ႉသၵ်ႉ၊ ၶဝ်ၵႂႃႇယူႇတၢင်းၼႂ်းပုၼ်ႉၼႃႇ ထူၺ်ႈၸႂ်ၵေႃႈယၢပ်ႇဝႆႉတၢင်းၼႂ်းၼၼ်ႉ။ ပေႃးၵႂႃႇယူႇၸိူင်ႉၼၼ်ယဝ်ႉၵေႃႈ ၼင်ႈတြႃး ပေႃးထိုင် 3 ဝၼ်းမႃး မၢၼ်ႇယဝ်ႉၼႆၵေႃႈ ဝၢင်းၵမ်းၼႆႉ တေႃႇသူႈၵပ်းမၼ်းၼႃႇ ၶိုၼ်ႈၼႃႇၵမ်းၼႆႉ။ ႁဝ်းယၢမ်ႈၼင်ႈယူႇပၵတိ 10 ၸူဝ်ႈမူင်းၼႆၵေႃႈ ႁဝ်းၵေႃႈၶိုၼ်ႈၼႃႇ 12 ၸူဝ်ႈမူင်း ႁဵတ်းမၢၼ်ႇမၢၼ်ႇ 3 ဝၼ်းထတ်းၵၼ်ၼႆႉ။ ၵမ်းၼႆႉ ပေႃးတေၶိုၼ်ႈထႅင်ႈၼႆၵေႃႈ ၶိုၼ်ႈတိၵ်းတိၵ်းဢႃႈ။ ၵမ်းၼႆႉ ၼင်ႈမႁႃႇပရိၼ်ႇၼႆႉ ဢၼ်ႁဝ်းယၢမ်ႈၽိုၵ်းမႃးတီႈႁိူၼ်းၼႆႉ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉ မၼ်းႁဵတ်းသေႇသေႇၼႃႇ။ ၵမ်းၼႆႉ မႃးဝၢင်းတီႈထမ်ႈၼႆႉၵေႃႈ ဝၢင်းၸိူင်ႉၼၼ်ၼႃႇ၊ 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်းဢႃႈ တီႈၵႄႇမၼ်း။ ၵမ်းၼႆႉ ၶိုၼ်ႈဢဝ်တိၵ်းတိၵ်းဢႃႈၼႃႇ၊ တေႃႇထိုင် 8 ၸူဝ်ႈမူင်း 9 ၸူဝ်ႈမူင်းၼႆႉ ပေႃးထိုင်ၵမ်းလိုၼ်းသုတ်းမႃး မိူဝ်ႈၼင်ႈၼႆႉ ဢမ်ႇၵႃႈႁိုဝ်။ ၵူၺ်းၵႃႈ မိူဝ်ႈတီႈပေႃးၼႆႉ မၼ်းလိူဝ်ၸႂ်ၼႃႇ၊ မိူၼ်ၼင်ႇၼူၶိုၼ်ႈၶႃ ႁဵတ်းၸိူင်ႉၵေႃႈ ဢမ်ႇႁၢႆ၊ တူၺ်းတြႃးၸိူင်ႉၵေႃႈ ဢမ်ႇႁၢႆ၊ ၵမ်းလိုၼ်းသုတ်း ၼွၼ်းပႅတ်ႈၼႆ ၸွင်ႇတေႁၢႆ။ ပေႃးလႆႈၵၢၼ်းဢွၵ်ႇထမ်ႈမၼ်းၼႃႇ တၢင်းၸဵပ်း။ ၵမ်းၼႆႉ မီးပွၵ်ႈၼိုင်ႈၼႆႉ ပေႃးမႃးၼင်ႈယဝ်ႉၼႆၸိုင် မၼ်းမိူၼ်ၼင်ႇမီးငူး ႁိုဝ် ပဵၼ်တူဝ်သင်ၵေႃႈဢမ်ႇႁူႉ၊ တီႈၼၼ်ႈၵေႃႈ ဢသင်မိူၼ်ၼင်ႇသႅဝ်ယၢင်ႈဝႆႉလူႇလူႇ၊ မိူၼ်ၼင်ႇသႅဝ်ႁၢင်ႈငူးလူႇလူႇ ထူၺ်ႈၸႂ်ဝႆႉ၊ သႅဝ်ၶႅဝ်း သႅဝ်ထူၺ်ႈၸႂ်ဝႆႉ၊ ၵေႃႈသမ်ႉမီးငူးယူႇဢၼ်ၼၼ်ႉ တီႈၼႂ်းထမ်ႈၼၼ်ႉ။ မၼ်းမိူၼ်ၼင်ႇႁၼ်မီးဝႆႉသၢမ်တူဝ်၊ ၵူၺ်းၵႃႈ ၵေႃႈဢမ်ႇၵူဝ် ပဵၼ်ႁိုဝ်ၵေႃႈယဝ်ႉဢႃႈ၊ ၵဝ်ၸုၼ်ႉဢသၢၵ်ႈၵဝ်ယဝ်ႉဢႃႈ၊ တၢႆၵေႃႈ ႁႂ်ႈမၼ်းတၢႆၼႂ်းထမ်ႈၼႆႉ။ ပေႃးၼင်ႈၵႂႃႇယဝ်ႉၼႆၵေႃႈ မၼ်းမိူၼ်ၼင်ႇမီးငူးသၢမ်တူဝ် မၼ်းတေမႃးလၼ်ႇၶဝ်ႈတၢင်းၵူၼ်ႈၼႆႉတိၵ်းတိၵ်းဢႃႈ။ ပေႃးမၼ်းမႃးပွၵ်ႈၼိုင်ႈယဝ်ႉၼႆၵေႃႈ ၽိုၼ်ႉတႄႉ ဢမ်ႇၽိုၼ်ႉၼင်ႇၵဝ်ႇ၊ ၶႂ်ႈယုၵ်ႉၼၼ်ႉၼႃႇ ယုၵ်ႉၼိုင်ႈပွၵ်ႈၼႆ ၵမ်းႁၢႆၵႂႃႇ။ ပေႃးၼင်ႈၵႂႃႇ ပေႃးမၼ်းမႃးထႅင်ႈ ယုၵ်ႉထႅင်ႈသွင်ပွၵ်ႈ။ ၵမ်းၼႆႉ ပေႃးမၼ်းမႃးထႅင်ႈၼႆ ပေႃးတေယုၵ်ႉသၢမ်ပွၵ်ႈယဝ်ႉၼႆ မိူၼ်ၼင်ႇႁၢင်ႈပေႃႈဝုၼ်ႁဝ်းဢႃႈ သၵ်းမႆႉၶွၼ်ႉတဝ်ႉၼႆ ၶဝ်ႈမႃးၼႂ်းထမ်ႈ။ ပေႃးၶဝ်ႈမႃးၼႂ်းထမ်ႈယဝ်ႉၼႆ ဢဝ်ၶွၼ်ႉတဝ်ႉမႃးၸီႉပၼ်ၼႃႇ၊ ၸီႉပၼ်ၸိူင်ႉႁိုဝ်ၼႆၼႆႉ ပေႃးမိူဝ်ႈဢမ်ႇၶၢမ်ႇမိူဝ်ႈၼႆႉၼႆႉ ထႅင်ႈ 3 လိူၼ်မႃး မိူဝ်ႈတေတၢႆဢႃႈ မိူဝ်ႈလႂ်ၵေႃႈ ၽိတ်းလုၵ်ႈၽိတ်းမေးပိူၼ်ႈဝႆႉဢႃႈ။ ပေႃးမိူဝ်ႈဢမ်ႇၶၢမ်ႇမိူဝ်ႈၼႆႉၼႆႉ 3 လိူၼ်မိူဝ်ႈတေတၢႆ။ ၵွပ်ႈပိူဝ်ႈ မိူဝ်ႈႁဝ်းႁဵတ်းၵၢၼ်တြႃး တင်ႈတႄႇပွၵ်ႈထူၼ်ႈၼိုင်ႈမႃးၼႆႉ ပေႃးႁဝ်းၵႂႃႇၶဝ်ႈႁွင်ႈၼမ်ႉၼႆႉ ပေႃးထၢႆႇဢွၵ်ႇလိူတ်ႈတိၵ်းတိၵ်းဢႃႈ တူဝ်ၸဝ်ႈၵဝ်ႇၼႆႉ ပေႃးလိူင်ၵႂႃႇသဵင်ႈသဵင်ႈဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈ ဢၼ်ႁဝ်းဝႃႈ ဢဝ်တြႃးတူဝ်ထူပ်းမႃးၶႆႈၼႆႉ တၵႃႇႁဝ်းၶဝ် မၢင်ၵေႃႉၵေႃႈ တေဢမ်ႇပႆႇလႆႈထွမ်ႇလႆႈယိၼ်း၊ မၢင်ၵေႃႉၵေႃႈ လႆႈယိၼ်းယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် ၼႆၵေႃႈ တၢႆၵေႃႈတၢႆဢႃႈ၊ ပေႃးတေ 3 လိူၼ်ၼႆႉ ဢၢပ်ႈတေတၢႆတႄႉယူႇ၊ ၵွပ်ႈပိူဝ်ႈဝႃႈ မၼ်းဢၢပ်ႈမီးလိူတ်ႈမီးၼိူဝ်ႉသင်ဢဝ်ဢႃႈ ၼႂ်းတူဝ်ၼႆႉ မၼ်းတၢႆငၢႆႈငၢႆႈလူး၊ ပေႃးဢမ်ႇၶႂ်ႈႁတ်းၶဝ်ႈႁွင်ႈၼမ်ႉၼႆႉ ၵႂႃႇၶဝ်ႈမိူဝ်ႈလႂ်ဢဝ် တွၼ်ႈၼင်ႇယင်းဢမ်ႇပႆႇထၢႆႇတိူဝ်ႉ ယင်းဢမ်ႇပႆႇၽၢႆႇဝဝ်တိူဝ်ႉၼႆႉ မၼ်းပေႃးတႅၵ်ႇဢွၵ်ႇလိူတ်ႈဢဝ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်ၸိူင်ႉၼၼ်မႃးၼႆၵေႃႈ ယွမ်းတၢႆဢႃႈ ၵမ်းၼႆႉ ပဵၼ်ႁိုဝ်ၵေႃႈ ပဵၼ်ဢဝ်ႁႄႉၼႆ တၢႆမိူဝ်ႈၼႆႉ မၼ်းၶႂ်ႈၶဝ်ႈ ပွႆႇမၼ်းၶဝ်ႈလႄႈ။ ၵမ်းၼႆႉ ပေႃးမၼ်းၶဝ်ႈၼႆ မၼ်းၶဝ်ႈၵမ်းလဵဝ် ဢၼ်သၢမ်ဢၼ်ၼေႃႈ၊ ပေႃးမၼ်းၶဝ်ႈၵႂႃႇၼႂ်းတွင်ႉၼႆႉ ဢမ်ႇမိူၼ်ၼင်ႇမၼ်းတေတႅၵ်ႇသဵင်ႈသဵင်ႈ ၼႂ်းတွင်ႉၼႂ်းသႆႈၼႆႉ။ ၵမ်းၼႆႉၵေႃႈ ယူႇၵႂႃႇၵေႃႈ ပွႆႇလူင်း မၼ်းတေပဵၼ်ၸိူင်ႉႁိုဝ် တၢႆယဝ်ႉ တွင်ႉၵဝ်ၼႆႉ ပွင်ႇယဝ်ႉ ပုတ်းမူတ်းယဝ်ႉ တၢင်းၼႂ်းၼႆႉ။ ၵူၺ်းၵႃႈၵေႃႈ သမ်ႉပဵၼ်သင်လူးၼႆႉ ယင်းတိုၵ်ႉၼင်ႈယူႇလူးၼႆႉ တႃၵေႃႈမိုၼ်း တူၺ်းတူၺ်းၵႂႃႇတိၵ်းတိၵ်းဢႃႈ။ ၵမ်းၼႆႉ ပေႃးမွၵ်ႈၵႂႃႇပူၼ်ႉၵႂႃႇ မွၵ်ႈ 3 ၸူဝ်ႈမူင်းပၢႆ။ ၵွပ်ႈပိူဝ်ႈသင်ၼႆ ၼင်ႈတင်ႈတႄႇမိူဝ်ႈၼႃႇရီႇ 12 ၼႃႇ ၵၢင်ဝၼ်းၼႃႇ တေႃႇထိုင်ၼႃႇရီႇ 12 ၵၢင်ၶိုၼ်းၼႃႇ။ ၸႂ်ႉၶၢဝ်းယၢမ်း 11 12 ၸူဝ်ႈမူင်း။ ပေႃးပဵၼ်ၼၼ်မႃးယဝ်ႉ တေပေႃးမွၵ်ႈၵႂႃႇ 3 ၸူဝ်ႈမူင်း 4 ၸူဝ်ႈမူင်း လိူဝ်လိူဝ်ၼႆႉၵေႃႈ မၼ်းလၼ်ႇဢွၵ်ႇၶိုၼ်းၼေႃႈ သၢမ်တူဝ်ၼႆႉ။ ပေႃးမၼ်းလၼ်ႇဢွၵ်ႇၶိုၼ်းယဝ်ႉၼႆ ဢၼ်တီႈဝေႇတၼႃႇ တီႈမၼ်းပဵၼ်ယူႇၼႂ်းတူဝ်ၼႂ်းသင်ၼႆႉ ၵွႆးၵွႆး ဝွႆး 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 ဝွႆးၵႂႃႇ။ ၸႂ်တီႈမၼ်းတဵၼ်ႈယူႇၼၼ်ႉၼႆႉ ၵွႆးၵွႆး ဝွႆး ဝွႆး ဝွႆးၵႂႃႇ လပ်းပႅတ်ႈလႄႈ ၸႂ်တူဝ်ၼၼ်ႉ။ ပေႃးမၼ်းလပ်းပႅတ်ႈယဝ်ႉၼႆ မီးၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း။ ပေႃးမီးၸႂ်ဢၼ်ၼိုင်ႈဢၼ်လဵဝ်ၼၼ်ႉ မိူဝ်ႈၶၢဝ်းယၢမ်းၼၼ်ႉၼႃႇ သင်ဝႃႈႁဝ်းၶႂ်ႈႁူႉၸႂ်ပိူၼ်ႈၼႆၵေႃႈ ႁူႉၵမ်းလဵဝ်။ သင်ၶႂ်ႈဝိၼ်ၼႆၵေႃႈ ဝိၼ်လႆႈ၊ သင်ၶႂ်ႈလမ်ဝိၼ်ၵေႃႈ လမ်လႆႈ။ ၵူၺ်းၵႃႈ သမ်ႉဢမ်ႇမီးၸႂ်ၸိူင်ႉၼၼ်။ ပေႃးမႃးတူၺ်းၸႂ်ၸဝ်ႈၵဝ်ႇၼႆႉ ယင်းပႆႇပိူင်ႈတိူဝ်ႉ ပႆႇၸႂ်ႈတိူဝ်ႉလူးၼႆ သမ်ႉပွၵ်ႈၶိုၼ်းထွႆၶိုၼ်းၼေႃႈ။ ၶႂ်ႈလႆႈႁိမ်း 12 ၼႃႇရီ 12 ၸူဝ်ႈမူင်းၸပ်းၸပ်းဢႃႈ။ 11 ၶႂၢႆး မိူဝ်ႈမၼ်းတေထွၼ်ၼၼ်ႉ 11 ၸူဝ်ႈမူင်းၶႂၢႆး။ ပေႃးပဵၼ်ၼၼ်ယဝ်ႉၼႆ မၼ်းၵေႃႈႁဵတ်းသင်လႆႈႁူႉၼႆ ပေႃးဝႃႈ 1 ၸူဝ်ႈမူင်း 1 ၸူဝ်ႈမူင်းၼႆ ၼႃႇလီႇမၼ်းႁွင်ႉတိၵ်းတိၵ်းလူး ၼႂ်းထမ်ႈၼႆႉ လၢႆၸူဝ်ႈမူင်း လၢႆၸူဝ်ႈမူင်း မၼ်းႁူႉလႆႈၸိူင်ႉၼၼ်။ ပေႃးပဵၼ်ၼၼ်မႃးယဝ်ႉၼႆၸိုင် ၵွႆးၵွႆးထွႆ လွႆးလွႆး ထွႆဢွၵ်ႇပွၵ်ႈမႃးၶိုၼ်းၼႃႇ။ ပေႃးထွႆဢွၵ်ႇပွၵ်ႈမႃးၶိုၼ်းယဝ်ႉၼႆၸိုင် မိူဝ်ႈၵူႈပွၵ်ႈၼႆႉၼႆႉ ပေႃးႁဝ်းၼင်ႈၼႆႉ မၼ်းၵေႃႈႁိုဝ် ပေႃးမိူဝ်ႈႁဝ်းပေႃးၼႆႉ မၼ်းၶၢၼ်ၸႂ်ၼႃႇ။ ပေႃးဢဝ်ၶႃမႃးလူင်းယဝ်ႉၼႆၸိုင် မီးယဝ်ႉ ဢၼ်လူယၢမ်ႈၶိုၼ်ႈၼၼ်ႉ။ ပေႃးပဵၼ်ၼၼ်ၼႆၼႆႉၵေႃႈ ပႆၵႂႃႇငၢႆႈငၢႆႈၵူၺ်း။ ပေႃးပႆဢွၵ်ႇၵႂႃႇၶဝ်ႈႁွင်ႈၼမ်ႉယဝ်ႉၼႆၵေႃႈ မီးယဝ်ႉ လိူတ်ႈၼႆႉ ႁၢႆပႅတ်ႈတီႈၼၼ်ႈၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ၸင်ႇတေႁဵတ်းတြႃးလီလီၵမ်းၼႆႉ ၵွပ်ႈပိူဝ်ႈၸႂ်ယင်းပႆႇပိူင်ႈၼႃႇ။ ၵမ်းၼႆႉ မၼ်းၼင်ႈၸိူင်ႉၵေႃႈ ဢမ်ႇၸဵပ်းဢဝ်ဢႃႈ၊ တုၵ်ႉၶၼႆႉ ပဵၼ်ႁိုဝ်ၵေႃႈ တိုၼ်းဢမ်ႇမီးသေဢိတ်းဢႃႈ။ ၵမ်းၼႆႉ ၵႂႃႇထၢမ်ပေႃႈဝုၼ်ဝႃႈ ၶႃႈပဵၼ်ၼႆႉ ၼင်ႈၸိူင်ႉၵေႃႈ ၼင်ႈမႁႃႇပလိၼ်ႇၵေႃႈ ပဵၼ် 11 12 ၸူဝ်ႈမူင်းၼႆႉ ဢမ်ႇမီးၶႃႈ၊ တုၵ်ႉၶၼႆႉ တေႁဵတ်းၸိူင်ႉၶႃႈ။ ပေႃႈဝုၼ်ႁဝ်းၼႆႉ မၼ်းတိုၵ်ႉမီးမၢၵ်ႇၼႃႉႁူဝ်ၼၼ်ႉမႃးၼႆဝႃႈ၊ တူၺ်းတီႈမၼ်းတွတ်ႇလႄႈၼႆဝႃႈ။ ပေႃးဢမ်ႇၸႂ်ႈၵေႃႈ ဢဝ်မၢၵ်ႇႁိၼ်မႃးသႂ်ႇလႄႈ ၼင်ႈၼိူဝ်မၢၵ်ႇႁိၼ်ၼႆ။ ႁဝ်းၵေႃႈ မိူဝ်းႁႃၵဵပ်းမၢၵ်ႇႁိၼ် တီႈဢၼ်ၽၢႆႇၽၢႆႇၼၼ်ႉၼႃႇ၊ ၵဵပ်းဢၼ်ပဵၼ်ႁူၺ်ႇၽၢႆႇၽၢႆႇၼၼ်ႉၼႃႇ ဢဝ်မႃးသႂ်ႇတီႈၼင်ႈလီလီ ဢဝ်မႃးဝၢင်းဢႃႈ မၼ်းၼင်ႈၼိူဝ်မၢၵ်ႇႁိၼ်ဢႃႈ ၵမ်းၼႆႉ ၼင်ႈႁူဝ်လူႇမၼ်းၼႆႉၵေႃႈ ၶႂ်ႈၸဵပ်းယူႇၵူၺ်းၼင်ႇၵဝ်ႇ၊ ပေႃးၼင်ႈလိုၼ်းၵႂႃႇလိုၼ်းမႃးၵေႃႈ ဢမ်ႇၸဵပ်းဢႃႈ၊ ၼင်ႈၸိူင်ႉၵေႃႈ ဢမ်ႇၸဵပ်းဢႃႈ၊ ႁဵတ်းၸိူင်ႉၵေႃႈ တိုၵ်ႉတိုၵ်ႉဢမ်ႇၸဵပ်း။ ပေႃႈဝုၼ်သမ်ႉဝႃႈ ႁႂ်ႈတူၺ်းတီႈမၼ်းတွတ်ႇ။ ၵမ်းၼႆႉ ပေႃးႁဝ်းၵႂႃႇၵၼ်ႈၸႂ် မၼ်းမီးတီႈလူမ်းထူၺ်ႈၸႂ်ၼႆႉယဝ်ႉၼႆ ဢၼ်တွတ်ႇဢၼ်ဝႃႈၼၼ်ႉၼႆႉ ၵႂႃႇၵၼ်ႈၸႂ်တူၺ်း မၼ်းတေလႆႈတွတ်ႇတိုၵ်းတိုၵ်းတိုၵ်း ႁၢႆပႅတ်ႈလႄႈ။ ၼႆႉၵေႃႈ ဢမ်ႇၸႂ်ႈလူးၼႆ တေႁဵတ်းႁိုဝ်ၼႆ။ ၵမ်းၼႆႉ တင်ႈဢထိထၢၼ်ႇၼႃႇ ၶုၵ်းၸႂ်လႆႈ မိူဝ်ႈတူဝ်ၸဝ်ႈၵဝ်ႇ တေမႃးတီႈထမ်ႈၼၼ်ႉ တူဝ်ၸဝ်ႈၵဝ်ႇလႆႈၵႂႃႇႁၼ် ႁေႃဢၼ်ႁၢင်ႈလီႁၢင်ႈငၢမ်းမၼ်း ယူႇၼႂ်းမိူင်းၽီၼၼ်ႉ တေလႆႈဝႃႈ မၼ်းပဵၼ်မိူင်းၽီ ၼိမ်ႇမၢၼ်ႇၼရတိဢႃႈ မိူင်းၽီၸၼ်ႉထူၼ်ႈႁႃႈ။ ပေႃးႁဝ်းမႃးတူၺ်းၼႂ်းလိၵ်ႈၼႂ်းလၢႆး တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ ၵွပ်ႈပိူဝ်ႈၼႂ်းမိူင်းၽီ ၼိမ်ႇမၢၼ်ႇၼရတိလႄႈ ပရိၼိမိတသဝသဝတီႇၼႆႉ ၼိမ်ႇမၢၼ်ႇၼရတိၼႆႉ မၼ်းတေလႆႈမီးၵူၼ်းၼႆႉလႄႈ ႁဝ်းၶႂ်ႈလႆႈၸိုဝ်ႈပဵၼ်ၸိုဝ်ႈၼႆႉ ၶဝ်တေၽၢၼ်ႇသင်ႁဵတ်းမူတ်း။ ၵူၺ်းၵႃႈ ၼႂ်းမိူင်းၸတုမႁႃရႃႇၸိၵ တႃႇဝတိင်ႇသႃႇယႃႇမ တုသိတႃႇၼႆႉ မၼ်းႁဵတ်းဝႆႉႁင်းၵူၺ်းမၼ်းၼႃႇ။ ၵုသူဝ်ႇႁဝ်းႁဵတ်းၸိုဝ်ႈၵေႃႈ မၼ်းၵေႃႈႁဵတ်းဝႆႉႁင်းၵူၺ်းမၼ်း။ ဢၼ်ၼၼ်ႉတႄႉ ဢမ်ႇလူဝ်ႇမီးၽႂ်မႃးႁဵတ်းပၼ်။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ တင်ႈဢထိထၢၼ်ႇၵေႃႈၼႆ ၵွပ်ႈပိူဝ်ႈၸဵပ်းၼႆႉ မၼ်းဢမ်ႇမီးယဝ်ႉၼႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇ မိူၼ်ႁဝ်းႁႃးမၼ်းၼင်ႈမိူဝ်ႈလဵဝ်ၼႆႉ မၼ်းတိုၼ်းဢမ်ႇမီးဢႃႈ၊ မၼ်းႁၢႆပႅတ်ႈမူတ်းမူတ်း ဢၼ်ၸဵပ်းၵႅၼ်ႇၸိူဝ်းၼၼ်ႉၵေႃႈ လီဢၢမ်းၼႃႇ။ ၵူၺ်းၵႃႈ ၸႂ်ၼႆႉ မၼ်းပႆႇပိူင်ႈၼႃႇ၊ မၼ်းပႆႇၸႂ်ႈတူဝ်လူးၼႆၼႆႉ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆၸိုင် ၼႆၵေႃႈ ၸင်ႇတေဢထိထၢၼ်ႇၼႃႇ။ ဢေႃႈ ၵဝ်ဢမ်ႇၶႂ်ႈလႆႈယဝ်ႉဢႃႈ၊ ဢၼ်ႁေႃတီႈဢၼ်ၵဝ်လႆႈၵႂႃႇႁၼ်ၼၼ်ႉၵေႃႈ ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇၵေႃႈ၊ ဢၼ်ၵဝ်ၶႂ်ႈလႆႈယူႇမိူဝ်ႈလဵဝ်တႄႉ ၸဵပ်းၵူၺ်း၊ ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်းယဝ်ႉဢႃႈ၊ မႃးမိူဝ်ႈၼႆႉလႆႈၶႅၼ်းလီ ဝႃႈၸိူင်ႉၼႆ။ တင်ႈဢထိထၢၼ်ႇၼိုင်ႈ။ သွင်မႃးၼႆႉ ပေႃးၵဝ်တေလႆႈၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ ယဝ်ႉၵေႃႈ ၸၢတ်ႈၼႆႉ မၼ်းတေပဵၼ်ၸၢတ်ႈသုတ်းထၢႆႉၵဝ်ၼႆၸိုင် ၸဵပ်းၼႆႉၵေႃႈ ယႃႇပေပႂ်ႉမိူဝ်ႈၽုၵ်ႈ မႃးမိူဝ်ႈလဵဝ်ၵမ်းလဵဝ်။ သၢမ်မႃးၼႆႉ ပေႃးဝႃႈ ပေႃႈဝုၼ်ထီးၼႆႉ ပဵၼ်ရႁၢၼ်းတႃႇၼႆၸိုင် တြႃးၼႆႉ ယႃႇပေမႃးမိူဝ်ႈၽုၵ်ႈ။ ၸဵပ်းဢၼ်ဝႃႈၼႆႉ မႃးမိူဝ်ႈလဵဝ်ၼႆႉၵမ်းလဵဝ်။ ပေႃးတင်ႈဢထိထၢၼ်ႇသၢမ်ၶေႃႈယဝ်ႉၼႆၵေႃႈ ၼင်ႈဢႃႈၵမ်းၼႆႉ။ ပေႃးၼင်ႈယဝ်ႉၼႆ မၢင်ပွၵ်ႈၼႆႉ ႁဝ်းယူႇ ၶွင်ဝႃႈတီႈထမ်ႈၼႆႉ မၼ်းတေမီးႁၢင်ႈၵူၼ်းၵေႃႉၼိုင်ႈ ႁူဝ်ပုတ်းဝႆႉ။ ၵေႃႈဝူၼ်ႉယူႇ ႁူဝ်ပုတ်းၶဝ်ၵေႃႈ သင်ဢဝ်မႃးတေႃႇၼေႃႈ ၼႆၶႃႈ။ ၶဝ်ဢမ်ႇဢဝ်ဢၼ်မႂ်ႇလႃႈ။ မီးၸႂ်ဝူၼ်ႉဢၼ်ၼႆႉဢၼ်လဵဝ်ၵူၺ်း။ ၵေႃႈၼႆ ပေႃးမႃးသၢင်ႈလၢင်းၸႂ်လီလီၵေႃႈ ဢေႃႈ ဢၼ်ၼၼ်ႉၵေႃႈ ၵေႃႈဢမ်ႇလီဝူၼ်ႉၼႆ မၼ်းၸႂ်ႈလွင်ႈလီလူး။ မၼ်းမီးၸႂ်ယူႇသေတႃႉၼႆၵေႃႈ လွင်ႈတၢင်းမဵဝ်းၼႆႉတႄႉ မၼ်းပဵၼ်သၽႃႇဝၶွင်မၼ်း။ ႁဝ်းတေၵႂႃႇၼႄးၼႆႉ ဢမ်ႇလႆႈလူး။ ပဵၼ်ႁိုဝ်ၵေႃႈယဝ်ႉ မီးၸႂ်ဢမ်ႇမီးၸႂ်ၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈၵမ်း။ ႁဝ်းမႃးသုၵ်ႈတူဝ်ၼႂ်းၸႂ်ႁဝ်း တီႈၼႂ်းဝၼ်းမိူဝ်ႈၼႆႉ ႁဝ်းမီးသင်ၽွင်ႈ ဝူၼ်ႉသင်ၽွင်ႈ။ ပေႃးသၢင်ႈလၢင်းၸိူင်ႉၼၼ်ယဝ်ႉၼႆၸိုင် ၵေႃႈၼႆ ပေႃးမႃးၼင်ႈယဝ်ႉၼႆၵေႃႈ ၼၵ်းမႃးၵမ်းၼႆႉ။ ၸဵပ်းတႄႉဢမ်ႇမီး မီးၼၵ်းၵူၺ်း။ ၼၵ်းၼႆႉ မၼ်းဢမ်ႇၸႂ်ႈၼၵ်းထမ်ႇမတႃႇယူဝ်းယူဝ်း၊ မၼ်းမိူၼ်ၼင်ႇ ဢလူဝ်ႇ မၢၵ်ႇႁိၼ်လူင်ယႂ်ႇ မိူၼ်ၼင်ႇလူၵ်ႈၵမ်ႇၽႃႇတင်းလူၵ်ႈၼႆႉ မႃးတဵင်ႁဝ်းဝႆႉ။ ပေႃးမၼ်းမႃးမိူဝ်ႈလႂ်ၼႆ ထူၺ်ႈၸႂ်ဢမ်ႇလႆႈ။ ဢလူဝ်ႇ ယင်းပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆ ၼၵ်းဝႃႈၼၵ်း။ မိူဝ်ႈၼင်ႈတႄႉ ၼင်ႈယူဝ်းယူဝ်းၵူၺ်း ၼင်ႈမႁႃႇပရိၼ်ႇယဝ်ႉၼႃႇ၊ ၼင်ႈထမ်ႇမတႃႇယူဝ်းယူဝ်းၵူၺ်း။ ပေႃးပဵၼ်ၼၼ်ၼႆ မၼ်းမႃးၼၵ်းဝႆႉတီႈငဝ်ႈၶႃၼႆႉ။ ဢၼ်တၢင်ႇၼႆႉသမ်ႉ တၢင်ႇတၢင်းၶႂႃ၊ ဢၼ်ၼၵ်းသမ်ႉမႃးၼၵ်းတၢင်း ဢၼ်တၢင်ႇၼႆႉ တၢင်ႇတၢင်းသၢႆႉ၊ ဢဝ်ၶႂႃသၢႆႉ ဢဝ်ၶႃၶႂႃတၢင်ႇၶႂႃသၢႆႉ။ ၵူၺ်းၵႃႈ ဢၼ်ၼၵ်းၼႆႉသမ်ႉ မႃးၼၵ်းတီႈၶႃၶႂႃ၊ တီႈတႄႉတႄႉ မၼ်းလူဝ်ႇၼၵ်းတီႈၶႃၽၢႆႇၶႂႃလူး၊ မၼ်းထုၵ်ႇလီမႃးၼၵ်းတီႈ မၼ်းလူဝ်ႇၼၵ်းတီႈၽၢႆႇသၢႆႉလူး၊ မၼ်းထုၵ်ႇလီမႃးၼၵ်းတီႈၽၢႆႇၶႂႃၼႃႇ။ ၵူၺ်းၵႃႈ ၼႆႉမၼ်းသမ်ႉပိူင်ႈ မၼ်းသမ်ႉမႃးၼၵ်းတီႈၽၢႆႇၶႂႃ။ ပေႃးပဵၼ်ၼၼ်မႃးၼႆ ၼၵ်းမႃးယဝ်ႉၼႆ တေႁဵတ်းႁိုဝ်ၼႆ သမ်ႉမီးၼၵ်းဢၼ်လဵဝ်ၵူၺ်း။ ဝူၼ်ႉဢၼတ်ႉတၵေႃႈ မၼ်းဢမ်ႇလႆႈ ၶႅၼ်းၼၵ်းႁႅင်း ၼၵ်းႁႅင်း မိူၼ်ၼင်ႇ မီးဢီႈသင်မႃးယဵပ်ႇဝႆႉပၼ်ႁဝ်းဢႃႈ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ မၼ်းမိူၼ်ၽီလူးလူင်ဢႃႈ တူဝ်ၵေႃႈသုင်သုင်ယႂ်ႇယႂ်ႇ မၼ်းဢမ်ႇၸႂ်ႈဝႃႈ မိူၼ်ၵူၼ်းႁဝ်းယူဝ်းယူဝ်းထမ်ႇမတႃႇ တူဝ်မၼ်းသုင်ဢႃႈ မွၵ်ႈၵႃႈၵူၼ်းႁဝ်းသွင်သၢမ်ၵေႃႉ တၢင်းသုင်မၼ်းၼၼ်ႉ။ ပေႃးမၼ်းသုင်မႃးၸိူင်ႉၼၼ်ယဝ်ႉၼႆၸိုင် ယၢပ်ႇမႆႉၶွၼ်ႉလူင်ဢႃႈ ဢၼ်ႁဝ်းယၢမ်ႈႁၼ်ၼႂ်း တီႈဢၼ်ပိူၼ်ႈပျႃးၼၼ်ႉၼႃႇၼေႃႈ မိူၼ်ၸိူင်ႉၼၼ်ၼႃႇ ၽီလူးလူင်ၼၼ်ႉ ၶူၼ်သဵၼ်ႈၼိူဝ်ႉ ၶူၼ်သဵၼ်ႈၶႃ သဵၼ်ႈမိုဝ်းၶဝ်ၵေႃႈ ပေႃးတၢၼ်ႇလၢမ်လူင်ဢႃႈ မၼ်းဢမ်ႇၸႂ်ႈမိူၼ်သဵၼ်ႈၶူၼ်ႁဝ်းၸိူင်ႉၼႆ။ ပေႃးမၼ်းမႃးပၵ်းသႂ်ႇႁဝ်းၵေႃႈ ပေႃးမိူၼ်ၼင်ႇၶဵမ်ပၵ်း မိူၼ်ၼင်ႇၼၢမ်ပၵ်းၼၼ်ႉၼႃႇ သဵၼ်ႈၶူၼ်ၶဝ်ၼၼ်ႉ ယၢပ်ႇမႆႉၶွၼ်ႉလူင်ယႂ်ႇယႂ်ႇဢၼ်ၼႆႉ ပေႃးဝႃႈမၼ်းပေႃႉၵမ်းၼိုင်ႈၼႆႉ ၸၢင်ႉၼႆႉ ယႂ်ႇၵိုဝ်းၵေႃႈ တိုၼ်းတၢႆထင်တီႈၵမ်းလဵဝ်ဢႃႈ။ တၢင်းႁႅင်းၼၼ်ႉ မၼ်းမႃးယိုဝ်းဝႆႉလီလီၵေႃႈ လုၵ်ႉလႄႈ ပေႃးမိူဝ်းဢမ်ႇလုၵ်ႉၵေႃႈ တေပေႃႉမိူဝ်းတၢႆတီႈၼႆႈ။ တၢႆၵေႃႈတၢႆလႄႈ ၸင်ႇၵွႆႈပဵၼ်ႁႅင်းၼႃႇ။ ပေႃးမိူဝ်းႁတ်းပေႃႉၵေႃႈ ပေႃႉတၢႆလႄႈ။ ၵဝ်ႁဵတ်းၵၢၼ်တြႃးလူး ပေႃးမိူဝ်းဢမ်ႇၵူဝ်ၵေႃႈ မိူဝ်းၵေႃႈႁဵတ်းလႄႈ ၸင်ႇၵွႆႈပဵၼ်သင် ၵဝ်ဢဝ်ဢသၢၵ်ႈၵဝ်လႅၵ်ႈယဝ်ႉဝႃႈ။ ပေႃးဝူၼ်ႉၸိူင်ႉၼႆ ႁၢႆပႅတ်ႈလႄႈ ၽီလူးတူဝ်ၼၼ်ႉ။ ပေႃးႁၢႆပႅတ်ႈယဝ်ႉၵေႃႈ ၼၵ်းမႃးၵမ်းၼႆႉ ၵေႃႈဝူၼ်ႉသမ်ႉဝႃႈ ႁိုဝ် တူၺ်းတီႈမၼ်းတွတ်ႇ မၼ်းသမ်ႉမီးလူးၼႆ ၼၵ်းဢၼ်လဵဝ်ၵူၺ်းလူးၼႆ မၼ်းသမ်ႉတွတ်ႇတီႈလႂ်လႃႇၼႆ။ ဢၼတ်ႉတ ပေႃးဝႃႈဢၼတ်ႉတ သမ်ႉၼၵ်းဢဝ် မိပ်ႇဢဝ် ၶႅၼ်းဢဝ် ပေႃးဢမ်ႇၶႂ်ႈႁတ်းဝႃႈဢဝ် ဢၼတ်ႉတၼႆႉ ယဵၼ်ဝႆႉႁိုင်ႁိုင် ၵွႆႈဝႃႈၼိုင်ႈၵမ်း။ ပေႃးဝႃႈမႃးၵမ်းလႂ် မၼ်းၵေႃႈၼၵ်းဢဝ် ၼၵ်းဢဝ် တေႁဵတ်းႁိုဝ်လႃႇၼႆ။ ၼၼ်ၵေႃႈ မၼ်းတေမီးတီႈၼၵ်းၼႆႁႃႉ ဢၼ်တွတ်ႇၼႆၼႆႉ။ ပေႃးပဵၼ်ၼၼ်ၵေႃႈ ၶဝ်ႈၵႂႃႇတူၺ်းတီႈၼၼ်ႈ၊ ပေႃးၶဝ်ႈၵႂႃႇတူၺ်းတီႈဢၼ်ၼၵ်းၼႆႉ မီးတႄႉ မၼ်းမိူၼ်ၶဵမ်ၼႃႇလႄႈ တိုၵ်း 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 ၸိူင်ႉၼႆ။ ပေႃးၵႂႃႇႁၼ်ၸိူင်ႉၼၼ်ၼႆႉ ပေႃးမၼ်းတိုၵ်းၶိုၼ်ႈမႃးၼိုင်ႈပွၵ်ႈၼႆႉ မိူၼ်ဢႃႈ ႁဝ်းၵႂႃႇယူႇၼႂ်းပၢႆလွႆ ဢၼ်လႅမ်လႅမ်ဝႆႉ တူဝ်ႁဝ်းၵႂႃႇယူႇတီႈၼၼ်ႈ။ လိူဝ်သေၼၼ်ႉၵႃႈၼႆႉ ပိူၼ်ႈသမ်ႉဢဝ်သိဝ်ႇလႄႈ ဢဝ်ၶွၼ်ႉၼႆႉ မႃးတွႆႇဢႃႈ။ ပေႃးမၼ်းၼၵ်းမႃးၼိုင်ႈၵမ်းၼႆႉၼႆႉ ဢဵဝ်ပေႃးလၼ်ႇဢႃႈ။ ဢလူဝ်ႇ ဢၼတ်ႉတၵေႃႈ တိူဝ်ႉၵေႃႈၼႆ တေႁဵတ်းႁိုဝ်လႃႇ။ ၸင်ႇတေမႃးဝူၼ်ႉဝႃႈ ဢၼတ်ႉတဢၼ်လဵဝ်ၼႆႉ ဢမ်ႇလႆႈယဝ်ႉဢႃႈ။ ၸင်ႇတေမႃးၶုၵ်းၸႂ်လႆႈဝႃႈ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈသင်လႄႈမီးဝေႇတၼႃႇ၊ ၵွပ်ႈပိူဝ်ႈမီးၽတ်ႉသ ၸင်ႇတေမီးဝေႇတၼႃႇ၊ ၵွပ်ႈပိူဝ်ႈမီးဝေႇတၼႃႇလႄႈ ၸင်ႇတေမီးတၼ်ႇႁႃႇ။ ပေႃးၵဝ်ဢမ်ႇယိူၼ်ႉၸဵပ်းယိူၼ်ႉတုၵ်ႉၶမိူဝ်ႈလဵဝ် ၵဝ်တေလႆႈၵိူတ်ႇလႆႈတၢႆထႅင်ႈ။ ဢၼတ်ႉတ မၼ်းဢုပ်ႉပိူင်ႇလႆႈ ၽွင်းငမ်းသေတႃႉၼႆၵေႃႈ ဢၼ်တီႈမၼ်းၼၵ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ တီႈဢၼ်မၼ်းတွတ်ႇ တွတ်ႇ တွတ်ႇယူႇၼႆႉ မၼ်းပဵၼ်ဢၼိၸ်ႉၸ မၼ်းၵိုမ်း ဝူၼ်ႉၸိူင်ႉၼႆဢႃႈ။ ပေႃးဝူၼ်ႉၸိူင်ႉၼႆ မၼ်းမိူၼ်ၸိူင်ႉလႃႇ ႁၢင်ႈၵႃၼႆႉ မီးသၢမ်ႁၢင်ႈဝႃႈ၊ ႁၢင်ႈၼိုင်ႈသမ်ႉ မီးသၢမ်ႁူၺ်ႇဝႃႈ။ ၵူၺ်းၵႃႈ ၵႃၼႆႉ မၼ်းသမ်ႉၵႂႃႇငွမ်း ၵူႈႁၢင်ႈ ၵူႈႁၢင်ႈဝႃႈ၊ ဢၼ်ႁၢင်ႈသၢမ်ႁၢင်ႈၼႆႉ ၵူၺ်းၵႃႈ ထိုင်တီႈတႅၵ်ႇမႃး သမ်ႉမီးႁူၺ်ႇလဵဝ်ၵူၺ်းဝႃႈ။ ပွင်ႇဝႃႈ မၢင်ပွၵ်ႈဝူၼ်ႉဢၼိၸ်ႉၸ ဢမ်ႇမၼ်ႈၵိုမ်းၼႆၵေႃႈ ပဵၼ်တုၵ်ႉၶ ဢမ်ႇဝႃႈလႆႈပဵၼ်ဢၼတ်ႉတ။ မၢင်ပွၵ်ႈ ပေႃးတုၵ်ႉၶပေႃႇမႃး ဢေႃႈ ၼႆႉတုၵ်ႉၶလူး ဢမ်ႇဝႃႈလႆႈလူး၊ ဢၼ်မၼ်းဢမ်ႇဝႃႈလႆႈၼႆႉ မၼ်းဢမ်ႇမၼ်ႈၵိုမ်းလူး ပဵၼ်ဢၼိၸ်ႉၸလူး။ မၢင်ပွၵ်ႈဝူၼ်ႉဢၼတ်ႉတ ဢမ်ႇၸႂ်ႈၵဝ်၊ တီႈမၼ်းပဵၼ်ဢၼတ်ႉတၼႆႉ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း၊ တီႈမၼ်းဢမ်ႇမၼ်ႈၵိုမ်းၼႆႉ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ။ မၢင်ပွၵ်ႈၵေႃႈ တေလႆႈဝူၼ်ႉၵႂႃႇဝူၼ်ႉမႃး ပဵၼ်ဢၼုလူမ်ႇပတိလူမ်ႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် ပေႃးဝူၼ်ႉပွင်ႇမႃးၸိူင်ႉၼၼ်ယဝ်ႉၵေႃႈ ပၼ်ႇယဝ်ႉ မိူၼ်မၢၵ်ႇလေႃႉ ၵမ်းၼႆႉ ပၼ်ႇလီလီယဝ်ႉ။ ပေႃးပၼ်ႇလီလီယဝ်ႉၼႆၵေႃႈ ဢၼ်တူဝ်ၸဝ်ႈၵဝ်ႇ လႆႈလူႉလႆႈတၢႆမႃး ဢမ်ႇႁူႉၵီႈၽဝၸၢတ်ႈပၢၼ်ၼၼ်ႉ ၵွင်လုၵ်ႇဢၼ်လႆႈတၢႆမႃးၼႆႉ ပေႃးၵွင်တဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈသဵင်ႈ တင်းသုင်တင်းသၢင်ၼႆႉ ဢမ်ႇၸၢင်ႈတႅၵ်ႈလႆႈဢႃႈ။ ဢလူဝ်း တၢၼ်ႇၼႆႉၵႃႈၼၼ်ႉၼႆႉ ဢၼ်ၵဝ်လႆႈတၢႆမႃးၼႆႉ ပေႃးပဵၼ်ၼၼ်ၵေႃႈ ဝူၼ်ႉၵႂႃႇတိၵ်းတိၵ်းၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းဢိမ်ႇမႃးယဝ်ႉၼႆၵေႃႈ တႅၵ်ႇပႅတ်ႈၼႃႇ ၵွင်လုၵ်ႇႁဝ်းၼၼ်ႉ။ ပေႃးတႅၵ်ႇပႅတ်ႈယဝ်ႉၵေႃႈ လူႉပႅတ်ႈယဝ်ႉၼႆ ဢၼ်ၼၵ်းၼႆႉ ပေႃးၼၵ်းယဝ်ႉၼႆၵေႃႈ ဝဝ်ဢဝ်ၵမ်းလဵဝ်ဢႃႈ။ ပေႃးဝႃႈမၼ်းဝဝ်ယဝ်ႉၼႆၵေႃႈ မၼ်းလႅၼ်ႈဢဝ်ၵမ်းၼႆႉ ဢဝ်တင်ႈတႄႇငဝ်ႈၶႃၼႆႉ လႅၼ်ႈမႃးတီႈႁူဝ်ၶဝ်ႇၼႆႉၵေႃႈ ဢွၵ်ႇတီႈၽႃႇတိၼ်ၼႆႉ မိူၼ်ၼင်ႇလွၵ်ႇၾႆးၼၼ်ႉၼႃႇ ၽုတ်းဢွၵ်ႇတီႈၽႃႇတိၼ်ၼႆႉၵေႃႈ ၶိုၼ်ႈမႃးတၢင်းလင်သွင်သဵၼ်ႈ။ ပေႃးၶိုၼ်ႈမႃးတီႈတၢင်းလင်သွင်သဵၼ်ႈၼႆႉၵေႃႈ ပမ်ႉ မိူၼ်ပမ်ႉမၢၵ်ႇႁူဝ်ၸႂ်ဢႃႈ မိူၼ်ၵူၼ်းတၢႆလႄႈ ပိူၼ်ႈဢဝ်မၢၵ်ႇႁူဝ်ၸႂ်ပမ်ႉၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈလဵၵ်ႉလဵၵ်ႉၸိူင်ႉၼၼ် မၼ်းယႂ်ႇၼႃႇ မိူၼ်ၼင်ႇထမ်ႈၼႆႉ ပေႃးတေတႅၵ်ႇၵႂႃႇသဵင်ႈသဵင်ႈဢႃႈ။ တၢင်းႁႅင်းမၼ်းၼၼ်ႉ ၶိူင်ႈဢၼ်မၼ်းမႃး တေမႃးပႁၢၼ်ၼၼ်ႉ ပေႃးမၼ်းပိုၵ်းပိုၵ်း ႁဝ်းၵေႃႈဝူၼ်ႉဢၼတ်ႉတၼႆၵေႃႈ မၼ်းၵေႃႈတႅၵ်ႇဢွၵ်ႇတီႈၼႂ်းၵၢင်ၸႂ်ၼႆႉ။ ပေႃးတႅၵ်ႇဢွၵ်ႇၼႂ်းၵၢင်ၸႂ်ၼႆႉ ၼႂ်းၸႂ်မၼ်းပႆႇပိူင်ႈတိူဝ်ႉ မၼ်းသမ်ႉပွၵ်ႈၶိုၼ်းမႃးႁဵတ်းၵၢၼ်မၼ်းၼိူဝ်ထၢတ်ႈလူမ်းၼႆႉ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပွၵ်ႈမႃးၶိုၼ်းဢႃႈၵေႃႈၼႆႉ။ ပေႃးပွၵ်ႈမႃးၶိုၼ်းၼႆႉ ပေႃးမၼ်းဢိမ်ႇမၼ်းယဝ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းလၼ်ႇၶိုၼ်းမိူၼ်ၵဝ်ႇ လၼ်ႇဢွၵ်ႇတီႈၶႃၼႆႉ ၵေႃႈၼႆႉ ပေႃးယဝ်ႉၶိုၼ်ႈမႃးတၢင်းသၼ်လင် မႃးလၼ်ႇဢွၵ်ႇတီႈၼႃႈဢူၵ်းမိူၼ်ၵဝ်ႇၶိုၼ်း ယဝ်ႉၵေႃႈတႅၵ်ႇၼႂ်းၵၢင်ဢူၵ်းၼႆႉ ၵေႃႈယင်းပႆႇပိူင်ႈတိူဝ်ႉၸႂ်ၼႆႉ ၵေႃႈၼႆႉသမ်ႉၶိုၼ်းမႃးတီႈၽႃႇတိၼ်ၼႆႉ ၶိုၼ်းတၢင်းၽႃႇတိၼ်ၼႆႉ ပေႃးမႆႈၼႆႉၵေႃႈ မႆႈဢမ်ႇၸၢင်ႈလၢတ်ႈမၼ်းၼႃႇ၊ ပေႃးၵတ်းၼႆႉၵေႃႈ ပေႃးပိူၼ်ႈတၢၼ်ႇၼမ်ႉၶႅင်ဢႃႈ။ ပေႃးႁဵတ်းၸိူင်ႉၼႆ တူၺ်းၵႂႃႇၼိုင်ႈၶမ်းၼႆႉ ပွၵ်ႈၶိုၼ်းၵႂႃႇႁၼ်ၸဝ်ႈၵဝ်ႇၶိုၼ်း ဢၼ်မိူဝ်ႈယၢမ်ႈပဵၼ်မႄႈယိင်း ယၢမ်ႈပဵၼ်မေးပိူၼ်ႈၼၼ်ႉ ၼမ်ၼႃႇ။ ဢၼ်ပဵၼ်ၵူၼ်းၸၢႆးၼႆႉ ၵႄႇၼႃႇ။ ဢၼ်ယၢမ်ႈပဵၼ်မႄႈယိင်းၼႆႉ ၼမ်လိူဝ်သေပဵၼ်ၵူၼ်းၸၢႆး၊ ယၢမ်ႈပဵၼ်မေးပိူၼ်ႈၼႆႉ ၼမ်လိူဝ်သေပဵၼ်ၽူဝ်ပိူၼ်ႈ။ ပေႃးပဵၼ်ၼၼ်မႃးၼႆ ဢိမ်ႇယဝ်ႉ ဢလူဝ်း ၵဝ်ၼႆႉ ထၢင်ႇဝႃႈ ၵဝ်ၼႆႉပဵၼ်ၵူၼ်းၸၢႆးၵူႈၸၢတ်ႈ၊ တီႈတႄႉၼႆႉ ၵဝ်ၼႆႉပဵၼ်ၼၢင်းယိင်း ၼမ်လိူဝ်သေၵူၼ်းၸၢႆးလူးၼႆ။ ဢူဝ်း ပေႉလီဢိမ်ႇလီ ဝိူဝ်ႇလီၸၢၼ်ႈ၊ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈတၢင်းသင်ႇသႃႇရၼႆႉ ဢမ်ႇဝႃႈလႆႈတႄႉလူးၼႆ။ ပေႃးပဵၼ်ၼၼ်မႃးၼႆ ဢိမ်ႇဢႃႈ ၵမ်းၼႆႉ ဢမ်ႇၶႂ်ႈပဵၼ်ဢႃႈ၊ ၽူႈယိင်းၵေႃႈ ဢမ်ႇၶႂ်ႈပဵၼ်၊ ၽူႈၸၢႆးၵေႃႈ ဢမ်ႇၶႂ်ႈပဵၼ်ဢႃႈ။ ပေႃးပဵၼ်ၼၼ်ၼႆဝႃႈ မၼ်းၵေႃႈ ပေႃးဝႃႈမၼ်းမႆႈယဝ်ႉၼႆၵေႃႈ မၼ်းၵေႃႈယဵၼ်ပႅတ်ႈဢႃႈ။ ပေႃးမၼ်းယဵၼ်ယဝ်ႉ မၼ်းၵေႃႈၶိုၼ်ႈမႃးတၢင်းလင်သွင်သဵၼ်ႈ မိူၼ်ၵဝ်ႇၶိုၼ်း၊ ယဝ်ႉၵေႃႈ မႃးတႅၵ်ႇတီႈၼႃႈဢူၵ်း။ ပေႃးမႃးတႅၵ်ႇၼႃႈဢူၵ်းၼႆ ၼႂ်းၸႂ်ၼႆႉ ပိူင်ႈပႅတ်ႈယဝ်ႉ မိူၼ်ၵဝ်ႇဢႃႈ။ တၢင်းလင်ပူၼ်ႉမႃး တီႈဢၼ်ႁဝ်းလႆႈထူပ်းၺႃးၸိူင်ႉၼႆ သမ်ႉပွၵ်ႈၶိုၼ်းႁၼ်ၶိုၼ်းမူတ်းမူတ်း။ မိူဝ်ႈပထမဢွၼ်တၢင်းၼၼ်ႉ မၼ်းပႅၵ်ႇ မၼ်းၵွႆတီႈလႂ်ဢွၼ်တၢင်း၊ မၼ်းၵွႆတီႈဢၼ်ႁူႉ။ ပေႃးတူဝ်ႁူႉတၢႆယဝ်ႉၼႆၵေႃႈ ဝေႇတၼႃႇၵိုတ်း ဝေႇတၼႃႇလူႉ၊ ပေႃးဝေႇတၼႃႇလူႉယဝ်ႉၵေႃႈ ၸႂ်တူဝ်ၼၼ်ႉၶၢတ်ႇပႅတ်ႈ၊ မၼ်းႁၼ်လႆႈၸိူင်ႉၼၼ်။ ၵေႃႈလႆႈမႃးပွၵ်ႈထူၼ်ႈသွင် တီႈပိယၽွၼ်းၼၼ်ႉ ယူႇယူႇၼႆၵေႃႈ မၼ်းၵေႃႈ ပေႃးမၼ်းဢိမ်ႇတူဝ်မႃးယဝ်ႉၼႆၵေႃႈ ဢၼ်ၸႂ်တူဝ်ၼၼ်ႉ မၼ်းၶၢတ်ႇၵႂႃႇ။ ဢၼ်ၼၼ်ႉႁၼ်ထူၼ်ႈသွင်။ ၵေႃႈလႆႈပွၵ်ႈထူၼ်ႈသၢမ်မႃးၼႆၵေႃႈ ႁၼ်သၢင်းသၢင်းလႅင်လႅင်လီလီ ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႃႇ။ ၵေႃႈလႆႈပေႃးမႃးထတ်းတူၺ်း ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢၼ်ပၢၵ်ႇပုၼ်ႈၼႆႉ မၼ်းၵိုတ်းထႅင်ႈယူႇ 25 ပုၼ်ႈ။ ဢၼ် 75 ပုၼ်ႈၼႆႉ မၼ်းမီးပႅတ်ႈယဝ်ႉ။ ပေႃးပဵၼ်ၼၼ်ယဝ်ႉၼႆ ပေႃးႁၼ်ယဝ်ႉၵေႃႈ မီးဢႃႈ ၵမ်းၼႆႉ မီး ဢၼ်ဝႃႈပဵၼ်သၢင်ဝႃႈ ဢၼ်ဝႃႈပဵၼ်ၽီဝႃႈ ဢၼ်ဝႃႈပဵၼ်သတ်ႉတဝႃႇဝႃႈ တင်းမူတ်းတင်းသဵင်ႈၼႆႉ မၼ်းပဵၼ်ရုပ်ႈၼၢမ်ႇသဵင်ႈသဵင်ႈဢႃႈ။ ၽူႈယိင်းဢမ်ႇမီး ၽူႈၸၢႆးဢမ်ႇမီး မၼ်းပဵၼ်ၸိူင်ႉၼၼ်မႃး။ ၽီဢမ်ႇမီး သၢင်ဢမ်ႇမီး မၼ်းပဵၼ်ပိင်းၺၢပ်ႈသဵင်ႈသဵင်ႈ မၼ်းပဵၼ်ရုပ်ႈလႄႈၼၢမ်ႇၵူၺ်း။ ပေႃးႁဵတ်းၸိူင်ႉၼၼ်မႃးယဝ်ႉၼႆၵေႃႈ တေႃႇသူႈထႅင်ႈ။ ပေႃးပဵၼ်ၼၼ်ၵေႃႈ တူၺ်း တူၺ်း တူၺ်းၵႂႃႇတိၵ်းတိၵ်း မိူၼ်ၼင်ႇၾႆးၼႆႉ လုၵ်ႉတီႈလႂ်မႃး ဢမ်ႇႁူႉ ၶိုၼ်ႈမႃးတေႃႇထိုင်ၼႃႈဢူၵ်းၼႆႉ မိူၼ်ပေႃးမၼ်းႁႃတီႈၽဝ်။ ၵေႃႈၼႆ ပေႃႈယင်းတိုၵ်ႉပဵၼ်ယူႇ ယူႇတီႈႁိူၼ်းၼႆႉလႄႈ ပေႃႈၵေႃႈယင်းပႆႇပူၼ်ႉတိူဝ်ႉ ၵမ်းၼႆႉ ပေႃႈၵေႃႈယင်းတိုၵ်ႉယူႇ။ ၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်းၼၼ်ႉၼႆႉ ပေႃႈၵေႃႈယင်းတိုၵ်ႉမီးယူႇၼႃႇ ယင်းတိုၵ်ႉပဵၼ်ယူႇတီႈႁိူၼ်းလႄႈ ႁဝ်းၵေႃႈ ၸၢင်ႈႁဵတ်းႁိုဝ်လႄႈ ဢဝ်တၢင်ႇၵေႃႉတၢင်ႇသင်မႃးတၢင်တူၺ်း လႄႈ ႁဝ်းၵေႃႈၽႃႈဝၢင်း ဢၼ်ၼၼ်ႉၼႆႉလႄႈ ႁဝ်းၵေႃႈၸင်ႇလႆႈမႃးႁဵတ်းၵၢၼ်တြႃး။ လုၵ်ႈဢၼ်လုၵ်ႉတီႈၸဵင်းတုင်မႃးၼႆႉၵေႃႈ ယင်းတိုၵ်ႉမီး ၶဝ်မႃးၸႂ်းပေႃႈၼႆႉၵေႃႈ ၶဝ်ယင်းတိုၵ်ႉမုင်ႈမွင်းပႂ်ႉဝႆႉယူႇၸိူင်ႉၼၼ်ၼႃႇ။ တင်းပေႃႈတင်းမႄႈ တင်းပေႃႈၶဝ်မႄႈၶဝ် တင်းလုၵ်ႈၵေႃႈ မႃးယူႇဝႆႉတီႈၼၼ်ႈၼႃႇ။ ႁဝ်းၵေႃႈၶတ်းၸႂ် ဢမ်ႇသူၼ်ၸႂ် ဢမ်ႇဢုပ်ႇဢူဝ်းသင်တိူဝ်ႉ။ မိူဝ်ႈလဵဝ်ၼႆႉ ၵၢၼ်ဢၼ်ႁဵတ်းၵၢၼ်တြႃးၼႆႉ လမ်ႇလွင်ႈလိူဝ်ပိူၼ်ႈ တင်းမူတ်းတင်းသဵင်ႈ ဝႆႉၸႂ်ၸိူင်ႉၼႆ။ ပေႃးပဵၼ်ၼၼ် လုၵ်ႉၶိုၼ်ႈမႃးတီႈမၢၵ်ႇႁူဝ်ၸႂ်ယဝ်ႉၼႆႉ မၼ်းဢၢင်ႈတေၶိုၼ်ႈၶိုၼ်း မၼ်းဢမ်ႇၸၢင်ႈၶိုၼ်ႈယဝ်ႉ။ ၵွပ်ႈပိူဝ်ႈႁႅင်းဝေႇတၼႃႇမၼ်းဢမ်ႇပေႃးယဝ်ႉၼႆလႄႈ ပေႃႈၼႆႉၽုတ်းဢွၵ်ႇမႃး ပေႃႈမႂ်းဢမ်ႇပႆႇပူၼ်ႉတိူဝ်ႉၼႃႇၼႆ။ ၵမ်းဝၢႆးမႃးၼႆႉ မၼ်းတေဢမ်ႇလီ ပိုၼ်းမၼ်းတေဢမ်ႇၶႅမ်ႉၼႆ။ ပေႃးၸိူင်ႉၼၼ်ၵေႃႈ လူင်းၶိုၼ်းယဝ်ႉ။ ၵမ်းၼႆႉ ပေႃးလူင်းၶိုၼ်းယဝ်ႉ ပေႃးထိုင်ဝၼ်းမိူဝ်ႈၽုၵ်ႈ ၵမ်းၼႆႉ ပေႃးဝၼ်းၼၼ်ႉၼႆႉ မိူဝ်ႈဝၼ်းၼၼ်ႉၼႆႉ တေႃႇသူႈတြႃးၼႆႉ မွၵ်ႈၵႃႈ 8 ၸူဝ်ႈမူင်းဢႃႈ။ ပေႃး 8 ၸူဝ်ႈမူင်းယဝ်ႉၵေႃႈ ယဝ်ႉဢႃႈ။ ၵၢၼ်တြႃးႁဝ်းဝႃႈ တင်ႈတႄႇမိူဝ်ႈ ၼႃႇလီႇ 12 ၼႃႇ တေႃႇထိုင် 8 မူင်း ပေႃးပိူၼ်ႈပေႃးၵေႃႈ ပေႃးၸွမ်းပိူၼ်ႈၼႆႉၵေႃႈ ၸႂ်ၼႆႉ မိူၼ်ၼင်ႇႁဝ်းယဵပ်ႇၼႆႉ ပေႃးဢမ်ႇတိူဝ်ႉလိၼ်ၼႃႇ မၼ်းဝဝ် ပေႃးတၢၼ်ႇၼၼ်ႉၼႃႇ။ ပေႃးယဵပ်ႇၶိုၼ်ႈၵႂႃႇၶိုၼ်ႈမႃးၼႂ်းထမ်ႈၼႆႉ ပေႃးဢမ်ႇႁူႉသိုၵ်းတူဝ် ဢမ်ႇႁၼ်ဝႃႈ ၵူၼ်းတီႈဢၼ်ပိူၼ်ႈၼင်ႈတြႃး တင်းမူတ်းတင်းသဵင်ႈၼႆႉ ႁဵတ်းသင်လႄႈ ၽူႈယိင်းၵေႃႈသမ်ႉဢမ်ႇၸႂ်ႈ ၽူႈၸၢႆးၵေႃႈသမ်ႉဢမ်ႇပဵၼ်ၼႃႇၼႆ သင်လႄႈ တြႃးႁဵတ်းသင်လႄႈ ပဵၼ်ၸိူင်ႉၼႆပႅတ်ႈလႃႇၼႆ ၸႂ်ၼႆႉ မၼ်းမိူၼ်ၵဝ်ႇပႅတ်ႈယဝ်ႉၼႃႇ။ ပေႃးပဵၼ်ၼၼ်မႃး ၵေႃႈၸႅတ်ႈထၢမ်တြႃးပေႃႈပုၼ်။ ပေႃႈပုၼ်ၵေႃႈဝႃႈ လီ လီ လီ။ ထိုင်ဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ ႁဝ်းသမ်ႉပေႃးလူဝ်ႇပွၵ်ႈယဝ်ႉၼႃႇ။ ၵၢင်ၼႂ်ၸဝ်ႉၼင်ႈတြႃးၵေႃႈ သမ်ႉၶိုၼ်းၵၼ်ႇတေႃးပေႃႈပုၼ်ၼႆႉၵေႃႈ ပွၵ်ႈယဝ်ႉၼႃႇ။ ၵမ်းၼႆႉ ပေႃးၸမ်တေပွၵ်ႈၼႆႉ ပေႃႈပုၼ်သမ်ႉဝႃႈမႃးတၢင်းလင် ႁဝ်းတႄႉလူင်းမႃးၶိုၼ်းလႆႈယဝ်ႉ။ ပေႃးပဵၼ်ၽူႈယိင်းတႄႉ မၼ်းယူႇလႆႈဢႃႈ၊ ပဵၼ်ၽူႈၸၢႆးတႄႉ ဢမ်ႇၸၢင်ႈႁဵတ်းႁိုဝ်၊ ယူႇၵေႃႈတေယူႇမိူၼ်ပီႈမိူၼ်ၼွင်ႉတႄႉ။ ပေႃႈပုၼ်ၼႆႉဝႃႈၸိူင်ႉၼၼ်။ ၽႂ်ဝႃႈပဵၼ်ၽႂ်ၵေႃႈ မၼ်းဝႃႈ ဢၼ်မႃးၵမ်းၼႆႉၼႆႉ မၼ်းတေပဵၼ်တပႄးၵမ်းလိုၼ်းသုတ်းၵဝ်ဢႃႈ။ မၼ်းၸဝ်ႈဝႃႈဝႆႉၸိူင်ႉၼၼ်၊ ပဵၼ်တပႄးၵမ်းလိုၼ်းသုတ်းၵဝ်ဢႃႈ။ ပေႃးပဵၼ်ၼၼ်မႃးၵေႃႈ ဢမ်ႇလႃႈ ပေႃႈပုၼ်ၼႆႉၵေႃႈ ဢွၼ်ၵၼ်ပွၵ်ႈမႃး။ ပေႃးပွၵ်ႈမႃးၼႆႉ ႁဝ်းသမ်ႉၵႂႃႇဢႅဝ်ႇထမ်ႈၼႃႇ၊ ၵမ်ႈၼမ် ႁဝ်းၵႂႃႇဢႅဝ်ႇၵဵင်းမႆႇ ၵႂႃႇဢႅဝ်ႇထမ်ႈၸဵင်းလၢဝ်းၼၼ်ႉၼႃႇ၊ ႁဝ်းၵႂႃႇဢႅဝ်ႇလဵၼ်ႈလႄႇ တီႈလႂ်မၼ်းႁၢင်ႈလီႁၢင်ႈငၢမ်း မဵဝ်းဝႃႈၵူၼ်းၼၼ်ႉဝႃႈၼႆၼေႃႈ၊ မိူၼ်တၵႃႇႁဝ်းၶဝ်မႃးမိူဝ်ႈလဵဝ်ၼႆႉ လူဝ်ႇပေႃႉၽုင်ႇ လူဝ်ႇထၢႆႇၽုင်ႇၼၼ်ႉၼႃႇၼေႃႈ။ ပေႃးၵႂႃႇဢႅဝ်ႇတီႈပျေႃႇတီႈမူၼ်ႈၼႆႉၵေႃႈ လူဝ်ႇပေႃႉပဵၼ်ၵူႈပဵၼ်သင်ၵၼ်ၼၼ်ႉၼႃႇ။ ၵေႃႈၼႆ ပေႃးၵႂႃႇပေႃႉယဝ်ႉၼႆ ပေႃးဝႃႈ မႄႈဢွၵ်ႇၶဝ်တိုတ်ႉမႃးၼႆ မၼ်းဢဝ်မိုဝ်းပၢၵ်ႈပႅတ်ႈယဝ်ႉဢေႃႈ။ ၵူဝ်ပႅတ်ႈယဝ်ႉဢေႃႈ ၵမ်းၼႆႉ ၵူဝ်မႄႈယိင်းပႅတ်ႈယဝ်ႉဢေႃႈ။ ႁဵတ်းသင်တြႃးၼႆႉ ၵူဝ်မေးလႃႇၼႆ မၼ်းၸႂ်ႈဢေႃႈ မၼ်းၸႂ်ႈမဵဝ်းမၼ်းယဝ်ႉၼႆ ပဵၼ်ၸိူင်ႉၼၼ်ပႅတ်ႈ။ ၵမ်းၼႆႉ ပေႃးပွၵ်ႈမႃးႁိူၼ်းယဝ်ႉၼႆ မႃးယူႇတီႈႁိူၼ်း မႃးၼွၼ်း မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉ ႁဝ်းၵေႃႈၼွၼ်းႁွင်ႈလဵဝ်ၵၼ်ၼၼ်ႉၼႃႇ။ ၵူၺ်းၵႃႈ မၼ်းတိုၼ်းမီးၸႂ်ယၢင်ႇ ႁဵတ်းသင်လႄႈ ၸႂ်ၼႆႉပိူင်ႈၸိူင်ႉၼႆ ႁၼ်လုၵ်ႈၵေႃႈယင်းပဵၼ်ၸိူင်ႉၼၼ် ႁၼ်သင်ၵေႃႈယင်းတုမ်ႉတိူဝ်ႉယၢင်ႇ သမ်ႉမီးပေႃႈမီးမႄႈၸိူင်ႉၼႆလႃႇ မီးလုၵ်ႈမီးလၢၼ် မီးႁေႃမီးႁိူၼ်း ယူႇႁိူၼ်းၵေႃႈဢၢပ်ႇ မိူၼ်မီးႁိူၼ်းဢၼ်ၼႆႉ ၸႂ်ၼႆႉယင်းဝႃႈပဵၼ်ၸိူင်ႉၼႆလႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ပေႃးတေၼွၼ်း တေၼွၼ်း ၼွၼ်းဢမ်ႇလႆႈ၊ ၸႂ်ၼႆႉ ၶႂ်ႈဢွၵ်ႇတိၵ်းတိၵ်းဢႃႈ၊ ၸႂ်ၼႆႉ ၶႂ်ႈထွတ်ႇဢွၵ်ႇတိၵ်းတိၵ်း ဢမ်ႇၶႂ်ႈယူႇၸွမ်းတူဝ်။ မၼ်းပဵၼ်ၸိူင်ႉၼၼ်ယဝ်ႉၼႆ ၵေႃႈၼႆ ပေႃးယူႇယူႇ မႄႈဢွၵ်ႇၶဝ် ဢဝ်မိုဝ်းမႃးတိူဝ်ႉ မဵဝ်းၽူဝ်မေးၼၼ်ႉၼေႃႈ ယူႇၸွမ်းၵၼ်ၵေႃႈ မိူၼ်ႁူႉၼၼ်ႉၼႃႇ။ ယၢင်ႇၼွႆႉၵေႃႈ လူဝ်ႇလႆႈဢုပ်ႇ လူဝ်ႇလႆႈဢူဝ်းၵၼ် ၸိူင်ႉၼၼ်ၼၼ်ႉၼႃႇ။ ပေႃးႁႃဢဝ်မိုဝ်းမႃးတိူဝ်ႉၼႆ ပၢၵ်ႈပႅတ်ႈတိၵ်းတိၵ်း မၼ်းတိုၼ်းဢမ်ႇလႆႈ မၼ်းမိူၼ်ၼင်ႇႁွၼ်ႉမႆႈၼႃႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ သမ်ႉႁၼ်ၸိူင်ႉႁိုဝ်ၼႆ ႁၼ်ၽီလုင်းလူင်ၵေႃႈ မႃးယူႇၼိူဝ်ၵွၵ်းႁူဝ်။ မိူဝ်းယၢပ်ႇတူၺ်းလႄႈ မိူဝ်းတိူဝ်ႉတူၺ်းလႄႈ ႁူဝ်မိူဝ်းတေတႅၵ်ႇဢႃႈ၊ ႁဵတ်းတူၺ်းလႄႈ ႁူဝ်မိူဝ်းတေတႅၵ်ႇဢႃႈ၊ ႁဵတ်းၸိူင်ႉၼႆတိၵ်း။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵေႃႈ သမ်ႉ မၼ်းတေတႅၵ်ႇတႄႉယဝ်ႉၼႆ ၼႆၵေႃႈ တေလႆႈဝႃႈသိုဝ်ႈသိုဝ်ႈ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ႁဝ်းဝႆႉၵၼ်မိူၼ်ပီႈမိူၼ်ၼွင်ႉ။ ပေႃးသူၶႂ်ႈလႆႈၵေႃႉမႂ်ႇၵေႃႈဢဝ်ဢေႈ၊ သူတေႃႈတႄႉလဵင်ႉၶဝ်ႈႁဝ်းၵေႃႈယဝ်ႉဢႃႈ။ သူၶႂ်ႈလႆႈၵေႃႉမႂ်ႇ ၶႂ်ႈၵႂႃႇတႄႇၼႃႈႁေႃတေႃႇႁိူၼ်းသင်ၵေႃႈဢဝ်ဢေႈ၊ ႁဝ်းဢမ်ႇမီးလွင်ႈတၢင်းဝႃႈသင်။ ၵေႃႈဝႆႉမိူၼ်ႁဝ်းပဵၼ်ပီႈဢၢႆႈသူၵေႃႉၼိုင်ႈၵေႃႈယဝ်ႉဢႃႈ၊ ဝႆႉမိူၼ်ပေႃႈသူၵေႃႈယဝ်ႉၼႃႇ။ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ႁဝ်းတေယွၼ်းၶႂၢင်ႉၵႂႃႇၼွၼ်းတီႈႁွင်ႈၽြႃး ႁဝ်းၼွၼ်းဢမ်ႇလႆႈ တီႈၼႆႈၼႆႉ ၸိူဝ်းၵေႃႈဢမ်ႇၸၢင်ႈၼွၼ်း။ ပေႃးၵႂႃႇၼွၼ်းႁွင်ႈၽြႃးယဝ်ႉၼႆၸိုင် ၼွၼ်းယူဝ်းယူဝ်း မိူၼ်ႁဝ်းဢမ်ႇလႆႈဢဝ် လႆႈၼွၼ်းၼိူဝ်တၢင်ႇဢဝ်။ ၵွပ်ႈပိူဝ်ႈပေႃးၼွၼ်းယူဝ်းယူဝ်းၼႆၼႆႉ ၸႂ်ၼႆႉမၼ်းၶႂ်ႈဢွၵ်ႇတိၵ်းတိၵ်း မၼ်းဢမ်ႇယူႇလႆႈ။ ပေႃးမၼ်းၼင်ႈၵမ်းၼိုင်ႈၵေႃႈ ၵမ်းပေႃးတူၺ်းၵေႃႈ ၸဵပ်းဝႃႈ သႅပ်ႇဝႃႈ မႆႈဝႃႈ ၵႅၼ်ႇၼႆႉ မၼ်းမိူၼ်ၼင်ႇလူႉပႅတ်ႈငၢႆႈငၢႆႈၵူၺ်း၊ မၼ်းပဵၼ်ဢၼ်ယၢပ်ႇဢၼ်ယဵၼ်းသေဢိတ်း။ လွင်ႈဢၼ်ၸဵပ်းဝေႇတၼႃႇၼႆႉ မၼ်းဢမ်ႇမီးယဝ်ႉၼႃႇ၊ မၼ်းဢမ်ႇၶႂ်ႈမီးပႅတ်ႈယဝ်ႉ၊ မၼ်းႁၼ်သၽႃႇဝတီႈပဵၼ် လူႉလူႉႁၢႆႁၢႆၵႂႃႇၸိူင်ႉၼၼ်ၵူၺ်းၼႃႇ။ ပေႃးပဵၼ်ၼၼ်မႃး ပေႃးမၼ်းၼင်ႈယဝ်ႉၼႆၸိုင် ၵေႃႈၼႆ ပေႃးမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈသင်လႃႇ၊ မဵဝ်းဢမ်ႇယၢမ်ႈထူပ်းယၢမ်ႈၺႃးၼႃႇၼေႃႈ။ မၼ်းမႃးၸၢမ်းၸိူင်ႉႁိုဝ်ၼႆ ပေႃးၶမ်ႈၶိုၼ်းဝၼ်းထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ် ၶမ်ႈၶိုၼ်းဝၼ်းထူၼ်ႈၼိုင်ႈမႃးၼႆႉ မၼ်းလုၵ်ႉတီႈလႂ်မႃး ဢမ်ႇႁူႉ ႁၢင်ႈလီၼႃႇ ၼၢင်းၽီၶဝ်ၼၼ်ႉ ၼုင်ႈၶူဝ်းႁၢင်ႈလီႁၢင်ႈငၢမ်းၼေႃႈ မီးယူႇသၢမ်ၵေႃႉ မႃးဝၼ် မႃးၵဵဝ်ႇ မႃးၵွတ်ႇ မႃးသင် ႁဵတ်းၵူႈၸိူဝ်ႉၵူႈလွင်ႈဢႃႈ။ ႁဝ်းၵေႃႈဢမ်ႇဢဝ်မႃးသႂ်ႇဢူၵ်းသႂ်ႇၸႂ်ယဝ်ႉ။ သူႁၢင်ႈလီတႄႉၵေႃႈၸႂ်ႈယူႇ၊ ၵူၺ်းၵႃႈ ၸႂ်ၵိလေႇသႃႇသူၼႆႉ ပေႃးတဵမ်တီႈၵႂႃႇသဵင်ႈသဵင်ႈ ၵဝ်ၼႆႉမၼ်းဢမ်ႇမီးယဝ်ႉ ၸႂ်ဢၼ်ၶႂ်ႈလႆႈ လုၵ်ႈၶႂ်ႈလႆႈမေး ၶႂ်ႈမီးမေးၼႆႉ မၼ်းဢမ်ႇမီးယဝ်ႉ မၼ်းႁၢႆပႅတ်ႈယဝ်ႉဢႃႈ။ ၵဝ်ဢမ်ႇႁၢင်ႈလီသေတႃႉၼႆၵေႃႈ ၵူၺ်းၵႃႈ ၸႂ်ၵဝ်ၼႆႉႁၢင်ႈလီ သူႁဵတ်းၸိူင်ႉၵေႃႈႁဵတ်းလူး၊ သူဢမ်ႇၸၢင်ႈမႃးယႃႉမႃးၵဝ်းၵေႃႈလႆႈ။ ပေႃးဝႃႈၶမ်ႈၶိုၼ်းဝၼ်းထူၼ်ႈၼိုင်ႈၼႆႉ မၼ်းမႃးသၢမ်ၵေႃႉ၊ ပေႃးၶမ်ႈၶိုၼ်းဝၼ်းထူၼ်ႈသွင်ၼႆႉ ဢၼ်ၵေႃႉထူၼ်ႈၼိုင်ႈၼၼ်ႉ ႁၢႆပႅတ်ႈယဝ်ႉ ၵိုတ်းသွင်ၵေႃႉ။ ႁဵတ်းၸိူင်ႉၼၼ်ယူႇတိၵ်းတိၵ်းဢႃႈ။ ၶမ်ႈၶိုၼ်းဝၼ်းထူၼ်ႈသွင်မႃးၼႆႉ ၵိုတ်းၵေႃႉလဵဝ်၊ ၶမ်ႈၶိုၼ်းဝၼ်းထူၼ်ႈသၢမ်မႃးၼႆႉၵေႃႈ ဢမ်ႇမီးပႅတ်ႈ။ ဢၼ်ၼႆႉၵေႃႈ ႁဝ်းလႆႈထူပ်းလႆႈၺႃးမႃး တြႃး တီႈဢၼ်မၼ်းပဵၼ်ပေႃႇၵိူတ်ႇၶိုၼ်ႈပဵၼ်မႃး။ ၵေႃႈၼႆ ပေႃးမႃးၼင်ႈၼႆႉ ပေႃးမႃးၼွၼ်းၼႆႉ ၼွၼ်းၼိူဝ်တၢင်ႇဢဝ်ဢႃႈ၊ ပေႃးၼွၼ်းယူဝ်းယူဝ်း မၼ်းဢမ်ႇလႆႈ၊ ပေႃးၼွၼ်းၶႂ်ႈဢွၵ်ႇတိၵ်းတိၵ်း၊ ပေႃးၼွၼ်းၼိူဝ်တၢင်ႇၵမ်း မွၵ်ႈၵႃႈ 15 မိၼိတ်ႉႁႃႉ ၽၢႆႇၼႃႇလီႇၵေႃႈ တိုၼ်ႇတိၵ်းတိၵ်းဢဝ်လူး။ ဢၼ်တႃလပ်းတႃၶႂ်ႈၼွၼ်းၼႆႉ မၼ်းဢမ်ႇမီးပႅတ်ႈယဝ်ႉ။ ၼင်ႈတီႈလႂ်ၵေႃႈ မိူၼ်ၼင်ႇတြႃးၼႆႉ မၼ်းႁဵတ်းၵၢၼ်ယူႇ၊ မၼ်းၽွမ်ႉတႃႇတေႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းဢိတ်းဢွၼ်ႇဢီႈၼိုင်ႈၼေႃႈ။ ဝၢႆးသေႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ ယင်းမီးတင်းၼမ် ဢၼ်မၼ်းတေထူပ်း။ ဢၼ်ၼႆႉ ဝၢႆးမႃး ႁဝ်းၵေႃႈလဝ်ႈပၼ်၊ ပေႃးဢမ်ႇၸႂ်ႈ မၼ်းတေယၢဝ်းၵႂႃႇတိၵ်းတိၵ်း။ ပေႃးဢမ်ႇတႅမ်ႈဢဝ်ၼႆလီၵေႃႈ မၼ်းတေဢမ်ႇဢၢၼ်ႇသဵင်ႈလႄႈ မၼ်းၵေႃႈဢမ်ႇႁေႃးလႆႈမူတ်းလႆႈသဵင်ႈ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်း မိူဝ်ႈႁဝ်းတိုၵ်ႉပဵၼ်ၵူၼ်းႁိူၼ်း ဢၼ်ႁဝ်းလႆႈထူပ်းလႆႈၺႃး ၵွပ်ႈပိူဝ်ႈမၼ်းမႃးငၢမ်ႇၸွမ်းၵၼ် တီႈသင်ႇၶႃႇရ ၼၵ်ႉၶၼ်ႇထႃႇ ဢၼတ်ႉတႃႇၼႆႉလႄႈ။ ဢၼ်ၼႆႉၵေႃႈ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ်ယဝ်ႉၼႆၵေႃႈ ၼႂ်းၶၢဝ်းတၢင်းပဵၼ်ၸိူင်ႉၼႆယူႇ ၶၢဝ်းတၢင်းႁူဝ် 7-8 လိူၼ်ၼေႃႈ။ ဢၼ်လႆႈၼွၼ်းၼိူဝ်တၢင်ႇ ၼွၼ်းဢၼ်သိုဝ်ႈသိုဝ်ႈၼၼ်ႉ ဝၢႆးၼၼ်ႉမႃးၼႆႉ ၸင်ႇတေ ပေႃးလႆႈႁဵတ်းတြႃးၵႃႈႁိုဝ်ဢႃႈ။ ပေႃးမႃးႁဵတ်းၼႆႉ မႄႈဢွၵ်ႇၶဝ်သမ်ႉမႃး ပေႃး သူပေႃးၼင်ႈႁိုင်မႃး ပေႃးတၢၼ်ႇၼႆႉယဝ်ႉၼႆ သူထုၵ်ႇလီပေႃးယဝ်ႉဢႃႈ ယႃႇပေပႄႉၼင်ႈႁိုင်ဢႃႈ။ မၢင်ပွၵ်ႈ တိုၵ်ႉၼင်ႈတြႃး ဢဝ်ပိၵ်ႉၽၵ်းတူႁႅင်းႁႅင်း ၵႂႃႇတူၺ်းတၢင်းၼႂ်းႁွင်ႈၼႆႉ မၼ်းတေၵႂႃႇၸႂ်ႈလႃႇ ၽႃႈၸဵတ်ႉ ဢၼ်ၸဵတ်ႉၼမ်ႉတႃၼႆႉ ၵႃႇတၢတ်ႇသီႇသူႇၼႆႉ ပဵၼ်ၵွင်ႇပဵၼ်ၵွင်ႇၼႆႉ ပဵၼ် 10 ဢၼ်ၼႆႉ ယဝ်ႉၵမ်းလဵဝ်ၵမ်းလဵဝ် ပေႃးၵွင်မိူၼ် ယဵဝ်ႈယႃယိုၵ်ႉယၢၵ်ႉဝႆႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ဝၢႆးသေၼၼ်ႉမႃး ၸင်ႇတေထမ်းၸႂ်လႆႈ ပဵၼ်ႁိုဝ်ၵေႃႈယဝ်ႉဢႃႈ ၶိုဝ်းပေႃႈႁဝ်း သၢင်ႈလၢင်းဢီႈသင် လဵပ်ႈလဵပ်ႈလဵပ်ႈလွႆးလွႆးၵွၼ်ႇ။ တီႈႁဝ်းမီးလွင်ႈတၢင်းဢၼ်ယၢပ်ႇၸိူဝ်ႉၸိူဝ်ႉ ၵူႈၸိူဝ်ႉၵူႈလွင်ႈ မီးၼီႈမီးသိၼ်ၸိူဝ်ႉၵေႃႈ သၢင်ႈလၢင်းႁႂ်ႈမၼ်းယဝ်ႉ။ တေႃႇထိုင်ပေႃႈၵေႃႈ ယင်းတိုၵ်ႉပဵၼ်ယူႇ ဢူတ်းၼႆ ယိူၼ်ႉဢဝ် ၼႂ်းၸႂ်ၼႆႉ ပေႃးၶႂ်ႈၵႂႃႇတၢင်းလိပ်းယဝ်ႉ ဢမ်ႇၶႂ်ႈယူႇသေဢိတ်းယဝ်ႉ။ ၵေႃႈမီးဢၼ်ႁၢမ်ႈဝႆႉ လၢႆၵေႃႉ ပိူၼ်ႈၵေႃႈႁၢမ်ႈ ပွၵ်ႈသွင်ဝၼ်းၵေႃႈမႃးႁၢမ်ႈဝႆႉ ယႃႇပေမိူဝ်း ပေႃႈႁဝ်းယင်းတိုၵ်ႉမီးယူႇလူး ပေႃးမိူဝ်ႈလႂ်ပေႃႈႁဝ်းမီးယဝ်ႉတႄႉၵေႃႈ ၶႂ်ႈမိူဝ်းၵေႃႈမိူဝ်းလႄႈၼႆ။ ပဵၼ်ၸိူင်ႉၼၼ်ၼႃႇ။ ၵေႃႈဝႆႉၸႂ်ဝႃႈၸိူင်ႉ ပေႃႈမႄႈၵေႃႈယဝ်ႉ ပေႃးဝႃႈမၼ်းလႃးလႃးၵေႃႈ ၸၢင်ႈႁဵတ်းၸိူင်ႉၵေႃႈ ဢဝ်မိူဝ်းလဵင်ႉတီႈဝတ်ႉဢႃႈ လုမ်းလႃးတီႈဢၼ်ပဵၼ်ဝတ်ႉဢႃႈ ႁဵတ်းၸိူင်ႉၼႆဢႃႈ။ ဢၼ်ၼႆႉႁဝ်းဝႃႈ တူဝ်ထူပ်းဝႆႉသေၼၼ်ႉမႃးၼႆႉၵေႃႈ ပေႃးၼႆႉၵေႃႈ မၼ်းထိုင်ၶိင်ႇၶၢဝ်းယၢမ်း မၼ်းပဵၼ်မႃးၼၼ်ႉၼႃႇၼေႃႈ။ ပေႃးပဵၼ်မႃးယဝ်ႉၼႆၵေႃႈ ဝၼ်းၼၼ်ႉ ႁဝ်းယင်းတိုၵ်ႉလႄႇမႃးတီႈတႃႈၶီႈလဵၵ်းယူႇ၊ ႁဝ်းယင်းတေဢၢင်ႈမႃးပိုတ်ႇပၢင်တြႃး၊ ယင်းတိုၵ်ႉႁႃဝတ်ႉႁႃသင်ၵေႃႈ ဢမ်ႇပႆႇတဵမ်ထူၼ်ႈတိူဝ်ႉၼႆလႄႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းပွၵ်ႈမိူဝ်း ဝၼ်းၼၼ်ႉမႃးၼႆႉ ပေႃႈသမ်ႉပဵၼ်ႁဝ်းဢႃႈ ၵမ်းၼႆႉ ပေႃးပေႃႈပဵၼ်ယဝ်ႉၼႆႉ မၼ်းၶႂ်ႈပဵၼ်ၼၵ်းဝႆႉဢိတ်းၼိုင်ႈၼႆလႄႈ ၵေႃႈပွၵ်ႈမႃးႁိူၼ်းၼႆလႄႈ။ ၵွပ်ႈပိူဝ်ႈထဝ်ႈပူၼ်ႉတီႈ မီးယူႇဢႃႇယု 95 ယဝ်ႉ။ ပေႃးပဵၼ်ၼၼ်မႃးၵေႃႈ တင်ႈဢထိထၢၼ်ႇထႅင်ႈၵမ်းမိူဝ်ႈၼႆႉ ဢဝ်ၼမ်ႉလိပ်းမႃးတင်ႈဢထိထၢၼ်ႇ။ ၵွပ်ႈပိူဝ်ႈ မဵဝ်းဢၼ်တေႁၢႆၼႆႉ မၼ်းဢမ်ႇႁၢႆယဝ်ႉၼႃႇ၊ ၵွပ်ႈပိူဝ်ႈတၢင်းၼႂ်းတၢင်းသင် မၼ်းပဵၼ်လၢႆၸိူဝ်ႉလၢႆလွင်ႈယဝ်ႉၼႃႇ၊ ယေႃးၵႃႇၵူၼ်းထဝ်ႈလူးၼေႃႈ။ တင်ႈဢထိထၢၼ်ႇ သင်ဝႃႈၵဝ်တေလႆႈၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈတႄႉ ၸၢတ်ႈၼႆႉတေပဵၼ်ၸၢတ်ႈသုတ်းထၢႆႉ ၸၢတ်ႈၵမ်းလိုၼ်းသုတ်းၵဝ်တႄႉၼႆၸိုင် ၼမ်ႉၼႆႉႁႂ်ႈပဵၼ်ၼမ်ႉတိပ်း။ ဝူတ်ႈတြႃးပေႃႈႁဝ်းမီးၸိူင်ႉႁိုဝ်ၼႆၵေႃႈ ႁႂ်ႈၸဵဝ်းပေႇဝႆးဝႆး၊ မွၵ်ႈၶၼ်ၼႆႉၵေႃႈပေႃးယဝ်ႉ၊ ဝူတ်ႈၼႆႉ ယႃႇပေပႄႉမီးၼမ် ပေႃးတၢၼ်ႇၼႆႉတၢၼ်ႇလိူဝ်။ ပေႃးတင်ႈဢထိထၢၼ်ႇၸိူင်ႉၼႆယဝ်ႉၼႆၵေႃႈ ပၼ်ပေႃႈၵိၼ်။ ပေႃးပေႃႈၵိၼ်ၵႂႃႇယဝ်ႉၼႆ ပေႃးဝၼ်းၼၼ်ႉၼႆႉ မိူဝ်ႈႁဝ်း မိူဝ်ႈမၼ်းပဵၼ်မႃးၼႂ်းၶၢဝ်းတၢင်း 3-4 ပီၼႆႉ မၼ်းလႆႈၼပ်းၼွၼ်းလီလီ၊ ၵမ်းၵမ်းတိုၼ်ႇ ၵမ်းၵမ်းလႆႈလုမ်းလႃးတီႈတႄႉ၊ ၵမ်းၶႂ်ႈယဵဝ်ႈ ၵမ်းၶႂ်ႈၼႆႉ မၼ်းတိုၼ်းလႆႈၵတ်းတယဵၼ်ၼႆပွၵ်ႈဢႃႈ။ ဝၼ်းၼၼ်ႉမႃးၼႆႉ ၶူၼ်တိုၼ်းၶိုၼ်ႈၼႃႇ၊ ၶူၼ်ၵႂႃႇ ပေႃးမွၵ်ႈၵႂႃႇၸမ်ၼႃႇရီ 3 မူင်းမႃး။ ပေႃးၸမ် 3 မူင်းမႃးယဝ်ႉၼႆၵေႃႈ တိုၵ်ႉထူၺ်ႈၸႂ်ဢိတ်းယူႇ။ ၵမ်းၼႆႉ သဵင်ၶူၼ်ၼႆႉ ၵိုတ်းပႅတ်ႈယဝ်ႉ။ ပေႃးၵိုတ်းပႅတ်ႈယဝ်ႉၵေႃႈ ၸႂ်ၼႆႉယင်းတိုၵ်ႉတူင်ႉယူႇ။ ပေႃႈပဵၼ်ႁိုဝ်လႃႇ၊ ယႃႇပေလိုမ်းတြႃးၼႃႇ၊ ၵူႈၸိူဝ်ႉၵူႈလွင်ႈ မၼ်းဢမ်ႇၸႂ်ႈၶွင်ႁဝ်းလူး၊ ဝႆႉၸႂ်လီလီငၢမ်းငၢမ်း၊ ယႃႇပေၶုၵ်းၸႂ်လႆႈ၊ ယႃႇပေမႆႈၸႂ်ၵေႃႉၼႆႉၵေႃႉၼၼ်ႉ။ လုၵ်ႈတေဢဝ်ပုၼ်ႈၽွၼ်းမႃးမူတ်းသဵင်ႈသဵင်ႈၵူၺ်း၊ ယႃႇပေပႄႉမႆႈၸႂ်ၼႆ ႁဝ်းၵေႃႈသွၼ်တြႃး မွၵ်ႈၵႂႃႇ 15 မိၼိတ်ႉ ဢဝ်ၸႂ်ၼႆႉၵိုတ်းပႅတ်ႈ။ ပေႃးၵိုတ်းပႅတ်ႈယဝ်ႉၵေႃႈ တေႃႇထိုင်ၸမ်မိူင်းလႅင်းမႃးၼႆၵေႃႈ ႁဝ်းၵေႃႈၸင်ႇတေပတ်းပူတ်ႇလုမ်းလႃး ၸင်ႇတေမွၵ်ႇၵေႃႉၼႆႉၵေႃႉၼၼ်ႉၵေႃႈ ဢုမ်ႈၼႆလႄႈ ဢဝ်ၵႂႃႇတီႈပုၼ်ႉ။ တူဝ်မၼ်းတႄႉ တိုၵ်ႉဢူၼ်ႈမိူၼ်ၼင်ႇၵူၼ်း ပဵၼ်သင်ဢႃႈ။ ဢၼ်ၼႆႉ တူဝ်ထူပ်းတီႈႁဝ်းလႆႈထူပ်းမႃး။ ဝၢႆးသေၼၼ်ႉၵေႃႈ ၽႄႈသိၼ်ဢီႈသင် လဵပ်ႈလွႆးယဝ်ႉၼႆၵေႃႈ ၸင်ႇတေၶဝ်ႈၵႂႃႇဝူတ်ႈ တီႈထမ်ႈၼႆၵေႃႈ တေႃႇထိုင်ပေႃးၵႂႃႇၵျၢင်ႉတိုဝ်းၵမ်တီႈထမ်ႈ သမ်ႉလႆႈထူပ်းၺႃးဢီႈသင် တင်းၼမ်ၵွၼ်ႇ။ လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းၵူႈၸိူဝ်ႉၵူႈလွင်ႈ ဢၼ်တီႈဢမ်ႇလႆႈထူပ်းၵေႃႈထူပ်းမႃး။ ဢၼ်ၼၼ်ႉၵေႃႈ ႁဝ်းဢမ်ႇလၢတ်ႈလႆႈဝႃႈ မၼ်းတေယၢဝ်းၵႂႃႇ ဝၼ်းၼႃႈမႃးၵွႆႈလၢတ်ႈ။ ၵွပ်ႈပိူဝ်ႈၼၼ်ၼႆႉ ဢဝ်တွၼ်ႈဢွၼ်ႇဢိတ်းၼိုင်ႈၵွၼ်ႇ။ တႃႇတေႁေႃးပိုၼ်းၸဝ်ႈၵဝ်ႇၼႆႉၵေႃႈ မၼ်းယင်းတိုၵ်ႉမီးတင်းၼမ်ဢႃႈၼေႃႈ။ ပေႃးတေႁေႃးၵမ်း မိူင်းလႅင်းၵေႃႈ တေဢမ်ႇယဝ်ႉၼင်ႇၵဝ်ႇ။ ဢၼ်ၼႆႉၵေႃႈ ႁႂ်ႈပဵၼ်ႁႅင်း ႁႂ်ႈပဵၼ်ၵမ်လင်း ႁႂ်ႈပဵၼ်ႁႅင်းႁဝ်းၵူႈၵေႃႉ။ ၸဝ်ႈႁဝ်းၵေႃႈ ပဵၼ်ၵူၼ်းႁိူၼ်းၼႆႉၵေႃႈ ၵျၢင်ႉတိုဝ်းၵမ်မႃးၼႆႉ လႆႈႁူႉလႆႈႁၼ် မိူဝ်ႈတိုၵ်ႉပဵၼ်ၵူၼ်းႁိူၼ်းၼၼ်ႉၼႃႇ။ ပေႃးတေဝႃႈ ၵၢၼ်ၼမ်ၼႆႉ ၵၢၼ်ၼႆႉၼမ်သုတ်းဢႃႈ။ ဢၼ်လႂ်ၵေႃႈလီတူၺ်း ဢၼ်လႂ်ၵေႃႈလီၽွၼ်ႇ၊ ၵၢၼ်ၵေႃႈလူဝ်ႇႁဵတ်း ငိုၼ်းၵေႃႈလူဝ်ႇႁႃ၊ ပေႃႈမႄႈၵေႃႈသမ်ႉလူဝ်ႇတူၺ်းၼႆၼႆႉ ပေႃးတေဢဝ်မႃးၼႆႉ မၼ်းငၢႆႈငၢႆႈ ပေႃးဢမ်ႇႁိမ်ႁဵတ်းဢဝ်တၢၼ်ႇၼႆႉတၢၼ်ႇလႂ်ၵေႃႈ ဢမ်ႇထူပ်းၼင်ႇၵဝ်ႇ တြႃးၼႆႉၵေႃႈ ပေႃးဢမ်ႇႁိမ်ႁဵတ်းတၢၼ်ႇၼႆႉတၢၼ်ႇလႂ်ၵေႃႈ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းတေဝႆႉဢဝ်လွင်ႈၵၢၼ်တၢင်းၼွၵ်ႈ ပဵၼ်လွင်ႈယႂ်ႇၼႆၼႆႉ တႃႇမၼ်းတေထူပ်း တေလႆႈႁၼ်တြႃးၼႆႉ မၼ်းငၢႆႈငၢႆႈၼၼ်ႉၵေႃႈ ႁဝ်းဝႃႈ ပေႃးႁဝ်းဝႆႉၵႃႈၶၼ်ဢၼ်ႁဝ်းႁဵတ်းယူႇၼႆႉ ၼႂ်းၶၢဝ်းယၢမ်းဢၼ်တီႈႁဝ်းမႃးၼင်ႈတြႃးၼႆႉ ပၢင်လႂ်ပၢင်ၼၼ်ႉၼၼ်ႉ ႁႂ်ႈႁဝ်းပေႃးဢဝ်ဢသၢၵ်ႈႁဝ်းၼႆႉ ၸုၼ်ႉဢဝ်ၵမ်းလႂ်ၵမ်းၼၼ်ႉၼႃႇ။ ၵၢၼ်တၢင်းၼွၵ်ႈၼႆႉ ႁဝ်းယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ပေႃးႁဝ်းဢဝ်ၵၢၼ်တၢင်းၼွၵ်ႈမႃးၶဝ်ႈဢူၵ်းၶဝ်ႈၸႂ်ၼႆႉ မၼ်းပဵၼ်ဢၼ်ယႃႉႁဝ်း၊ မၼ်းပဵၼ်မိူၼ်ၼင်ႇၸိူၵ်ႈတီႈမတ်ႉႁဝ်းဝႆႉ၊ ႁဝ်းဢမ်ႇၸၢင်ႈၵႂႃႇလႆႈတၢင်းၼႃႈ။ မၼ်းၶႂ်ႈႁႂ်ႈႁဝ်းပူၼ်ႉၼႄမၼ်းၼႃႇ၊ ၵိလေႇသႃႇၼႆႉ ၶႂ်ႈႁႂ်ႈယူႇၸွမ်းမၼ်းႁိုင်ႁိုင်ဢႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းၵေႃႈပဵၼ်ဢၼ်လီဢၢမ်းဢေႃးဝႆႉတႄႉတႄႉၼင်ႇၵဝ်ႇ တြႃးၼႆႉၵေႃႈ။ ပေႃးမၼ်းပဵၼ်ၸိူင်ႉၼႆမႃးၼႆၵေႃႈ တြႃးၵူဝ်မေးၼႆႉၵေႃႈမီးၼေႃႈၼႆ။ ႁဵတ်းသင်ပေႃးဢမ်ႇမီးၸႂ်ၽူဝ်ၸႂ်မေးလႃႇၼႆၼႆ ၸိူင်ႉၼၼ်ၵေႃႈ သမ်ႉၸၢင်ႈမီးၼေႃႈၼႆ။ ပေႃးႁဝ်းႁဵတ်းၵၢၼ်တြႃးတႄႉၵေႃႈ ၸွင်ႇဝႃႈ ပေႃးႁဝ်းႁဵတ်းၵၢၼ်တြႃးတႄႉၵေႃႈ ၸိူင်ႉၼႆၵေႃႈ ယႃႇပေဝူၼ်ႉဝႃႈ မၼ်းတေလႆႈတြႃးဝႆးဝႆးၵမ်းလဵဝ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉၼႆႉ မၼ်းတေလႆႈတၢႆသီႇပွၵ်ႈ ၸင်ႇတေပဵၼ်ရႁၼ်းတႃႇ။ ပေႃးတၢႆပွၵ်ႈၼိုင်ႈ ပဵၼ်သေႃးတႃႇပၼ်ႇ၊ တၢႆသွင်ပွၵ်ႈ ပဵၼ်သၵိတႃႇၵၢမ်ႇ၊ ပေႃးတၢႆသၢမ်ပွၵ်ႈ ပဵၼ်ဢၼႃႇၵၢမ်ႇ၊ ပေႃးတၢႆသီႇပွၵ်ႈ ၸင်ႇတေပဵၼ်ရႁၼ်းတႃႇ။ ပေႃးတေၶဝ်ႈဢၼႃႇၵၢမ်ႇ တေၶဝ်ႈၸူးရႁၼ်းတႃႇၼႆႉ တေလႆႈတူၺ်းတူဝ်ႁူႉဢၼ်လဵဝ်ၵူၺ်း။ ဢၼ်ၸဵပ်းဢၼ်ၵႅပ်ႉၼႆႉ မၼ်းဢမ်ႇမီးယဝ်ႉၼႃႇ၊ မၼ်းဢမ်ႇၸၢင်ႈဢဝ်သင်ပဵၼ်တြႃးယဝ်ႉၼႃႇ၊ လူဝ်ႇလႆႈဢဝ်ထၢတ်ႈႁူႉဢၼ်လဵဝ်ၵူၺ်း။ မၼ်းမီးထၢတ်ႈလိၼ်ၼမ်ႉလူမ်းၾႆး ယဝ်ႉၵေႃႈမီးထၢတ်ႈသုၺ်ႇၺတႃႉ ယဝ်ႉၵေႃႈသမ်ႉမီးထၢတ်ႈႁူႉ၊ တေလႆႈဢဝ်ထၢတ်ႈႁူႉဢၼ်လဵဝ်ၵူၺ်း။ ပေႃးဢဝ်ထၢတ်ႈႁူႉဢၼ်လဵဝ်လႆႈယဝ်ႉၼႆၵေႃႈ မၼ်းၸင်ႇတေယဝ်ႉသုတ်းသဵင်ႈၵႂႃႇ၊ ဢသဝေႃးၼၼ်ႉ ၸင်ႇတေမူတ်းသဵင်ႈၵဵင်ႈၵႂႃႇ၊ ၸင်ႇတေၶၢမ်ႈပူၼ်ႉလႆႈမေႃးၶလူင်သီႇမႄႈ။ တေလႆႈၶၢမ်ႈဢဝ်ပွၵ်ႈမႄႈ ပွၵ်ႈမႄႈ။ ပေႃးမၼ်းၶၢမ်ႈပူၼ်ႉယဝ်ႉ မၼ်းဢမ်ႇပွၵ်ႈၶိုၼ်းယဝ်ႉၼႃႇ။ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ ဢၼ်ၼႆႉ မၼ်းယၢပ်ႇတႄႉတႄႉၵမ်းလဵဝ်ဢႃႈ။ ပွၵ်ႈၵၼ်ၵမ်းၵႆႇ ႁဵတ်းၵမ်းၼႆႉလႄႈ ဢလူဝ်ႇလႆႈလႄႈ ဢၼ်ႁဝ်းယၢမ်ႈၼင်ႈမႃး 7 ၼႃႇရီ 8 ၼႃႇရီၼႆႉ မၼ်းတိုၼ်းဢမ်ႇထုရသင်လႃးလႃး၊ တေလႆႈၼင်ႈတူဝ်းတွၼ်း ၼင်ႈယူဝ်းယူဝ်းဢမ်ႇလႆႈ၊ တေလႆႈၼင်ႈမႁႃႇပရိၼ်ႇ။ ၵူၺ်းၵႃႈ ပေႃးထိုင်မိူဝ်ႈမၼ်းတေထူပ်းတေၺႃးမႃးၼၼ်ႉ ၼင်ႈထမ်ႇမတႃႇၵွၼ်ႇလႆႈ။ ပေႃးမၼ်းၶႂ်ႈပဵၼ်မႃးၼႆႉ မိူဝ်ႈၶၢဝ်းယၢမ်းၼၼ်ႉ မိူဝ်ႈမၼ်းတေပဵၼ်မႃးၼႆႉ မၼ်းႁတ်းၵမ်းလဵဝ်ဢႃႈ။ ပေႃးမၼ်းႁတ်းမႃးယဝ်ႉၼႆၸိုင်ၼႆႉ ၵႃႈတေလႆႈတၢႆဢႃႈ၊ ႁွင်ႉၵေႃႈဢမ်ႇလႆႈ ၶႂ်ႈႁႆႈၵေႃႈဢမ်ႇလႆႈ၊ တူဝ်ႁဝ်းငေႃးယူႇၸိူင်ႉၼႆၵေႃႈ မၼ်းလတ်းသိုဝ်ႈပၼ်ႁင်းမၼ်းၵမ်းလဵဝ်ဢႃႈ။ လူမ်းထူၺ်ႈၸႂ်ၼႆႉ မၼ်းပေႉဢွၵ်ႇမႃးတီႈလႂ်ၵေႃႈ ဢမ်ႇႁူႉဢႃႈ၊ ဢမ်ႇလူဝ်ႇတူၺ်းဢႃႈ၊ မၼ်းတိုၼ်းမိူၼ်ၼင်ႇ လူမ်းၼႆႉ မၼ်းသုတ်းသတ်းသုတ်းသတ်း မိူၼ်ၼင်ႇပိူၼ်ႈထူဝ်းသဝ်ၼၼ်ႉၼႃႇ၊ မၼ်းဢွၵ်ႇပၼ် မၼ်းႁဵတ်းၵၢၼ်ပၼ်ၼႆႉ ထူဝ်း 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 ဢွၵ်ႇၶဝ်ႈ ဢွၵ်ႇၶဝ်ႈ ႁင်းမၼ်းၸိူင်ႉၼၼ်ၼႃႇ။ ဢၼ်မုၼ်ၵေႃႈမုၼ်ယူႇဢႃႈ၊ မိူၼ်ၼင်ႇလေႃႉမုၼ်ၵေႃႈမုၼ်ၵႂႃႇႁင်းမၼ်းၸိူင်ႉၼၼ်ၼႃႇ။ ၼႃႈတီႈႁဝ်းတႄႉၵေႃႈ လူဝ်ႇဝူၼ်ႉႁိုင်ဝူၼ်ႉ ဢေႃႈ ဢၼတ်ႉတလူး ၼႆၵေႃႈ မၼ်းလီတူၺ်းမၼ်းၼႃႇ ပေႃးပဵၼ်ၸိူင်ႉၼၼ်ၼႃႇ။ မိူဝ်ႈမၼ်းပႆႇမုၼ်ၼႆႉ လိူဝ်ၸႂ်တႄႉ မၼ်းတေႁဵတ်းၸိူင်ႉလႂ်မုၼ် မိူၼ်ၼင်ႇၵႃႈႁဝ်းၵႂႃႇၶမ်ၸွမ်းတႃႈၸွမ်းတၢင်းၼၼ်ႉၼႃႇ။ မၼ်းမိူၼ်ၼင်ႇ ၵႃႈႁဝ်းၵႂႃႇၶမ်ၸွမ်းတႃႈၸွမ်းတၢင်းၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းၵႂႃႇငၢႆႈငၢႆႈယဝ်ႉၼႆၵေႃႈ မၼ်းဢမ်ႇပေႃးလူဝ်ႇလႆႈယၢပ်ႇၼင်ႇၵဝ်ႇ၊ ႁဝ်းလူဝ်ႇႁေႃႈၵႂႃႇတိၵ်းတိၵ်းၵူၺ်းၼင်ႇၵဝ်ႇ၊ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈမၼ်းပႆႇပူၼ်ႉၵူၺ်း မၼ်းၶႂ်ႈယၢပ်ႇဢိတ်းၼိုင်ႈ၊ မိူဝ်ႈမၼ်းတိုၵ်ႉၶမ်ႁွင်ႈၶမ်ၶုၵ်းၵူၺ်း မၼ်းၶႂ်ႈယၢပ်ႇဢိတ်းၼိုင်ႈ။ ပေႃးမၼ်းပူၼ်ႉသဵၼ်ႈတၢင်းယၢပ်ႇယဝ်ႉၼႆၵေႃႈ ၵႂႃႇငၢႆႈငၢႆႈၵူၺ်းၼင်ႇၵဝ်ႇ၊ မၼ်းပဵၼ်ဢၼ်ယၢပ်ႇထႅင်ႈဢိတ်း။ ဢၼ်ၼႆႉ တူဝ်ထူပ်းတီႈၸဝ်ႈႁဝ်းလႆႈၵျၢင်ႉတိုဝ်းၵမ်မႃး မိူဝ်ႈႁဝ်းပဵၼ်ၵူၼ်းႁိူၼ်း မိူၼ်ယေႃးၵီႇ ယိင်းယေႃးၵီႇၸၢႆးႁဝ်းၶဝ်ၼႆႉ တီႈတႄႉတႄႉ ႁဝ်းပဵၼ်ၵူၼ်းႁိူၼ်း ႁဵတ်းႁႂ်ႈပေႃးၶတ်းၸႂ်ၼႆႉ မၼ်းဝႆးလိူဝ်သေ ပဵၼ်မုၼ်ၸဝ်ႈၵွၼ်ႇ။ မုၼ်ၸဝ်ႈပေႃးဢမ်ႇမေႃႁဵတ်းၵေႃႈ ပိူဝ်ႈသိၼ်မၼ်းၼမ်ၼႆတႄႉ မၢင်ပွၵ်ႈၼႆႉ မၼ်းတေလႆႈလၢင်ႉယဝ်ႉလၢင်ႉထႅင်ႈ။ ဢၼ်ႁဝ်းမီးသိၼ်မီးသင် ႁဝ်းသမ်ႉလႆႈၽိတ်းသင်ၽွင်ႈ၊ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆႁဝ်းၼႆႉ သမ်ႉမီးသင်ၽွင်ႈၼႆ မၼ်းတေလႆႈလၢင်ႉတႄႉတႄႉၼၼ်ႉၼႃႇၵွၼ်ႇ။ ၼႂ်းၵၢင်ၵႄႈတီႈဢၼ် ၼႂ်းရဝၢင်ႇတီႈဢၼ်ႁဝ်း တိုၵ်ႉမီးတိုၵ်ႉႁဵတ်းတိုၵ်ႉႁၢဝ်ႈၼႆႉ လႆႈလၢင်ႉၶိုၼ်းသဵင်ႈသဵင်ႈဢႃႈ။ ဢၼ်ႁဝ်းလႆႈႁဵတ်းလႆႈႁႃသင်ဝႆႉၸိူင်ႉၼၼ် မၢင်ပွၵ်ႈၵေႃႈ မၼ်းၵေႃႈတေလႆႈပႃး ၽိတ်းၽွင်ႈထုၵ်ႇၽွင်ႈ။ ပေႃးလၢင်ႉၸိူင်ႉၼၼ်သဵင်ႈသဵင်ႈယဝ်ႉၼႆ မၼ်းၸင်ႇတေၶဝ်ႈဢၼ်တီႈပဵၼ်ၸိုၼ်ႈပွတ်ႇၶၢဝ်သႂ်လႆႈ။ ဢၼ်ၼႆႉၵေႃႈ ဢဝ်မႃးတွၼ်ႈပဵၼ်လွင်ႈတၢင်းပႁုသုတ။ ၵေႃႈယႃႇပေဝူၼ်ႉဝႃႈမၼ်းႁိုင် ယႃႇပေဝူၼ်ႉဝႃႈမၼ်းၼမ်။ ၵွပ်ႈပိူဝ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉၼႆလႄႈ တၵႃႇႁဝ်းၶဝ်မၢင်ၵေႃႉ ၸဝ်ႈႁဝ်းၶဝ်မၢင်ပႃးၼႆႉၵေႃႈ တေဢမ်ႇလႆႈႁူႉပိုၼ်းၸဝ်ႈႁဝ်းတႄႉတႄႉ။ ဢၼ်ၼႆႉၵေႃႈ မႃးႁေႃးပၼ် ႁႂ်ႈပေႃးပၼ် ႁႂ်ႈပေႃးမီးႁႅင်းတူဝ်ႁႅင်းၸႂ် ႁင်းၽႂ်ႁင်းမၼ်း။ လွင်ႈတၢင်းၶတ်းၸႂ် ဢၼ်ဝႃႈၼၼ်ႉ ပေႃးႁဝ်းႁဵတ်းတႄႉၵေႃႈ ႁဝ်းၵေႃႈထူပ်းတႄႉ ၺႃးတႄႉ ပဵၼ်တႄႉ မီးတႄႉ တြႃးၼႆႉ ပေႃးႁဝ်းႁဵတ်းတႄႉၵေႃႈ ၵေႃႈမၼ်းမီးမၼ်းတႄႉ တူဝ်ၸဝ်ႈၵဝ်ႇလႆႈထူပ်းၸိူင်ႉႁိုဝ်ၼႆၵေႃႈ သမ်ႉၶိုၼ်းဢဝ်မႃးပဵၼ်ထမ်ႇမတႃႇၼ လူႇတၢၼ်းပၼ် ၸဝ်ႈသင်ႇၶႃႇႁဝ်းၶဝ် ယေႃးၵီႇယိင်းၸၢႆးႁဝ်းၶဝ် လႆႈထွမ်ႇလႆႈငိၼ်းလႆႈႁူႉ သမ်ႉၶိုၼ်းဢဝ် တွင်းဝႆႉဝႃႈ ၼႂ်းၸၢတ်ႈၼႆႉ ၼႂ်းၽဝၸၢတ်ႈၼႆႉ ဝႃႈၼႆ မၼ်းမီးဢႃႈယူဝ်ႉ တြႃးၼႆႉ ယႃႇပေထၢင်ႇဝႃႈမၼ်းမီး၊ မၼ်းမီးတႄႉၼႆ ႁဝ်းၵေႃႈလႆႈထူပ်းတႄႉၼႆ ႁဝ်းမႃးလဝ်ႈလၢတ်ႈၼႄၵၼ်ၼႃႇ။ တေႃႇထိုင်ႁဝ်းပေႃးလႆႈမႃးသင်ႇမႃးသွၼ် လႆႈမႃးပဵၼ်ၽူႈဢွၼ်ႁူဝ် လႆႈမႃးသင်ႇမႃးသွၼ်တြႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢီႈသင်ၵေႃႈယဝ်ႉယႃႇ ပေႃးၶတ်းၸႂ်တႄႉတႄႉၼႆၵေႃႈ မၼ်းၵေႃႈ ပေႉလွင်ႈတၢင်းၶတ်းၸႂ်ၼင်ႇၵဝ်ႇ။ ဢၼ်ၼႆႉ မၼ်းယၢပ်ႇဢႃႈ ယၢပ်ႇဢႃႈၼၼ်ႉ။ ပေႃးဢမ်ႇမီးလွၵ်းလၢႆး ဢမ်ႇမီးသြႃႇသုမႃး ဢမ်ႇမီးတီႈထၢမ်ၼႆႉ မၼ်းတေၶမ်တၢင်းၵိူဝ်ၵေႃႈဢမ်ႇႁူႉ။ ၵတ်ႉၵႃႈတႄႉ ယင်းမီးပေႃႈမုၼ်လႄႈ ၵေႃႈလႆႈၽၢၼ်ႇပူၼ်ႉၵႂႃႇ လွင်ႈတၢင်းလီလီငၢႆႈငၢႆႈ။ မဵဝ်းဢၼ်ႁဝ်းဢမ်ႇႁူႉၼႆႉ မိူဝ်ႈၵေႃႈပွၵ်ႈပေႃႈမုၼ်ၼေႃႈ ဢၼတ်ႉတၼႆႉ ၼႆႉၵႄႈၼႃႇ။ မၼ်းပဵၼ်ၸိူင်ႉၼၼ် ၼႆဝႃႈ။ ဢၼတ်ႉတၼႆႉ ၶွင်မၼ်းၸႂ်ႉမႃးၼမ်ဢဝ်ၼႃႇ၊ မၼ်းမိူၼ်ၽၼ်းမိတ်ႈၼၼ်ႉၼႃႇသႄႈ၊ မၼ်းၽၼ်းမႃးၵေႃႈ မၼ်းၶူမ်း မၼ်းၶႂ်ႈဝၢင်းဢဝ်။ မၼ်းတေလႆႈဝူၼ်ႉၸိူင်ႉၼၼ်ၼႃႇ၊ မၼ်းတေလႆႈပဵၼ်ဝူၼ်ႉ၊ မၢင်ပွၵ်ႈၵေႃႈ လႆႈဝူၼ်ႉပဵၼ် ဢၼတ်ႉတ ဢၼိၸ်ႉၸ တုၵ်ႉၶ၊ မၢင်ပွၵ်ႈသမ်ႉ လႆႈဝူၼ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ၊ မၢင်ပွၵ်ႈသမ်ႉ လႆႈဝူၼ်ႉ တုၵ်ႉၶ ဢၼတ်ႉတ ဢၼိၸ်ႉၸ၊ ပဵၼ်ဢၼုလူမ်ႇပတိလူမ်ႇ။ ပေႃးမၼ်းတႅၵ်ႇမႃးၼႆၵေႃႈ မီးဢၼ်လဵဝ်ၵူၺ်း။ မၼ်းမိူၼ်ၼင်ႇ ၵႃ မီးၶႆႇသၢမ်ႁၢင်ႈ ႁၢင်ႈမီးသၢမ်လုၵ်ႈ။ သမ်ႉငွမ်းယူႇၵူႈႁင်းႁင်း ပေႃးတႅၵ်ႇမႃးသမ်ႉမီးဢၼ်လဵဝ် မၼ်းပဵၼ်ဢၼ်ၼႆႉဢႃႈ။ ၵူၺ်းၵႃႈ ၼႂ်းမိူဝ်ႈႁဝ်းပႆႇႁူႉ ၸဵပ်းယင်းတိုၵ်ႉမီးယူႇ ၵေႃႈမၼ်းတေလႆႈဢဝ်ဢၼတ်ႉတ တတ်းတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၸဵပ်းမၼ်းပေႃးမီးမႃးၼႆႉ မၼ်းၸင်ႇတေလႆႈဝူၼ်ႉ ၶိုဝ်းမၼ်းမီးႁဵတ်ႇမီးၽူၼ် မိူၼ်ပဵၼ် ပိူၼ်ႈႁွင်ႉဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼတ်ႉတ ဢၼိၸ်ႉၸ တုၵ်ႉၶ တုၵ်ႉၶ ဢၼတ်ႉတ ဢၼိၸ်ႉၸ ပဵၼ်ၸိူင်ႉၼႆ ဢၼုလူမ်ႇပတိလူမ်ႇၵႂႃႇတိၵ်းတိၵ်းၼၼ်ႉ။ ၵူၺ်းၵႃႈ ပေႃးမၼ်းၵႂႃႇငၢႆႈငၢႆႈယဝ်ႉၵေႃႈ မၼ်းလူဝ်ႇလႆႈဝူၼ်ႉယဝ်ႉဢႃႈ။ ပေႃးမၼ်းၵႂႃႇငၢႆႈငၢႆႈယဝ်ႉၼႆၵေႃႈ မၼ်းၵေႃႈၵႂႃႇပဵၼ်ငၢႆႈငၢႆႈ မၼ်းပေႃးလူဝ်ႇလႆႈဝူၼ်ႉယၢင်ႇၼၼ်ႉ။ ၶိုဝ်းၵေႃႈလႆႈဝူၼ်ႉပဵၼ်ဢၼတ်ႉတ ဢၼတ်ႉတၵႂႃႇတီႈၼႆႈတိၵ်းတိၵ်းၵူၺ်း။ ၵူၺ်းၵႃႈ ၼႂ်းၵႄႈၵၢင်ၼၼ်ႉ သမ်ႉၶိုၼ်းတေလႆႈသၢႆႈ ၶိုၼ်းတေလႆႈလၢင်ႉယဝ်ႉ ပွတ်ႇယဝ်ႉ သုၵ်ႈယဝ်ႉ လူႉၵႂႃႇလူႉမႃး ဢမ်ႇႁူႉၵီႈပွၵ်ႈၵီႈၵမ်း တီႈမၼ်းလူႉမၼ်းပဵၼ်ၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ်ၶမ်ႈၶိုၼ်းမိူဝ်ႈလိူၼ် 8 လွင်ႈ 5 ၶမ်ႈ ႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ်ၵမ်းလိုၼ်းသုတ်း တီႈၽြႃးပဵၼ်ၸဝ်ႈႁဝ်းႁေႃး ပၼ်ၸဝၵ်ႉၵီႇႁႃႈၸဝ်ႈၶဝ် တီႈဢၼ်ပဵၼ်ရႁၢၼ်းတႃႇၵႂႃႇ ဢဝ်တင်ႈတႄႇ ၸဝ်ႈၵေႃးရၺ်ႇၺ ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼႃႇ တူၵ်းပဵၼ်ရႁၢၼ်းတႃႇ ၵိုတ်းထင်ၸဝ်ႈဢသၸ်ႉၸီႇၼႆႉ ယင်းတိုၵ်ႉပဵၼ်သေႃးတႃႇပၼ်ႇယူႇၼႆလႄႈ ၸင်ႇလႆႈမႃးထွမ်ႇငိၼ်းတြႃး သင်ႇၶႃႇရၼၵ်ႉၶၼ်ႇထႃႇ ဢၼတ်ႉတ ၸဝ်ႈဢသၸ်ႉၸီႇၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈသမ်ႉ ဢၼ်ႁေႃးၼမ်လိူဝ်ပိူၼ်ႈ ဢၼ်မၼ်းၸႅင်ႈၸႅင်ႈလႅင်းလႅင်းလိူဝ်ပိူၼ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မၼ်းပဵၼ်မိူဝ်ႈလိူၼ် 8 လွင်ႈ 1 ၶမ်ႈ တေႃႇထိုင်လိူၼ် 8 လွင်ႈ 5 ၶမ်ႈ တီႈၽြႃးပဵၼ်ၸဝ်ႈႁဝ်း ယိူင်းဢၢၼ်းထိုင် ပၼ်ၸဝၵ်ႉၵီႇႁႃႈၸဝ်ႈၶဝ် တေလႆႈပဵၼ်ရႁၢၼ်းတႃႇၵႂႃႇ တင်းႁႃႈၸဝ်ႈ ႁႃႈသူႁႃႈပႃး။ ထိုင်ၼၼ်ႉမႃးယဝ်ႉၼႆၵေႃႈ မၼ်းၸဝ်ႈၵေႃႈ တေႁေႃးႁႂ်ႈမၼ်းတဵမ်တဵမ် မိူၼ်ၼႆၵေႃႈ ဢမ်ႇပေႃးမီးၵႃႈႁိုဝ်။ ၵႆႉႁေႃးၼိုင်ႈတီႈၼိုင်ႈတၢင်းဢေႃႈ လႆႈႁေႃးတဵမ်ထူၼ်ႈ မိူၼ်ၼင်ႇၸိူင်ႉၼႆ။ ၵွပ်ႈပိူဝ်ႈၼၼ် ပိူင်ႁဝ်းသမ်ႉ မၼ်းပဵၼ်ၸိူင်ႉၼၼ်ၼႆလႄႈ ဢၼ်ၼႆႉႁဝ်းၵေႃႈလႆႈမႃးႁေႃးၼႄၵၼ် ၵူႈပၢင်ၵူႈပၢင် ၼႂ်းပၢင်တြႃး ပွၵ်ႈၵမ်းလႂ်လႂ်ၼႆၵေႃႈ ႁဝ်းၵေႃႈ ပေႃးလႆႈထွမ်ႇၵူႈပၢင်ပၢင် ဢၼ်ႁဝ်းယၢမ်ႈမႃးၶဝ်ႈတြႃး ၵူႈပွၵ်ႈပွၵ်ႈၼႆၵေႃႈ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးလႆႈတွင်းလႆႈႁူႉဝႃႈ ပိူင်ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မၼ်းလုၵ်ႉတီႈလႂ်မႃး ၽႂ်သမ်ႉႁေႃးဝႆႉ ဢၼ်ဝႃႈၼၼ်ႉ ၽႂ်သမ်ႉပဵၼ်ၵေႃႉထူပ်း ဢၼ်ဝႃႈၼႆၵေႃႈ ႁဝ်းၵေႃႈလႆႈသပ်းလႅင်းၵႂႃႇ တင်းမူတ်းတင်းသဵင်ႈယဝ်ႉ။ မိူၼ်ၼင်ႇၼၼ်ၵဝ်ႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ႁွင်ႉဢၼတ်ႉတဝိပသ်သၼႃႇၼႆႉၼႆၵေႃႈ လွင်ႈတၢင်းတႄႇႁဝ်းတေလႆႈၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းမႃးတီႈတူဝ်ၼႆၵေႃႈ ႁဝ်းၸုၼ်ႉတူဝ် မႃးတီႈၸႂ် ၸုၼ်ႉၸႂ် မႃးတီႈၸဵပ်းၼႆၵေႃႈ ၸုၼ်ႉၸဵပ်း။ တူဝ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ။ ၸႂ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၸဵပ်းၼႆႉဢမ်ႇၸႂ်ႈၵဝ် ဢၼတ်ႉတ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ဢၼ်ၸဵပ်းမၼ်းၵေႃႈယူႇတီႈၵဝ်တီႈလဵဝ်ၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ သၽႃႇဝၸဵပ်းတီႈမၼ်းလႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၵဝ် ႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵိူဝ်ၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်းပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းပေႃးဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။